ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈၵုင်ႇယႂ်ႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ႁဝ်းၵေႃႈ တေလႆႈၶတ်းၸႂ်သိုပ်ႇၵႂႃႇ တေႃႇထိုင်မၼ်းပေႃးထိုင်ၵုၼ် ၼႂ်းၵႃႇမေႃးၶလူင်ၼႆႉ ဝိူဝ်ႇမေႃးၶလူင်ၼႆႉ မီးသီႇမႄႈ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ၼႂ်းမေႃးၶလူင်ၼႆႉၼႆၵေႃႈ ႁဝ်းတေလႆႈၽၢၼ်ႇတပ်ႉသိုၵ်း ႁူဝ်ၼႃႈသိုၵ်းလူင် ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ၼႆႉပဵၼ်ႁူဝ်ပဝ်ႈလူင် တီႈဢၼ်မၼ်းၸွမ်းယႃႉ ၸွမ်းၵဝ်း ၸွမ်းၼိပ်ႉၸၵ်ႉ ၸွမ်းသႄႇ ၸွမ်းတႅင်း ၸွမ်းသေႃႇ ၸွမ်းသူၼ်း ႁဝ်းၵူႈၶိင်ႇၵူႈၶၢဝ်းယၢမ်း ႁဝ်းၵေႃႈယႃႇပေယွမ်းၵၢၼ်ႉမၼ်းဢွၼ်တၢင်းၵွၼ်ႇ။ ႁဝ်းလူဝ်ႇလႆႈၶတ်းၸႂ် ႁူႉႁၼ်တၼ်းၸွမ်းမၼ်း မၼ်းၶႂ်ႈယႃႉ ၶႂ်ႈၵဝ်း ၶႂ်ႈသေႃႇ ၶႂ်ႈသူၼ်း ၶႂ်ႈႁဵတ်းၸိူင်ႉၵေႃႈယဝ်ႉယႃႇ ႁဝ်းယႃႇပေၸွမ်းမၼ်း။ ႁဝ်းမိူဝ်ႈလႂ်ၵေႃႈ ႁဝ်းပဵၼ်ၶႃႈမၼ်းယူႇသေႇသေႇ။ ၵမ်းၼႆႉ ႁဝ်းယႃႇပေထွမ်ႇမၼ်းတူၺ်း မၼ်းတေႁဵတ်းၸိူင်ႉႁိုဝ်ႁဝ်းၼႆၵေႃႈ ၽိုၵ်းၵႂႃႇ ၽိုၵ်းႁဵတ်း ၽိုၵ်းၵျၢင်ႉတိုဝ်းၵမ်ၵႂႃႇ။ တြႃးဢၼ်ဝႃႈၼၼ်ႉ ပေႃးမၼ်းၶႂ်ႈလႆႈမႃးၵေႃႈ ၵမ်းဝႆႉၼင်ႇၵဝ်ႇ။ ပေႃးႁဝ်းပွႆႇၽႃႈဝၢင်းတၢင်းၼွၵ်ႈလႆႈဝႆးၼႆၵေႃႈ တွင်းဝႃႈတၢင်းၼွၵ်ႈၼၼ်ႉ ဢဝ်ဝႆႉၵမ်းၼိုင်ႈ မၼ်းၶႂ်ႈပဵၼ်ႁိုဝ် ၽႂ်ၶႂ်ႈပဵၼ်ႁိုဝ်ၵေႃႈ မၼ်းဢမ်ႇၸႂ်ႈပဵၼ်ဢယေးယႂ်ႇလမ်ႇလွင်ႈသင်။ လွင်ႈတၢင်းၼွၵ်ႈၼၼ်ႉၼႆၵေႃႈ ႁဝ်းၵေႃႈႁဵတ်းမၼ်းၼမ်ဢႃႈ ၸွမ်းမၼ်းၼမ်ဢႃႈ ပႂ်ႉမၼ်းၼမ်ဢႃႈ ထိင်းမၼ်းၼမ်ဢႃႈ။ ၵူၺ်းၵႃႈ မၼ်းဢမ်ႇမီးမိူဝ်ႈယဝ်ႉဢီႈပွၵ်ႈ ၵၢၼ်တၢင်းၼွၵ်ႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ တေႃႇထိုင်မိူဝ်ႈလဵဝ် မၼ်းဢမ်ႇမီးမိူဝ်ႈတၼ်းမိူဝ်ႈယဝ်ႉဢီႈပွၵ်ႈ။ တၢင်းၼႃႈၼၼ်ႉၵေႃႈ တေႃႇထိုင်ပေႃးတၢႆၼႆၵေႃႈ ဢမ်ႇပႆႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼႆႉ မၼ်းပဵၼ်ဢတ်ႉတၼွၵ်ႈ။ တၢၼ်ႇတေတေႃႇသူႈၸွမ်းဢတ်ႉတၼႆႉၼႆႉ မၼ်းပဵၼ်ႁဝ်းဢၼ်လဵဝ်ၵေႃႉလဵဝ်ၵူၺ်း။ ဢတ်ႉတၼွၵ်ႈၼႆႉ ႁဝ်းၵႂႃႇဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈၵဝ် ဝူၼ်ႉလွင်ႈၵူႈသၢမ်သႅၼ်ပိူင် ဝူၼ်ႉလွင်ႈၵေႃႉၼိုင်ႈယဝ်ႉ ၸပ်းၵေႃႉၼိုင်ႈ ဝူၼ်ႉလွင်ႈႁိူၼ်းၼိုင်ႈယဝ်ႉ ၸပ်းႁိူၼ်းၼိုင်ႈ ဝူၼ်ႉလွင်ႈဝၢၼ်ႈၼိုင်ႈယဝ်ႉ ၸပ်းဝၢၼ်ႈၼိုင်ႈ ဝူၼ်ႉလွင်ႈမိူင်းၼိုင်ႈယဝ်ႉ ၸပ်းမိူင်းၼိုင်ႈ ၵမ်းပေႃးယဝ်ႉဝူၼ်ႉတၢင်းလင် ၵမ်းပေႃးယဝ်ႉပွင်ႇၵႂႃႇတၢင်းၼႃႈ ဢၼ်ၼၼ်ႉမၼ်းတိုၵ်ႉဝႅၵ်ႇၵွင်ၼၵ်းဝႆႉယူႇ။ မိူၼ်ႁဝ်းၶိုၼ်ႈလွႆၸၼ်ႉသုင်ဝႆႉ တွၼ်ႈၼင်ႇတူဝ်ႁဝ်းၵူၺ်းၵေႃႈ ပေႃးၶိုၼ်ႈၶိုၼ်ႈလူင်းလူင်း ပေႃးၶႂ်ႈယၢပ်ႇဢႃႈ။ ဢၼ်ႁဝ်းဝႅၵ်ႇၼႆႉ ယၢပ်ႇလိူဝ်ဢၼ်ႁဝ်းၶိုၼ်ႈၶိုၼ်ႈလူင်းလူင်းၵူႈဝၼ်းၼႆႉ။ မိူၼ်ႁဝ်းၶိုၼ်ႈလုၵ်ႉတီႈၼွၼ်းႁဝ်းမႃး တီႈထမ်ႇမယုင်ႇလႄႈသင် လူင်းၵႂႃႇလႄႈသင် ၼၼ်ႉၵေႃႈ ပေႃးၵၢင်ၼႂ်ၸဝ်ႉမႃး ၶၢဝ်းယၢမ်းႁဝ်းလူဝ်ႇသုင်းမႃးၼႆႉ ႁဝ်းယၢင်ႈၵႂႃႇလႄႈသင် ၶိုၼ်ႈမႃးလႄႈသင် ၵၢင်ဝၼ်းမႃးၵေႃႈမိူၼ်ၼၼ် ဢမ်ႇၸႂ်ႈဝႃႈပဵၼ်လွင်ႈယၢပ်ႇ။ တူဝ်ႁဝ်းႁင်းၵူၺ်း မၢင်ပွၵ်ႈၵေႃႈ မၼ်းယင်းယၢပ်ႇၼႆလႄႈ ႁဝ်းဝႃႈ ဢၼ်ၼႆႉႁဝ်းသမ်ႉ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈ ၵေႃႉၼိုင်ႈယဝ်ႉၵေႃႉၼိုင်ႈၼႆႉ မၼ်းမိူၼ်ၼင်ႇႁဝ်းဝႅၵ်ႇဝႆႉဝႃႈၼၼ်။ ပေႃးမၼ်းၼၵ်းၼႆၵေႃႈ ႁဝ်းလူဝ်ႇမေႃပွႆႇမေႃဝၢင်းၽွင်ႈ ယႃႇပေဝႅၵ်ႇဝႆႉဝႃႈ။ ၵွပ်ႈပိူဝ်ႈမၢင်ပွၵ်ႈမၼ်းၵႆႉလၼ်ႇၶဝ်ႈမႃးၼႆၼႆႉ ဢၼ်ၵၢၼ်ႁဝ်းတေသိုပ်ႇၶၢဝ်းတၢင်းၼႆႉၵေႃႈ မၼ်းၵေႃႈတေယၢပ်ႇ ၵွပ်ႈပိူဝ်ႈသင်လႃႇ ႁဝ်းဝႅၵ်ႇၵွင်ၼၵ်းဝႆႉ။ ၵွပ်ႈပိူဝ်ႈႁဝ်းမႆႈၸႂ် မုင်ႈမွင်း မွင်းၶိင်ႇမွင်းၶၢဝ်း မွင်းဝၼ်းမွင်းယၢမ်းယူႇၼႆႉ ဢၼ်ၼၼ်ႉပွင်ႇဝႃႈ ႁဝ်းၵႂႃႇဝူၼ်ႉလွင်ႈပိူၼ်ႈပၢႆးၼမ် မႆႈၸႂ်လွင်ႈပိူၼ်ႈပၢႆးၼမ်။ မိူၼ်ၼင်ႇၶၢဝ်းယၢမ်းမိူဝ်ႈလဵဝ်ၼႆႉ ၼမ်ႉၵေႃႈထူမ်ႈလူး ၾူၼ်ၵေႃႈမႃးၼႃႇ။ ပေႃးၾူၼ်မႃးတိၵ်းတိၵ်းၼႆႉ ႁဝ်းသမ်ႉမႆႈၸႂ်ဝႃႈ ၼမ်ႉထူမ်ႈယဝ်ႉ တေထိုင်ႁိူၼ်းႁဝ်းယဝ်ႉ ပဵၼ်ၼၼ်ပဵၼ်ၼႆၼႆႉ ႁဝ်းၸၢင်ႈမႆႈၸႂ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ ဝႆႉၸႂ်ၸိူင်ႉၼႆၵေႃႈယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးတေႁဵတ်းၵၢၼ်တၢင်းလီဢၼ်ဝႃႈၼႆႉ မၼ်းၸၢင်ႈမီးဢၼ်ယႃႉ ဢၼ်ၵဝ်း ဢၼ်ၽႃႇ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ ပေႃးႁဝ်းၽႃႈဝၢင်းလႆႈ ၵွင်ၼၵ်းလူင်ၼႆႉၵေႃႈ လႆႈဝႃႈမၼ်းသၢမ်းသႃႇ မၼ်းၵတ်းယဵၼ်ၵႂႃႇ။ ၵေႃႈၼႆ လိူဝ်သေတူဝ်ႁဝ်းႁင်းၵူၺ်းဢႃႈ ဢမ်ႇလူဝ်ႇဝႅၵ်ႇၵွင်ၼၵ်းသင်ဢဝ်ၼႃႇ။ ဢမ်ႇလူဝ်ႇဝႅၵ်ႇၵေႃႉဝႅၵ်ႇၵူၼ်းဢဝ်ၼႃႇ။ ပေႃးဝႅၵ်ႇၼႆ ႁူႉဝႃႈမၼ်းယၢပ်ႇလူး။ တွၼ်ႈၼင်ႇႁဝ်းဢဝ်ၵႂႃႇ တူဝ်ႁဝ်းႁင်းၵူၺ်းၵေႃႈ မၼ်းၵေႃႈပေႃးၶႂ်ႈယၢပ်ႇယူႇယဝ်ႉ။ ၵေႃႈၼႆ ႁဝ်းသမ်ႉလူဝ်ႇပေႉတူဝ်ပေႉၸႂ်ႁင်းႁဝ်းဢႃႈ ၵမ်းၼႆႉ ပေႃးဢတ်ႉတၼွၵ်ႈမၼ်းမူတ်း ဢမ်ႇမီးယဝ်ႉၼႆ မၼ်းယဵၼ်ၵႂႃႇၸူဝ်ႈၶၢဝ်းယဝ်ႉၼႆ။ ၵူၺ်းၵႃႈ လွၵ်းဢၼ်မၼ်းတေယဵၼ်ၵႂႃႇ မၼ်းတေဢမ်ႇမီးၼႆႉ ပေႃးမၼ်းၸဵပ်းမႃး ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်ၼႆ ဢၼ်ၼၼ်ႉၼႃႇ မၼ်းႁၢႆၵႂႃႇမိူဝ်ႈလႂ်ဢမ်ႇႁူႉ။ တၢင်းၼွၵ်ႈၼၼ်ႉ လွင်ႈတၢင်းမႆႈၸႂ် တၢင်းႁေႃတၢင်းႁိူၼ်းၼၼ်ႉ မႆႈၸႂ်လွင်ႈၵေႃႉၼႆႉၵေႃႉၼၼ်ႉၼႆႉ မၼ်းဝဝ်ၵႂႃႇ ဢမ်ႇတၼ်းႁူႉတူဝ်။ ပေႃးမၼ်းၵိူတ်ႇၶိုၼ်ႈမႃးၸိူင်ႉၼၼ်ၼၼ်ႉ ယႃႇပေၵုမ်ႇဝႃႈ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈဢူႈၼႆ မၼ်းပဵၼ်တြႃးၸဵပ်းလူးၼႆ မေႃႁၢႆပွၵ်ႈဢေႈ ၸဵပ်းၼႆ ဢၼ်ဝႃႈၼႆ။ ၵူၺ်းၵႃႈ ၽွၼ်းလီမၼ်းသမ်ႉပဵၼ်သင်လႃႇ ပေႃးမၼ်းႁၼ်ၸဵပ်းမႃးၼႆ မၼ်းၵေႃႈႁၼ်ၼႃႇ တၢင်းၼွၵ်ႈၼႆႉ။ ဢၼ်ၼႆႉၵေႃႈ ႁဝ်းၶိုၼ်းဢဝ်မႃးဝူၼ်ႉထတ်းတူၺ်းလီလီ။ ပေႃးမၼ်းၸဵပ်း ပေႃးမၼ်းႁၼ်ၵဝ်မႃးယဝ်ႉၼႆ ပိူၼ်ႈၼႆႉႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ။ ဢၼ်ၼၼ်ႉၽွၼ်းလီဢၼ်ၼၼ်ႉ။ ပေႃးဢမ်ႇႁၼ်ၸဵပ်းၵေႃႈ မၼ်းယင်းတိုၵ်ႉႁၼ်ပိူၼ်ႈႁၼ်ၶဝ်ယူႇၼႃႇ တိုၵ်ႉႁၼ်ႁဝ်းယူႇၼႃႇ။ ပေႃးမၼ်းႁၼ်ၵဝ်မႃးယဝ်ႉၼႆ ပိူၼ်ႈၼႆႉႁၢႆၵႂႃႇမူတ်းဢႃႈ။ ပိူၼ်ႈၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ႁိူၼ်းႁဝ်း လူတ်ႉႁဝ်း ၵႃးႁဝ်း ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း လွင်ႈတၢင်းၵၢႆႇပၢႆးမၢၵ်ႈမီးၶွင်ႁဝ်း လုၵ်ႈႁဝ်း လၢၼ်ႁဝ်း ၸိူဝ်းၼႆႉၼႆႉ ႁၢႆၵႂႃႇသဵင်ႈသဵင်ႈ။ လိူဝ်သေဝႃႈ မႃးႁၼ်ၵဝ်ဢႃႈ ၵမ်းၼႆႉ ဢၼ်ၼႆႉဢႃႈ မၼ်းၺႃးႁူဝ်သိုၵ်းလူင်မၼ်းယဝ်ႉဢႃႈ။ ဢၼ်တိုၵ်ႉႁၼ်ပိူၼ်ႈၼႆႉ မၼ်းယင်းတိုၵ်ႉပဵၼ်သိုၵ်းဢွၼ်ႇ သိုၵ်းဢိတ်း သိုၵ်းဢေႇၵူၺ်းၼင်ႇၵဝ်ႇ၊ မၼ်းတိုၵ်ႉပဵၼ်ပၢႆမၼ်းၵူၺ်းၼၼ်ႉ မၼ်းဢမ်ႇၸႂ်ႈပဵၼ်ငဝ်ႈမၼ်း။ ႁဝ်းၶႂ်ႈၵႂႃႇတေႃႇသူႈၸိူဝ်းၵေႃႈယဝ်ႉဝႃႈ မၼ်းဢမ်ႇမူတ်းလႆႈ ၵွပ်ႈပိူဝ်ႈငဝ်ႈမၼ်းယင်းတိုၵ်ႉမီးယူႇ။ ႁဝ်းသမ်ႉၵႂႃႇဝိတ်းပၢႆမၼ်းတိၵ်းတိၵ်းတႄႉ မၼ်းတိုၼ်းတေဢမ်ႇၵူၼ်ႇလႆႈလႃးလႃးၼၼ်ႉၼႃႇ မိူၼ်တူၼ်ႈမႆႉၼၼ်ႉၼႃႇ။ ပေႃးႁဝ်းၶႂ်ႈဢဝ်ငဝ်ႈမၼ်းတၢႆၼႆၵေႃႈ ႁဝ်းလူဝ်ႇၶုတ်းႁၢၵ်ႈႁူဝ်မၼ်းဢွၵ်ႇ မၼ်းၸင်ႇတေပိၼ်ႈ မၼ်းၸင်ႇတေလူမ်ႉလႆႈ။ ငဝ်ႈၵိလေႇသႃႇလူင်ၼႆႉ ပေႃးႁဝ်းၵုမ်ႇၵႃႈၵႂႃႇလဵတ်းတီႈပၢႆမၼ်း လဵတ်းတီႈလွၵ်ႇမၼ်းတႄႉ ၽၼ်းတီႈၵိင်ႇမၼ်းတႄႉ မၼ်းဢမ်ႇတၢႆ မႆႉၼႃႇ။ ပေႃးမိူဝ်ႈလႂ်ႁဝ်းဢမ်ႇဢဝ်ငဝ်ႈ ဢဝ်ႁၢၵ်ႈမၼ်းဢွၵ်ႇၼႆ မၼ်းတိုၼ်းဢမ်ႇတၢႆ။ မၼ်းယင်းတိုၵ်ႉမီးၸိူဝ်ႉမီးၽၼ်းယူႇလႄႈ တေၶိုၼ်ႈယူႇတိၵ်းတိၵ်း ၵွပ်ႈပိူဝ်ႈႁၢၵ်ႈမၼ်းၼႃႇ မၼ်းယၢင်ႇလူင်း ယၢင်ႇလူင်း မၼ်းလိုၵ်ႉၼႃႇ ၼႂ်းႁၢၵ်ႈၵိလေႇသႃႇၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းသွၼ်ၽိုၵ်းယူႇၼႆႉၼႆႉ ၵွပ်ႈပိူဝ်ႈႁဝ်းၽိုၵ်းတႃႇတေဢဝ်ႁၢၵ်ႈႁူဝ်ငဝ်ႈမၼ်းဢွၵ်ႇ။ ဢၼ်ဢွၼ်ႇဢၼ်ဢီႈ ၵူႈသၢမ်သႅၼ်ပိူင်ၼၼ်ႉ မၼ်းပဵၼ်လွင်ႈ ပဵၼ်ၽွၼ်းဢၵျူဝ်းမၼ်းၵူၺ်းၼၼ်ႉ။ မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉတႄႉ ဢၵျွင်းမၼ်းတႄႉတႄႉ ဢမ်ႇၸႂ်ႈ။ ဢၵျွင်းမၼ်းတႄႉတႄႉၼႆႉ မၼ်းလူဝ်ႇဢဝ်ၵဝ်ဢွၵ်ႇဢႃႈ။ ပေႃးႁၼ်ၵဝ်ယဝ်ႉ ဢဝ်ၵဝ်ဢွၵ်ႇ၊ ဢဝ်တူဝ်ၵဝ်ဢွၵ်ႇၼႃႈ၊ ဢဝ်ၸႂ်ၵဝ်ဢွၵ်ႇ ဢဝ်ၸဵပ်းၵဝ်ဢွၵ်ႇ။ ဢၼ်ႁဝ်းႁပ်ႉႁူႉလႆႈ ၵူႈသၢမ်သႅၼ်ပိူင် တီႈဢၼ်မၼ်းပဵၼ်ဢၼ်တႄႉ ဢၼ်ၸႅတ်ႈ ဢၼ်မၢၼ်ႇၼႆႉ မၼ်းမီးယူႇတီႈလႂ် မၼ်းၼင်ႈယူႇတီႈလႂ်။ တီႈဝႃႈ မိူဝ်ႈႁဝ်းၼင်ႈၵူၺ်းၼႃႇ မၼ်းၸဵပ်းတႄႉၵေႃႈ ပေႃးဝၢႆးသေႁဝ်းလုၵ်ႉပေႃးယဝ်ႉၵေႃႈ ဢမ်ႇၸဵပ်းၼင်ႇၵဝ်ႇ ႁၢႆမူတ်း ဝဝ်တူဝ်ဝဝ်ၸႂ်။ ပေႃးတေဝႃႈတႄႉ ယင်းပျေႃႇၵႂႃႇၼႃႇ တြႃးဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇပေႃးတေလႆႈသုၵ်ႉသၵ်ႉသင်ၼမ် ဢမ်ႇပေႃးတေလႆႈမၢတ်ႈမၢႆတွင်းသင်ၼမ်ဢႃႈ။ မိူဝ်ႈဢၼ်ႁဝ်းႁဵတ်းတြႃးၼၼ်ႉၼႆၵေႃႈ မၼ်းမႃးတီႈတူဝ်ၵေႃႈ ႁဝ်းႁတ်းၸူၼ်ႉတူဝ်ႁႂ်ႈလႆႈ ႁႂ်ႈၶၢမ်ႇၸဵပ်းၶၢမ်ႇတုၵ်ႉၶႁႂ်ႈလႆႈ ၵႃႈၼၼ်ႉၵူၺ်း။ ပေႃးဝႃႈမၼ်းယဝ်ႉပေႃးၵႂႃႇယဝ်ႉၼႆၵေႃႈ ႁဝ်းၵႂႃႇၼွၼ်းၵေႃႈ ယင်းလပ်းလီၵႂႃႇၼႃႇ။ ဝဝ်တူဝ်ဝဝ်ၸႂ်ဢႃႈ။ မိူဝ်ႈႁဝ်းၼင်ႈၵူၺ်း မၼ်းလိူဝ်ၸႂ်၊ ပေႃးႁဝ်းပေႃးယဝ်ႉၵေႃႈ မၼ်းၵေႃႈဝဝ်တူဝ်ဝဝ်ၸႂ်၊ ပၢႆးယူႇလီၵေႃႈလီမႃး။ လႄႈဝႃႈ ၼမ်ႉတွၼ်းၽွၼ်းလီမၼ်းၼႆႉ မၼ်းၼမ်ၼႃႇၼင်ႇၵဝ်ႇ ပေႃးႁဝ်းမႃးထတ်းသၢင်တူၺ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းတေလႆႈထူပ်းၺႃး ဢွၼ်တၢင်းသုတ်းၼႆႉ မၼ်းပဵၼ်ႁူဝ်သိုၵ်းလူင် ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ တီႈဢၼ်ၶဝ်ပႂ်ႉဝႆႉ ၽၵ်းတူႁဝ်းၼၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇဢွၵ်ႇၵႂႃႇလႆႈၼၼ်ႉ ၵေႃႉၼိုင်ႈသမ်ႉ ႁႄႉႁပ်ႉတပ်ႉဝႆႉ ၵႂႃႇတၢင်းလႂ်ၵေႃႈ ၵႂႃႇႁႄႉႁပ်ႉတပ်ႉဝႆႉ ႁႂ်ႈႁဝ်းႁၼ်ၽၵ်းတူတႃႇတေဢွၵ်ႇလႆႈ။ ၵေႃႉၼိုင်ႈသမ်ႉ ၵူဝ်ႁဝ်းဢွၵ်ႇၼႆႉ သမ်ႉမတ်ႉႁဝ်းဝႆႉထႅင်ႈ၊ ဢမ်ႇၸႂ်ႈဢဝ်သၢႆၸိူၵ်ႈမတ်ႉ ဢမ်ႇၸႂ်ႈၼင်ႇၵဝ်ႇ၊ ဢဝ်သၢႆလုၵ်ႈသၢႆလၢၼ် သၢႆငိုၼ်းသၢႆၶမ်း သၢႆၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ ဢၼ်ႁဝ်းၸိူၵ်ႈၼၼ်ႉၼႃႇ မၼ်းမတ်ႉႁဝ်းဝႆႉ။ ဢၼ်ႁဝ်းဢမ်ႇၸၢင်ႈၽႃႈဝၢင်းလႆႈ ပိူၼ်ႈႁွင်ႉဝႃႈ တၢၼ်ႇယူဝ်းသိၼ်ႇၼၼ်ႉ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉ ဢၼ်ၼၼ်ႉၼႃႇ မၼ်းမိူၼ်ၼင်ႇၸိူၵ်ႈလႄႈမတ်ႉႁဝ်းဝႆႉ။ ပိူၼ်ႈႁွင်ႉဝႃႈ တၼ်ႇႁႃႇၼႆႉ မတ်ႉႁဝ်းဢႃႈ၊ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ မတ်ႉႁဝ်းဝႆႉဝႃႈ။ ဢဝိၸ်ႉၸႃႇၼၼ်ႉၼႆႉသမ်ႉ ၼင်ႇႁိုဝ်လႄႈ ႁဝ်းတေၵႂႃႇသဵၼ်ႈတၢင်းၽိတ်းၼႆႉ မၼ်းယွၵ်ႇႁဝ်းတိၵ်းတိၵ်း။ ပေႃးႁဝ်းၸမ်တေဢွၵ်ႇယဝ်ႉၼႆ မၼ်းသမ်ႉလႅၼ်ႁဝ်းဢႃႈ။ ၽၵ်းတူၼႆႉ မၼ်းမီးတၢင်းၼႆႉ မီးတၢင်းပုၼ်ႉၼႆႉ ၵႂႃႇဢွၵ်ႇတၢင်းပုၼ်ႉၼႆႉ ႁဝ်းပေႃးတေၸမ်ယဝ်ႉဢႃႈၼႆႉ ပေႃးတေထၢင်ႇဢိတ်းၼိုင်ႈၵူၺ်းၼႆႉ ႁဝ်းပေႃးတေယၢင်ႈဢွၵ်ႇယဝ်ႉဢႃႈ။ မၼ်းသမ်ႉလႅၼ်ႁဝ်းဢႃႈ။ ၽၵ်းတူတၢင်းၼႆႉ ဢမ်ႇၸႂ်ႈပဵၼ်တၢင်းဢွၵ်ႇမၼ်း ၵႂႃႇတၢင်းသၢႆႉလႄႈ။ ၵေႃႈၼႆ ပေႃးႁဝ်းၵႂႃႇတၢင်းသၢႆႉ ၵႂႃႇႁႃၵေႃႈဢမ်ႇႁၼ်။ ၵေႃႈၼႆ ပေႃးၵႂႃႇတၢင်းၶႂႃ ၵႂႃႇႁႃၵေႃႈဢမ်ႇႁၼ်။ ၵေႃႈၼႆ ပေႃးၶိုၼ်းသိုဝ်ႈ ၵႂႃႇသိုဝ်ႈသိုဝ်ႈၶိုၼ်းၼႆႁမ်ႉ ဢၢပ်ႈမၼ်းၼင်ႇ မိူၼ်မၼ်းၶယၢပ်ႇဝႆႉ။ ၵူၺ်းၵႃႈ မၼ်းၵေႃႈဝႃႈ မၼ်းဢမ်ႇၸႂ်ႈတၢင်းဢွၵ်ႇဢႃႈၼႆ မၼ်းသမ်ႉလႅၼ်ႁဝ်းၼႃႇ။ ႁဝ်းၵေႃႈသမ်ႉထွမ်ႇမၼ်းၼႆလႄႈ ၶၢႆႉၵႂႃႇတိၵ်းတိၵ်း ႁဵတ်းၸိူင်ႉၼႆယူႇတိၵ်းတိၵ်းလႄႈ မၼ်းၵေႃႈႁႃလွၵ်းလၢႆးၵူႈသၢမ်သႅၼ်ပိူင် ၼင်ႇႁိုဝ်လႄႈ တေႁႄႉႁပ်ႉတပ်ႉဢၼ်ၽၵ်းတူႁဝ်းၼၼ်ႉ။ တူဝ်ႁဝ်းၼႆႉ မၼ်းမိူၼ်ၵႃႇယၼၵရဝႃႈ မိူၼ်ၼႂ်းမိူင်း မိူင်းၼိုင်ႈဝႃႈ ၼႂ်းတူဝ်ႁဝ်းၼႆႉ မၼ်းႁႄႉႁပ်ႉတပ်ႉဝႆႉ လၢႆၽၢႆႇလၢႆပၢႆးဝႃႈ ၽၵ်းတူၼႆႉ တႃႇမၼ်းတေပိတ်း ၼင်ႇႁိုဝ်လႄႈ ႁဝ်းတေဢမ်ႇပူၼ်ႉၼႂ်းၼႄႇဢႃႇၼႃႇဢမ်ႇၼၢတ်ႈမၼ်းၼၼ်ႉ မၼ်းၵေႃႈႁဵတ်းႁၢင်ႈသၢင်ႈပွင်ယူႇ ၵူႈသၢမ်သႅၼ်ပိူင်ဝႃႈ။ ၽၵ်းတူဢွၵ်ႇ ၽၵ်းတူၶဝ်ႈ ၽၵ်းတူဢွၵ်ႇၼႆႉ မီးယူႇႁူၵ်းႁူး၊ ၽၵ်းတူၶဝ်ႈၼႆႉ မီးယူႇႁူၵ်းႁူးၼၼ်ႉၼႃႇ။ မၼ်းမႃး ၵူၺ်းၵႃႈ ၼႂ်းၵၢင်ၵႄႈ ၽၵ်းတူဢွၵ်ႇ ၽၵ်းတူၶဝ်ႈၼၼ်ႉၼႆၵေႃႈ မၼ်းသမ်ႉႁဵတ်းယူႇ ၵူႈသၢမ်သႅၼ်ပိူင်။ ဢၼ်လႂ်ႁဝ်းထုၵ်ႇဢူၵ်းထုၵ်ႇၸႂ် ဢၼ်လႂ်ႁၢင်ႈလီႁၢင်ႈငၢမ်း ဢၼ်လႂ်သဵင်လီသဵင်ငၢမ်း ဢၼ်လႂ်ႁွမ် ဢၼ်လႂ်လီၵိၼ်လီဝႃႈ ဢၼ်လႂ်လီၼုင်ႈလီဝႆ ဢၼ်လႂ်လီၸိူၵ်ႈၸႂ်ၼႆႉ မၼ်းၵေႃႈႁဵတ်းပွႆးႁဵတ်းလၢမ်း ႁဵတ်းဢၼ်ႁၢင်ႈလီႁၢင်ႈငၢမ်း ႁၢင်ႈႁႅၼ်းဝႆႉ ၼင်ႇႁိုဝ်လႄႈ ႁဝ်းတေလဵၼ်ႈလႅဝ်လႅမ်ႈဢွၵ်ႇၼႂ်းၽၵ်းတူ မၼ်းၵေႃႈၶိုင်ပွင်ၵၢၼ်ယူႇ ၵူႈၸိူဝ်ႉၵူႈလွင်ႈ ၽၵ်းတူၼႂ်း ၽၵ်းတူၼွၵ်ႈၼၼ်ႉ။ မၼ်းပဵၼ်တၢၼ်ႇၼၼ်ႉၼႃႇ။ ၼႂ်းၵႃႇယၼၵရၼႆႉ ပိူၼ်ႈႁွင်ႉဝႃႈ ၼႂ်းၵႃႇယၼၵွၼ်းၼႆႉ မၼ်းမီးလွင်ႈတၢင်းႁဵတ်းႁၢင်ႈသၢင်ႈပွင်ဝႆႉ ၵူႈၸိူဝ်ႉၵူႈလွင်ႈၼႃႇ။ ၵူၺ်းၵႃႈ ဢၼ်လႂ်ၽၢၼ်ႇႁဵတ်းဢွၵ်ႇမႃးၼႃႇၼႆၵေႃႈ ပိူဝ်ႈဢၼ်ငဝ်ႈႁူဝ်ငဝ်ႈပိုင်းမၼ်းတႄႉတႄႉၵေႃႈ မၼ်းပဵၼ်ၵူၼ်းပႂ်ႉၽၵ်းတူမၼ်းၼၼ်ႉၼႃႇ။ ၵူၼ်းပႂ်ႉၽၵ်းတူၼၼ်ႉ ပဵၼ်သင်လႃႇ၊ ပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းႁဵတ်းႁၢင်ႈသၢင်ႈပွင်ပႂ်ႉထႃႈဝႆႉယူႇ။ လွင်ႈတၢင်းဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်း မိတ်ႉသႃႇတိတ်ႉထိ တၢင်းႁၼ်ၽိတ်းၼၼ်ႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇဝႃႈ။ ဢဝိၸ်ႉၸႃႇၼႆႉ မၼ်းႁႄႉႁပ်ႉတပ်ႉဝႆႉၽၵ်းတူဝႃႈ။ တၼ်ႇႁႃႇၼႆႉ မၼ်းသမ်ႉႁဵတ်းႁၢင်ႈၶိူင်ႈဢွၵ်ႇ ၵူႈသၢမ်သႅၼ်ပိူင်။ ဢၼ်ႁဝ်းဢမ်ႇယၢမ်ႈႁၼ်ၵေႃႈ မၼ်းၵေႃႈပျႃးႁႂ်ႈႁၼ်၊ ဢၼ်ႁဝ်းဢမ်ႇယၢမ်ႈထွမ်ႇၵေႃႈ ပျႃးႁႂ်ႈထွမ်ႇ၊ ဢၼ်ႁဝ်းဢမ်ႇယၢမ်ႈယိၼ်းၵေႃႈ ပျႃးႁႂ်ႈယိၼ်း၊ ဢၼ်ႁဝ်းဢမ်ႇယၢမ်ႈၸိူၵ်ႈၸႂ်ၼႆၵေႃႈ ပျႃးႁႂ်ႈၸိူၵ်ႈၸႂ်၊ ဢၼ်ႁဝ်းယၢမ်ႈၸိူၵ်ႈၸႂ်ၵေႃႈ ၶႅၼ်းႁႂ်ႈတူဝ်းတွၼ်းလိူဝ်ၼၼ်ႉထႅင်ႈ။ မၼ်းၵေႃႈႁဵတ်းႁၢင်ႈသၢင်ႈပွင်ပၼ်ႁဝ်း ၵူႈသမ်ႇသႅၼ်းပိူင်ၼႃႇ ႁိုဝ်လႄႈ မၼ်းတေဢမ်ႇဢွၵ်ႇပူၼ်ႉၼႂ်းမိူင်းမၼ်းၼႃႇ။ ဢၼ်ၼႆႉ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၽိုၵ်းတႃႇတေဢွၵ်ႇပႅတ်ႈ ၼႂ်းမိူင်းၵွင်တုၵ်ႉၶလူင် ၶၼ်ႇထႃႇလူင်ၼႆႉ။ ပေႃးႁဝ်းၸမ်မႃးလွႆးလွႆးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမီးလွင်ႈတၢင်းႁၼ် ႁႂ်ႈမၼ်းပေႃးမၢၼ်ႇမႅၼ်ႈ၊ မီးလွင်ႈတၢင်းဝူၼ်ႉ ႁႂ်ႈမၼ်းပေႃးမၢၼ်ႇမႅၼ်ႈ။ တႃႇတေႁၼ်မၢၼ်ႇမႅၼ်ႈၼၼ်ႉၼႆၵေႃႈ သမႃႇထိ တီႈဢၼ်ႁဝ်းၽိုၵ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ မၼ်းမႃးလွၵ်းလႂ်လၢႆးလႂ် မၼ်းမႃးယႃႉၸိူင်ႉႁိုဝ်ၼႆၵေႃႈ ဢေႃႈ ဢၼ်ၼႆႉ မၼ်းယွၵ်ႇမၼ်းလႅၼ်ႁဝ်းလူး၊ မၼ်းပဵၼ်ၵဝ်လူးၼၼ်ႉ၊ မၼ်းသွၼ်ႁႂ်ႈပဵၼ်ၵဝ်လူး၊ သွၼ်ႁႂ်ႈဝူၼ်ႉလွင်ႈပိူၼ်ႈ၊ သွၼ်ႁႂ်ႈဝူၼ်ႉလွင်ႈၶဝ်၊ သွၼ်ႁႂ်ႈဝူၼ်ႉလွင်ႈႁဝ်း၊ သွၼ်ႁႂ်ႈဝူၼ်ႉလွင်ႈၵဝ်လူးၼႆႉ၊ မၼ်းပဵၼ်ဢတ်ႉတလူးၼႆႉ၊ ပဵၼ်ႁူဝ်သိုၵ်းလူင်လူးၼႆႉ၊ တီႈမၼ်းယႃႉၸွမ်းၼိတ်ႉၸႃႇႁဝ်းယူႇတိၵ်းတိၵ်းၼႆႉ။ မၼ်းသေႃႇသူၼ်းႁဝ်းၵူႈသမ်ႇသႅၼ်းပိူင် ဝႃႈၸၢမ်းဢမ်ႇလႆႈသမ်ႉ သေႃးပၼ်ႁဝ်းၸိူင်ႉၼႆၼႆႉ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းၼင်ႈႁႃၸဵပ်းႁႃတုၵ်ႉၶယူႇၼႆႉၼႆႉ ပေႃးၸႂ်မၼ်းပဵၼ်ဢၼ်ၼိုင်ႈဢၼ်လဵဝ်မႃးၼႆၵေႃႈ တေႃႇတေယိူၼ်ႉ ယိူၼ်ႉ ယိူၼ်ႉ ယိူၼ်ႉၵႂႃႇ ထိုင်တီႈသုတ်းမႃးၼႆ ႁိူဝ်ႇၸီႈတၢႆပေႃးဢွၵ်ႇ ၸႂ်ပေႃးၶႂ်ႈၶၢတ်ႇၶႂ်ႈပုတ်းပဵၼ်ၵမ်းၼႆၼႆႉ ႁူဝ်သိုၵ်းလူင်မၼ်းၼႆႉ ပုတ်းပေႃႇမႃး ႁူဝ်သိုၵ်းလူင်ဢတ်ႉတၼၼ်ႉ။ ႁဝ်းဢၼတ်ႉတသေတႃႉ ႁဝ်းၶတ်းၸႂ်ၵၢၼ်သိုပ်ႇၵႂႃႇတိၵ်းတိၵ်းၼႆၵေႃႈ ၶတ်းၸႂ်တႃႇတေယၢင်ႈဢွၵ်ႇၽၵ်းတူၼႆၵေႃႈ မၼ်းၵေႃႈႁႃၵူႈသမ်ႇသႅၼ်းပိူင် ႁႃၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈ ႁဝ်းပေႃးတေပိၼ်ႇၸႂ်လႄႈ တေဢမ်ႇမိူဝ်းၶိုၼ်းတၢင်းၼႃႈလႄႈ တေၵိုတ်းပႅတ်ႈလႆႈၼၼ်ႉၼႆ ဢတ်ႉတၼႆႉ မၼ်းၵေႃႈႁဵတ်းၵၢၼ်။ ပေႃးမၼ်းမႃးတီႈၶႃၵေႃႈ ၶႃမိူဝ်းၼၼ်ႉ၊ မႃးတီႈဢႅဝ်ၵေႃႈ ဢႅဝ်မိူဝ်းၼၼ်ႉ၊ မႃးတီႈတွင်ႉၵေႃႈ တွင်ႉမိူဝ်းၼၼ်ႉ၊ မႃးတီႈလင်ၵေႃႈ လင်မိူဝ်းၼၼ်ႉ၊ မႃးတီႈၸႂ်ၵေႃႈ ၸႂ်မိူဝ်းၼၼ်ႉ၊ မႃးတီႈၸဵပ်းၵေႃႈ ၸဵပ်းမိူဝ်းၼၼ်ႉ။ မိူဝ်ႈသမ်ႉတေဢူတ်းတေယိူၼ်ႉႁဵတ်းသင်လႃႇ။ မၼ်းယိူၼ်ႉလႆႈလႃးလႃးၵေႃႈ ၶိုၼ်းၼႆလေႃႇ ၸၢင်ႈၵႂႃႇပဵၼ်သင်။ မၼ်းပၼ်ႁႅင်းႁဝ်းၸိူင်ႉၼၼ်ၼႃႇ ဢတ်ႉတတိတ်ႉထိ။ ၵေႃႈၼႆ ပေႃးႁဝ်းထွမ်ႇၵႂႃႇထွမ်ႇမႃး ထွမ်ႇၵႂႃႇထွမ်ႇမႃး တီႈၸႂ်တႄႉယူႇၼႆႉ ယိူၼ်ႉပေႃးတၢၼ်ႇၼႆႉ ဢူတ်းပေႃးတၢၼ်ႇၼႆႉၵေႃႈ ယင်းပႆႇႁၢႆ ၸဵပ်းၼႆႉ။ တြႃးၼႆႉ ပိူၼ်ႈတိုၼ်းၸဵပ်းတီႈၼႆႈႁႃႉ ၸဵပ်းၼႆႉ ဢမ်ႇမေႃႁၢႆလႆႈၼႄႇ။ ႁဝ်းၵေႃႈသမ်ႉၶိုၼ်းတေထၢင်ႇၽိတ်းမႃးၵမ်းၼႆႉ။ ၵွပ်ႈပိူဝ်ႈမီးလွင်ႈတၢင်းထၢင်ႇၽိတ်းၸိူင်ႉၼႆလႄႈ တၢင်းႁၼ်ဢၼ်ႁဝ်းယၢမ်ႈႁၼ်မႃးၼၼ်ႉၼႆႉၵေႃႈ ပဵၼ်ၵႂႃႇ လႅၵ်ႈလၢႆႈၶၢႆႉၵႂႃႇ ဢၼ်ႁၼ်ၽိတ်းပႅတ်ႈလႄႈၵမ်းၼႆႉ။ တီႈၸႂ်တႄႉယူႇ ၶႃၵဝ်ဢၼ်ဝႃႈၼၼ်ႉ မီးတႄႉယူႇလူးၼႆႉ။ တြႃးသမ်ႉဝႃႈ ဢမ်ႇမီးၶႃ။ ႁဝ်းယၵ်ႉတူၺ်းၼႆႉ ဢဝ်တႃၼိူဝ်ႉတူၺ်းၵေႃႈ မီးယူႇလူးၼႆႉ ၶႃၼႆႉ ၶႃသွင်ၶွၼ်ၼႆႉ။ ဢႅဝ်ၼႆႉၵေႃႈ မီးယူႇလူးၼႆႉ။ မၼ်းၸဵပ်းၵေႃႈ ႁဝ်းႁူႉယူႇလူးၼႆႉ။ ပိူၼ်ႈတႄႉ ဢမ်ႇၸဵပ်းမိူၼ်ႁဝ်းလူး ၽႂ်တေမႃးႁူႉလႆႈလႃႇ။ ႁဝ်းၼႆႉၸဵပ်း မၼ်းၸၢင်ႈလၢတ်ႈၵၼ်ၵူၺ်း ၼႆဝႃႈ ႁဝ်းၼႆႉၸဵပ်းၼႃႇ ၼႆ ႁဝ်းတေယိူၼ်ႉယူႇ ဢူတ်းယူႇတိၵ်းတိၵ်းၼႆတႄႉၵေႃႈ မၼ်းဢမ်ႇႁၢႆပွၵ်ႈဢဝ်ၵႃႈ ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼႆႉၼႆ ႁဝ်းသမ်ႉတေထၢင်ႇၸိူင်ႉၼၼ်ပႅတ်ႈ။ ၵေႃႈၼႆ မၼ်းၶဝ်ႈတၢင်းဢတ်ႉတဢဝ် ၶဝ်ႈတၢင်းၵိလေႇသႃႇလူင်ဢဝ် ၶဝ်ႈတၢင်းႁူဝ်သိုၵ်းလူင်မၼ်းယဝ်ႉ ႁဝ်းပေႃးတေၸမ်ထိုင်ႁူဝ်သိုၵ်းမၼ်းယဝ်ႉၼႃႇ ႁဝ်းပေႃးတေၵွႆပႅတ်ႈႁူဝ်သိုၵ်းမၼ်းယဝ်ႉၼႃႇ ပေႃးႁဝ်းၸွမ်းမၼ်းပႅတ်ႈယဝ်ႉၼႆၵေႃႈ တၢင်းႁၼ်ၽိတ်းဢၼ်ဝႃႈၼႆႉ ၵိူတ်ႇၶိုၼ်ႈတဵမ်တဵမ်ဢဝ် ၵမ်းၼႆႉ ဢေႃႈ ၶႃၵဝ်တႄႉၼႆႉ ပေႃးၵဝ်ဢူတ်းယိူၼ်ႉၵႂႃႇ ၵမ်းမၼ်းႁၵ်းပႅတ်ႈယဝ်ႉ ၵမ်းပဵၼ်လၢင်ႈပဵၼ်ၶႅင်ပႅတ်ႈယဝ်ႉ ၵမ်းဢဵၼ်ပတ်ႉဢဵၼ်ပိူင်ပႅတ်ႈယဝ်ႉ ပေႃးတူၺ်းၵႂႃႇၸိူင်ႉၼႆ တီႈဢဝ်တၢႆပႅတ်ႈ တေႁဵတ်းႁိုဝ်လႃႇၼႆၼႆႉ ၵႂၢမ်းၵူဝ်တၢႆၼႆႉ မၼ်းၵိူတ်ႇၶိုၼ်ႈမႃး မၼ်းတေပဵၼ်ၸိူင်ႉၼၼ်မႃး ဢမ်ႇပဵၼ်သင်ၵႂႃႇ ပွၵ်ႈၼႆႉဢမ်ႇလႆႈၵေႃႈ ပွၵ်ႈတေမႃးၵႂႃႇ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵႂႃႇ ဝၼ်းၼိုင်ႈမီးသီႇပွၵ်ႈလူးၼေႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵၢင်ၼႂ်ၸဝ်ႉၼႆႉ တေလႆႈယူႇယဝ်ႉၼႆ ႁဵတ်းၵႂႃႇႁဵတ်းမႃး ဢဝ်ၵႆၵႂႃႇတိၵ်းတိၵ်းၼႃႇ ၵမ်းၼႆႉ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈၵွၼ်ႇၵႂႃႇၼႆ မိူဝ်ႈၽုၵ်ႈဢမ်ႇလႆႈၵေႃႈ မိူဝ်ႈႁိုဝ်းလႄႈ ၵွႆႈၶတ်းၸႂ် 2-3-4 ဝၼ်း ဝၼ်းမႃးတႄႉၵေႃႈ ႁဵတ်းၵႂႃႇႁဵတ်းမႃးၼႆႉ ၵႆ ၵႆ ၵႆတိၵ်းတိၵ်းဢဝ်ၼႃႇ ပၢတ်ႈၼႆႉဢမ်ႇလႆႈ ပၢတ်ႈၼႃႈၵွၼ်ႇၵႂႃႇ ပၢတ်ႈၼႃႈ ထိုင်မႃးယဝ်ႉၼႆၵေႃႈ ပၢတ်ႈၼႃႈဢမ်ႇလႆႈ လိူၼ်ၼႃႈလႄႈ ႁဵတ်းၵႂႃႇႁဵတ်းမႃး ပီၼႃႈလႄႈ ပွၵ်ႈတေမႃးၵွၼ်ႇၼႆႉ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းဢဝ်ၼႃႇ မၼ်းၸမ်ဢဝ်ၼႃႇ မၼ်းမေႃသေႃႇမေႃသူၼ်းၼႃႇ မႃႇယႃႇမၼ်းၼမ်ၼႃႇ ဢတ်ႉတၼႆႉ မၼ်းမႃးၵူႈသမ်ႇသႅၼ်းပိူင်ဢႃႉ မၼ်းမႃးယႃႉမႃးၵဝ်း မႃးသေႃႇမႃးသူၼ်းႁဝ်း ၼင်ႇႁဝ်းပေႃးတေႁၼ်ၽိတ်း ပေႃးႁၼ်ၽိတ်းယဝ်ႉၵေႃႈ ၽိတ်းၵမ်းလဵဝ်။ ၵွပ်ႈပိူဝ်ႈၼႂ်းတူဝ်မုင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ၵွပ်ႈပိူဝ်ႈဢၵျွင်း ဢဝိၸ်ႉၸႃႇ ႁၼ်ၽိတ်းယဝ်ႉလႄႈ ၸင်ႇလႆႈပဵၼ်သင်ႇၶႃႇရ။ သင်ႇၶႃႇရၼႆႉ လႅၵ်ႈလၢႆႈ မိူၼ်ၼင်ႇသင်ႇၶႃႇရ မိူၼ်ႁဝ်းႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ပေႃးမိူဝ်ႈလႂ်ႁဝ်းႁၼ်ၽိတ်းယဝ်ႉဝႃႈ ႁၼ်ဝႃႈမီးၶႃယဝ်ႉ ဢၼ်ၼႆႉ ဢဝိၸ်ႉၸႃႇ။ ၵွပ်ႈပိူဝ်ႈမၼ်းႁၼ်ၶိုၼ်ႈ မၼ်းၼမ်ၶိုၼ်ႈ မၼ်းႁႅင်းၶိုၼ်ႈ မၼ်းယႂ်ႇၶိုၼ်ႈယဝ်ႉၼႆလႄႈ သင်ႇၶႃႇရၼႆႉၵိူတ်ႇဢႃႈ။ မၼ်းၶိုင်ပွင်ၵၢၼ်ၵူႈသမ်ႇသႅၼ်းပိူင်ဢႃႈ သင်ႇၶႃႇရၼႆႉ တေႁဵတ်းႁိုဝ်ဢေႈၼႆႉ ပေႃးတေၽိုၼ်ႉ ပေႃးဢမ်ႇပေႃးသၢင်ႇထုၵ်ႇ တေဝိတ်းပၼ်ၼႆႉဢိတ်းၵွၼ်ႇ ဝိတ်းသၢႆႉ ဝိတ်းၶႂႃ ၵူမ်ႈၼႃႈ ၵူမ်ႈလင် ၵမ်းယိုတ်ႈ ၵမ်းငေႃး ၵမ်းငေႃး ၵမ်းယိုတ်ႈ ႁဵတ်းၸိူင်ႉၵေႃႈတိုၵ်ႉ ဢမ်ႇပႆႇႁၢႆ။ ဢၼ်ၼၼ်ႉ သင်ႇၶႃႇရႁဵတ်းၵၢၼ်ယဝ်ႉၼၼ်ႉၼၼ်ႉ။ ၵေႃႈၼႆ ပေႃးသင်ႇၶႃႇရႁဵတ်းၵၢၼ်ယဝ်ႉၼႆ ဝိၺ်ႇၺၢၼ်ႇၵိူတ်ႇယဝ်ႉၼႃႇ။ ၵေႃႈၼႆ ၸႂ်ဢမ်ႇလီ ၸႂ်ႁုၵ်း ၸႂ်ႁၢႆႉ ၸႂ်ပဵၼ်ၸိူင်ႉၼႆၼႆႉ ပေႃးသိုပ်ႇယိူၼ်ႉၵႂႃႇတိၵ်းတိၵ်းၼႆ လိူဝ်ၸႂ်ၼႃႇလူးၼႆ တေၽိုၼ်ႉၼႆႁႃႉၼႆ။ တေႁဵတ်းႁိုဝ်လႃႇၼႆၼႆႉ မၼ်းၵေႃႈဝူၼ်ႉယူႇၵူႈသမ်ႇသႅၼ်းပိူင်ဢႃႈ။ မၢင်ပွၵ်ႈၵေႃႈ ၸႂ်ဢမ်ႇလီ ၸႂ်ႁုၵ်း ၸႂ်ၸႃႉ ၸႂ်ၶီ ၸႂ်မွင် ၸႂ်ငုတ်းငိတ်း ယူႇယၢပ်ႇၶိုၼ်ႈၶၼ်ႈၶၢၼ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၼၼ်ႉၼႃႇ ဝိၺ်ႇၺၢၼ်ႇၼႆႉၵိူတ်ႇယဝ်ႉ။ ဝိၺ်ႇၺၢၼ်ႇ တီႈဢၼ်ႁၵ်ႉတူဝ်ၵူဝ်တၢႆၼႆႉၵိူတ်ႇယဝ်ႉ။ ၵေႃႈၼႆ ၼၢမ်ႇယုၵ်ႈၼႆႉ တူဝ်ၵေႃႈၸဵပ်း ၸႂ်ၵေႃႈၸဵပ်းမႃးၵမ်းၼႆႉ။ တူဝ်ၵေႃႈၸဵပ်း ၸႂ်ၵေႃႈၸဵပ်း ဢမ်ႇႁူႉဝႃႈဢၼ်လႂ်ၸဵပ်း ၸဵပ်းၵႂႃႇတင်းမူတ်းတင်းသဵင်ႈယဝ်ႉဢႃႈ။ ဢၼ်ၼၼ်ႉႁွင်ႉဝႃႈ ၼၢမ်ႇယုၵ်ႈၼႆႉၵိူတ်ႇဢႃႈ။ ၵေႃႈၼႆ သလႃႇယတၼၼႆႉၵိူတ်ႇဢႃႈၵမ်းၼႆႉ။ သလႃႇယတၼဝႃႈၸိူင်ႉလႂ် သဵင်မၼ်းဢူၼ်မၼ်းမွၼ်းဢႃႈ။ သဵင်လူမ်း သဵင်ၽူၼ် သဵင်ပိူၼ်ႈဢႆ ၸိူဝ်းၼႆႉၵေႃႈ ပေႉဢူၼ်ပေႉမွၼ်းၼႃႇၼေႃႈ ၼႆႉ။ ၼႆႉ သလႃႇယတၼ ဝႃႈလူၺ်ႈလွင်ႈသဵင် ဝႃႈလူၺ်ႈလွင်ႈႁၢင်ႈ ၵူႈသမ်ႇသႅၼ်းပိူင်။ ပေႃးသဵင်မႃး ၶႂ်ႈမိုၼ်းတႃၵမ်းၼႆႉ။ ၵေႃႈၼႆ ပေႃးမိုၼ်းတႃၵႂႃႇ ဢၼ်ပိူၼ်ႈသိုပ်ႇၼင်ႈၵေႃႈမီး၊ မၢင်ၵေႃႉသမ်ႉၵႂႃႇႁၼ်ယၢမ်းမိူဝ်ႈဢၼ်ပိူၼ်ႈၶၢႆႉၼႆၵေႃႈသမ်ႉမီး။ ၵေႃႈၼႆ မၼ်းၵဵပ်းဢဝ်ဢၼ်ၼႃႇ၊ ဢၼ်ပိူၼ်ႈၼင်ႈၵတ်းၵတ်းယဵၼ်ယဵၼ်ၼႆႉ မၼ်းၵဵပ်းဢဝ်၊ ၵူၺ်းၵႃႈ မၼ်းၵႂႃႇၵဵပ်းတီႈဢၼ်ပိူၼ်ႈၵႆႉၽိုၼ်ႉၼၼ်ႉၼႃႇ။ ပေႃးႁိမ်းႁွမ်းၸမ်ႁဝ်း မိူၼ်ဝူဝ်းၼၼ်ႉၼႃႇၼေႃႈ၊ ပေႃးမၼ်းႁၼ်ၵေႃႉမၼ်းယဝ်ႉၵေႃႈ ဢမ်ႇၶႂ်ႈၵႂႃႇတၢင်းလႂ်ဢၼ်ၼႃႇ။ ဝူဝ်းၼၼ်ႉ ပေႃးႁဝ်းပွႆႇယူႇၸွမ်း ဢဝ်ၸႂ်ဝူဝ်းဝႃႈၼႆ မၼ်းၵိုတ်းယူႇၸွမ်းၵူႈမၼ်းယဝ်ႉဢႃႈ၊ မၼ်းဢမ်ႇၶႂ်ႈၵႂႃႇဢႃႈ။ ပေႃးႁၼ်ၵေႃႉမၼ်းႁဵတ်းၸိူင်ႉၼၼ် ၶႂ်ႈႁဵတ်းၵႂႃႇၸွမ်းၸိူင်ႉၼၼ် ဢမ်ႇၶႂ်ႈသိုပ်ႇယၢင်ႈတၢင်းၵႂႃႇဢႃႈ။ မၼ်းတေပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသဵင် ၼႄးသဵင် ပိုတ်ႇတူၺ်းႁၼ်ႁၢင်ႈ ၼႆႉ သလႃႇယတၼႁဵတ်းၵၢၼ်ၼၼ်ႉၼႃႇ။ ၵေႃႈၼႆ ပေႃးသလႃႇယတၼႁဵတ်းၵၢၼ်ယဝ်ႉၵေႃႈ ၽတ်ႉသၼၼ်ႉႁဵတ်းၵၢၼ်ၼႃႇ။ ၽတ်ႉသ ပေႃးႁဝ်းမိုၼ်းတူၺ်း ႁဝ်းၵေႃႈႁၼ်ပိူၼ်ႈၼၼ်ႉၼႃႇ၊ ၼၼ်ႉ ၽတ်ႉသတၢင်းတႃၼႃႇ၊ ၽတ်ႉသတၢင်းႁူၼႃႇ၊ ၽတ်ႉသတၢင်းတူဝ်ၼႃႇ။ ၵေႃႈၼႆ ဝေႇတၼႃႇၼႆႉၵိူတ်ႇၶိုၼ်ႈၼႃႇ။ ၸဵပ်းၵႂႃႇတင်းမူတ်းတင်းသဵင်ႈ တေႁဵတ်းႁိုဝ်လႃႇ။ ၸဵပ်းၼႆႉ မၼ်းတေႁၢႆၼႆ တေႁဵတ်းႁိုဝ်။ ယိူၼ်ႉသိုဝ်ႈၵေႃႈ ၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈယူႇၼႃႇ၊ မၼ်းမေႃႁၢႆယဝ်ႉ။ ပိူၼ်ႈဝႃႈယွၵ်ႇလႅၼ်ႁဝ်းၵေႃႈယဝ်ႉ၊ ဢၼ်ဝႃႈၸဵပ်းမေႃႁၢႆၼႆႉ ဢမ်ႇမီးယဝ်ႉၼႆ။ ႁဵတ်းၵႂႃႇႁဵတ်းမႃး သမ်ႉထဵင်ၽြႃးၼႃႇ၊ ပွင်ႇဝႃႈထဵင်ၽြႃး ဢမ်ႇႁတ်းဝႃႈၽြႃးၼင်ႇၵဝ်ႇ။ တီႈတႄႉ ၽြႃးပဵၼ်ၸဝ်ႈႁဝ်းၵေႃႈသွၼ်ၼၼ်ႉၼႃႇ၊ သွၼ်ႁႂ်ႈႁူႉၸၵ်းတုၵ်ႉၶၼၼ်ႉၼႃႇ၊ ၽြႃးပဵၼ်ၸဝ်ႈႁဝ်းၼၼ်ႉ သွၼ်ႁႂ်ႈႁူႉၸၵ်းႁဵတ်ႇတုၵ်ႉၶ၊ သွၼ်ႁႂ်ႈဝိထီး လွၵ်းလၢႆးတႃႇတေဢဝ်ႁဵတ်ႇတုၵ်ႉၶဢွၵ်ႇ။ ၽွၼ်းသုၶမၼ်းမီးတႄႉ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မီးဢေႃႈ။ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼႆႉ မီးဢေႃႈၼႆ ၽြႃးပဵၼ်ၸဝ်ႈဝႃႈဝႆႉလီလီယဝ်ႉၼႃႇ။ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ပေႃးႁဝ်းဢမ်ႇယုမ်ႇၵေႃႈ ပွင်ႇဝႃႈႁဝ်းၶတ်းၽြႃးယဝ်ႉၼႃႇၼၼ်ႉ။ ၵွပ်ႈပိူဝ်ႈဝေႇတၼႃႇမၼ်းထိုင်မႃးယဝ်ႉၼႆလႄႈ တၼ်ႇႁႃႇၼႆႉႁဵတ်းၵၢၼ်ယဝ်ႉၼႃႇ။ ၵွပ်ႈပိူဝ်ႈဢဝိၸ်ႉၸႃႇၼႆႉ မၼ်းပၼ်ႁႅင်းတဵမ်တီႈယဝ်ႉလူး၊ သိုပ်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ မၼ်းမႃးထိုင်ၽင်ႇယဝ်ႉၼႃႇ ၵမ်းၼႆႉ။ ပေႃးမၼ်းမႃးထိုင်ၽင်ႇယဝ်ႉၼႆၵေႃႈ တၼ်ႇႁႃႇၼႆႉႁဵတ်းၵၢၼ်ၵမ်းလဵဝ်။ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈမီး ပဵၼ်ႁိုဝ်ၵေႃႈယဝ်ႉ၊ ယၢၵ်ႇၶၢႆႉ ယၢၵ်ႇၼိုင် ၶႂ်ႈၶၢႆႉ ၶႂ်ႈၼိုင် မၼ်းပဵၼ်တၼ်ႇႁႃႇသဵင်ႈသဵင်ႈဢႃႈ။ လွင်ႈတၢင်းတၼ်ႇႁႃႇၼႆႉႁဵတ်းၵၢၼ်ဢႃႈ၊ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈမိူၼ်ဢူၵ်းမိူၼ်ၸႂ် ၵွပ်ႈပိူဝ်ႈဢမ်ႇၶၢမ်ႇၸဵပ်း ဢမ်ႇၶၢမ်ႇတုၵ်ႉၶလႆႈၼႆလႄႈ တၼ်ႇႁႃႇၼႆႉႁဵတ်းၵၢၼ်။ ၵေႃႈလႄႈ ပေႃးတၼ်ႇႁႃႇႁဵတ်းၵၢၼ်ၼႆႉ ဢုပႃႇတၢၼ်ႇၼၼ်ႉၸွႆးဢႃႈ ၸပ်းဢႃႈ။ မၢင်ပွၵ်ႈယိူၼ်ႉၵႂႃႇ ၽိုၼ်ႉၵႂႃႇ ၼိုင်ၵႂႃႇ သမ်ႉဝႃႈမၼ်းတေႁၢႆ သမ်ႉဢမ်ႇႁၢႆၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးမၼ်းၽိုၼ်ႉယူႇသေတႃႉၼႆၵေႃႈ မၼ်းမႃးၶမ်ဝႆႉယူႇတီႈတၼ်ႇႁႃႇၼႆႉ။ ပေႃးၼင်ႈၵႂႃႇၵမ်းၼိုင်ႈ ၸဵပ်းမႃးထႅင်ႈဢႃႈ ၵမ်းၼႆႉ သမ်ႉတေႁဵတ်းႁိုဝ် မၼ်းၶႂ်ႈၽိုၼ်ႉဢႃႈ တႄႇငဝ်ႈယဝ်ႉ တႄႇငဝ်ႈထႅင်ႈ။ ၵမ်းၼၼ်ႉ ဢုပႃႇတၢၼ်ႇ မုင်ႈမွင်းၶိင်ႇ မွင်းၶၢဝ်း မွင်းယၢမ်းမႃးၼႃႇ ၵမ်းၼႆႉ။ ဢုပႃႇတၢၼ်ႇၼၼ်ႉ ၵမ်းၼႆႉ ၵၢမ်ႇသမ်ႉၵိူတ်ႇယဝ်ႉၼႃႇ။ ၵဝ်ယိူၼ်ႉလႆႈၼႆႉ ၵဝ်ၸဵပ်းၼႃႇလိူဝ်ပိူၼ်ႈၼႆႉ တြႃးၵဝ်ဢမ်ႇထိုင် တြႃးၵဝ်ဢမ်ႇႁွတ်ႈ တြႃးၵဝ်ဢမ်ႇပွင်ႇၼႆႉ ယွၼ်ႉပိူဝ်ႈၵဝ်ႁဵတ်းၽိတ်းသင်ဝႆႉ ဢၵျွင်းဝၼ်းလင်ၼႆႉ ၵဝ်လႆႈႁဵတ်းၵၢၼ်တၢင်းမိူၵ်ႈတၢင်းလိူင်ႈဝႆႉယဝ်ႉ လႆႈႁဵတ်းသင်ဝႆႉသေလွင်ႈလွင်ႈယဝ်ႉ လႆႈၽိတ်းသင်သေလွင်ႈလွင်ႈယဝ်ႉ လႆႈပဵၼ်ၸိူင်ႉၼႆၼႆႉ ၵႂႃႇၼႄးၵၢမ်ႇဢႃႈ ၵမ်းၼႆႉ။ ၵႂႃႇဝူၼ်ႉဢႃႈ ဢၼ်လႂ်တီႈဢမ်ႇႁဵတ်းလီ ဢဝ်ဢွၵ်ႇမႃးသဵင်ႈသဵင်ႈဢႃႈ ၵမ်းၼႆႉ ဝူၼ်ႉမႃးသဵင်ႈသဵင်ႈဢႃႈ ၶုၵ်းၸႂ်လႆႈမႃးသဵင်ႈသဵင်ႈဢႃႈ။ ၵူၺ်းၵႃႈ လွင်ႈတၢင်းလီတူဝ်ၸဝ်ႈၵဝ်ႇ လႆႈမႃးႁဵတ်းမႃးတင်းၼမ် သမ်ႉဢမ်ႇၶုၵ်းၸႂ်လႆႈၼႆႉ ပေႃးမိူဝ်ႈမၼ်းၸဵပ်း မိူဝ်ႈမၼ်းၶၢၼ်ၸႂ်မႃးၼႆႉ မိူဝ်ႈမၼ်းၸႂ်လမ်ၸႂ်ၵမ်ႇ မိူဝ်ႈမၼ်းၸႂ်ၸႃႉၸႂ်ဢမ်ႇလီၼႆႉ ၵႂႃႇၶုၵ်းၸႂ်လႆႈၸိူင်ႉႁိုဝ်ၵေႃႈ ဢမ်ႇၶုၵ်းၸႂ်လႆႈဝႃႈ။ ၵူၼ်းပေႃးမၼ်းပဵၼ်မႃးၼႆႉ လိူဝ်သေလွင်ႈတၢင်းဢၼ်ဢမ်ႇလီ ဢၼ်လွင်ႈတၢင်းတူဝ်ၸဝ်ႈၵဝ်ႇႁဵတ်းဝႆႉဢၼ်ဢမ်ႇလီၼၼ်ႉ သမ်ႉဢွၵ်ႇမႃးသဵင်ႈသဵင်ႈဝႃႈၼၼ်။ ဢၵုသူဝ်ႇၵၢမ်ႇ မၼ်းဝႃႈၼၼ်ႉ ၵၢမ်ႇလမ်ၼႆႉ ၽုတ်းဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉဢႃႈ။ သင်ဝႃႈမၼ်းမီးၼႂ်းၽဝၸၢတ်ႈၼႆႉ သမ်ႉၵႂႃႇဢဝ်လွင်ႈၵဝ်ႇတၢင်းလင် မီးတႄႉဢမ်ႇမီးတႄႉၵေႃႈဢမ်ႇႁူႉ တၢင်းလင်ပူၼ်ႉမႃးၼၼ်ႉ။ သင်ဝႃႈၸၢတ်ႈၼႆႉႁဝ်းဢမ်ႇလႆႈႁဵတ်းၼႆ ၸၢတ်ႈတၢင်းလင်ပူၼ်ႉမႃးၼႆႉ ႁဝ်းလႆႈႁဵတ်းဝႆႉယူဝ်ႉၼႆ သမ်ႉၵႂႃႇထၢင်ႇၽိတ်းၸၢတ်ႈတၢင်းလင်ပူၼ်ႉမႃးထႅင်ႈ။ ဢၼ်ၼႆႉမၼ်းပဵၼ်ဢၵျၢင်ႉၶွင်ၸႂ်ႁဝ်းၼႆႉ ပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းတေသိုပ်ႇၶိုၼ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ ယဝ်ႉ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဢိၵ်ႇပွၵ်ႈ။ ပေႃးယဝ်ႉသမ်ႉၶိုၼ်းတႄႇၶိုၼ်းမႂ်ႇ တႄႇငဝ်ႈမႂ်ႇၶိုၼ်း ပဵၼ်ၸိူင်ႉၼႆဢိတ်းဢိတ်းၼႃႇ။ ၵူၺ်းၵႃႈ တႃႇတေဢဝ်ပႅတ်ႈလႆႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ လွင်ႈတၢင်းဢဝိၸ်ႉၸႃႇလႄႈ လွင်ႈတၢင်းတၼ်ႇႁႃႇ။ ဢဝိၸ်ႉၸႃႇ တီႈမၼ်းႁႄႉႁပ်ႉတပ်ႉဝႆႉၼၼ်ႉလႄႈသင်၊ လွင်ႈတၢင်းတၼ်ႇႁႃႇ တီႈမၼ်းမတ်ႉႁဝ်းဝႆႉၼၼ်ႉလႄႈသင်၊ မၼ်းႁဵတ်းႁၢင်ႈသၢင်ႈပွင် ၵူႈသၢမ်သႅၼ်းပိူင် ႁဵတ်းႁႂ်ႈႁဝ်းတိတ်းၸပ်းၵပ်း မိုတ်ႈၵူၺ်း ၸိူဝ်းၼၼ်ႉၼၼ်ႉၼႆၵေႃႈ မၼ်းတိုၼ်းပဵၼ်လွင်ႈၵၢၼ်မၼ်း တီႈမၼ်းပဵၼ်ထမ်ႇမတႃႇၶွင် ပရိဝႃႇရ လုၵ်ႈၼွင်ႉတပႄး ဢတ်ႉတလႄႈ တဵၵ်ႉၶိ ဢတ်ႉတလႄႈ ဝိၸိၵိတ်ႉသႃႇၼႆႉ ၶဝ်သွင်ၵေႃႉၼႆႉ မၼ်းပဵၼ်ၽူႈဢွၼ်ႁူဝ် ၽူႈပႂ်ႉၽတူဝႆႉၼင်ႇႁိုဝ်လႄႈ ႁဝ်းတေဢမ်ႇထိုင်ၼႄႇ ၶဝ်တေဢမ်ႇပူၼ်ႉၼႂ်းၼႄႇ တီႈဢၼ်ၶဝ်ပႂ်ႉဝႆႉၼၼ်ႉၼႆၵေႃႈ မၼ်းၵေႃႈမီးၵူႈသၢမ်သႅၼ်းပိူင်ဢႃႈ။ ပေႃးတေၽႄႈတိုၼ်း မၼ်းမီးၵိလေႇသႃႇပဵၼ် 1500 ဢႃႈ။ မၼ်းတေဝၢင်းလၢႆၸိူဝ်ႉလၢႆလွင်ႈလၢႆလၢႆးၼႃႇ။ မၼ်းတေႁဵတ်းၵူႈသၢမ်သႅၼ်းပိူင်ဢႃႈ။ ပေႃးႁဝ်းဢမ်ႇတၼ်းမၼ်းၼႆၵေႃႈ ၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ ၵူၺ်းၵႃႈ တႃႇတေတၼ်းမၼ်းၼၼ်ႉၼႆ သမ်ႉတေလႆႈႁဵတ်းႁိုဝ်လႃႇ။ ဢၼတ်ႉတဝိၸ်ႉၸႃႇ။ မိူဝ်ႈၸဝ်ႉၼႆႉဝႃႈ ဢဝိၸ်ႉၸႃႇၼေႃႈ။ တေလႆႈဢဝ်ဢၼတ်ႉတဝိၸ်ႉၸႃႇ၊ တေလႆႈဢဝ်လွင်ႈတၢင်းသမ်ႇမႃႇတိတ်ႉထိ ႁၼ်ၶဝ်ႈၵႂႃႇသႂ်ႇ။ မိူၼ်ၼင်ႇပေႃးၼင်ႈၵႂႃႇယဝ်ႉၼႆၸိုင် ဢၼတ်ႉတဝိၸ်ႉၸႃႇ ဢၼ်ဝႃႈၼၼ်ႉ တေလႆႈယုမ်ႇယုမ်ႇယမ်ယမ် ဝူၼ်ႉလီလီငၢမ်းငၢမ်း ၵူႈသၢမ်သႅၼ်းပိူင် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁိုဝ်။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ လိူဝ်သေတုၵ်ႉၶၵူၺ်းလူးၼႆ ႁဝ်းၵႂႃႇဝူၼ်ႉလွင်ႈသင်ၵေႃႈ ၵမ်းလိုၼ်းသုတ်းၵေႃႈ ဢမ်ႇပူၼ်ႉတုၵ်ႉၶ၊ ပဵၼ်တီႈဢၼ်ႁဝ်းၶီၸႂ်မွင်ၸႂ်၊ ဢၼ်လႂ်ၵေႃႈ ဢမ်ႇမိူၼ်ၸႂ်ႁဝ်းလူးၼႆ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ လွင်ႈဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မိူဝ်ႈၶႂ်ႈလႆႈ မၼ်းၵေႃႈတုၵ်ႉၶယဝ်ႉဢႃႈ။ ႁဵတ်းႁၢင်ႈသၢင်ႈပွင် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေလႆႈမႃး။ ၵေႃႈၼႆ ပေႃးလႆႈမႃးယူႇ ဢႆႈမွၵ်ႈၵမ်းၼိုင်ႈ မၼ်းတေႃႇတႄႉပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ဝၢႆးမႃးသမ်ႉ မိူၼ်ၸႂ်ၵေႃႈပဵၼ်တုၵ်ႉၶ။ ႁဝ်းၶႂ်ႈလႆႈသင်ၵေႃႈယဝ်ႉ ပေႃးဢၼ်တူဝ်မီးၸႂ်ၶႅၼ်းႁၢႆႉ တူဝ်ဢမ်ႇမီးၸႂ်ၼႆႉၵေႃႈ မိူဝ်ႈႁဝ်းၸႂ်ႉႁဝ်းသွႆ ႁိုင်ပဵၼ်ႁိုင်ၵႂႃႇယဝ်ႉၼႆၵေႃႈ မၼ်းသမ်ႉမေႃဢိမ်ႇၼင်ႇၵဝ်ႇ။ ၶူဝ်းၼုင်ႈႁဝ်းလႄႈသင် ၶူဝ်းၸႂ်ႉၶူဝ်းသွႆႁဝ်းလႄႈသင် ပေႃးၵပ်းၵၢႆႇလူၺ်ႈလွင်ႈဢၼ်တူဝ်မီးၸႂ်ၼႆႉ ၶႅၼ်းႁၢႆႉ မိူၼ်ဢၼ်ႁဝ်း ယင်းဢမ်ႇပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉၼၼ်ႉၼႃႇ။ မိူၼ်ၼင်ႇႁဝ်းဢမ်ႇပႆႇမီးၽူဝ် ႁဝ်းၶႂ်ႈလႆႈၽူဝ်၊ ႁဝ်းဢမ်ႇပႆႇမီးမေး ႁဝ်းၶႂ်ႈလႆႈမေး၊ ႁဝ်းၵေႃႈယုမ်ႇယမ်ဝႃႈ မၼ်းတေလီ မၼ်းတေၸွႆႈလိူဝ်ႁဝ်း တေၸွႆႈထိင်းသိမ်း ၶူဝ်းၶွင်ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း။ ပေႃးပဵၼ်ၵူၼ်းၸၢႆးၵေႃႈ ႁႂ်ႈတႄႇၼႃႈႁေႃတေႃႇႁိူၼ်း ၵွပ်ႈပိူဝ်ႈၵူၼ်းၵေႃႉလဵဝ်လႄႈ ပဵၼ်ၵူၼ်းၸၢႆးဢၼ်ဝႃႈၼၼ်ႉ မၼ်းပဵၼ်ထုင်းၸၢင်ႇ လႆႈမႃးၵေႃႈ လူဝ်ႇၸၢႆႇၵၼ်ၼႃႇ။ မေႃၵဵပ်း မေႃသိမ်း မေႃႁွမ်ၼၼ်ႉၼႃႇ။ ပေႃးဢမ်ႇမီးၵူၼ်းၵဵပ်း ၵူၼ်းသိမ်း ၵူၼ်းႁွမ်ပၼ်ၼႆၵေႃႈ မၼ်းဢမ်ႇသၢင်ႇထုၵ်ႇဢေႈ ၼႆၵေႃႈ ၸင်ႇလႆႈႁႃၵေႃႉႁႃၵူႈၵမ်းၼႆႉ။ ၵေႃႈၼႆ ပေႃးႁႃၵေႃႉႁႃၵူႈမႃးမႂ်ႇမႂ်ႇတႄႉၵေႃႈ မၼ်းၵေႃႈလီယူႇၵူႈသၢမ်သႅၼ်းပိူင်ၼင်ႇၵဝ်ႇ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉ မိူဝ်ႈလူႇတႄႉ ႁဝ်းဢၢၼ်းမိူၼ်ၼင်ႇ မၼ်းတေမိူၼ်ၸႂ်ႁဝ်းၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းမိူၼ်ၸႂ်မႃးၼႆၵေႃႈ သမ်ႉပဵၼ်တုၵ်ႉၶထႅင်ႈဢႃႈ။ ၵူၼ်းမီးၽူဝ်ၵေႃႈလီ မီးမေးၵေႃႈလီ ဢၼ်ၼႆႉ ႁဝ်းဝႃႈ လွင်ႈသဵတ်ႈၸႃႇ လွင်ႈထမ်ႇမတႃႇ ၶွင်လူၵ်ႈလေႃးၵႃႉၵႃႈ ႁဝ်းဝႃႈ မၼ်းပဵၼ်ထမ်ႇမတႃႇမၼ်းၼႃႇ။ ၵေႃႈၼႆ ပေႃးႁဝ်းမီးမႃးယဝ်ႉၼႆ သမ်ႉၶီႈဢႅဝ်ႇၶီႈလႄႇလႄႈသင်ၼႆ ဢႅဝ်ႇၵၢင်ၶမ်ႈၵၢင်ၶိုၼ်းလႄႈသင်ၼႆ ၵႂႃႇလဵၼ်ႈၽႆႉလဵၼ်ႈတႅဝ်ႇလဵၼ်ႈလွင်းလႄႈသင် ၵႂႃႇယူႇႁဵတ်းၵေႃႉၸွမ်းမႄႈႁၢင်ႈလႄႈသင် မႄႈမၢႆႈလႄႈသင် ၵႂႃႇႁဵတ်းၵေႃႉၸွမ်းသၢဝ်ၸွမ်းသင်လႄႈသင်ၼႆ ဢၼ်ၼႆႉ ၵူၺ်းၵႃႈ ပႅတ်ႈၵေႃႈသမ်ႉဢမ်ႇၸၢင်ႈပႅတ်ႈ သမ်ႉႁၵ်းၼႆၸိူင်ႉၼႆ ဢၼ်ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်းမႃးယဝ်ႉၼႆ ႁဝ်းမီးလုၵ်ႈၵေႃႈ ပိူဝ်ႈဝူၼ်ႉဝႃႈ ၵွပ်ႈပိူဝ်ႈၵူၼ်းသွင်ၵေႃႉၽူဝ်မေးၼႆႉ မၼ်းၵႆႉၽိတ်းၵၼ်ၼႃႇ။ မိူဝ်ႈလီၵေႃႈမီး မိူဝ်ႈၸႃႉၵေႃႈမီးၼၼ်ႉၼႃႇၼေႃႈ။ ပေႃးမီးလုၵ်ႈၵေႃႈ တေၶႅၼ်းၼိုင်ႈၼိုင်ႈ တေတူၺ်းၼႃႈလုၵ်ႈဢိတ်းၼိုင်ႈ။ ၵေႃႈထၢင်ႇဝႃႈ လုၵ်ႈၼႆႉတေလီ။ ပေႃးမီးလုၵ်ႈမႃးၼႆ သမ်ႉလိူဝ်ၵမ်းဝႃႈ ယၢပ်ႇၶီႈဢႅဝ်ႇၶီႈလႄႇ ထွမ်ႇၵမ်း ၵိၼ်လဝ်ႈမဝ်းယႃႈၸိူဝ်းၼႆႉ ပေႃးႁူႉၼႆၵေႃႈ ႁဝ်းၵေႃႈတေဢမ်ႇမီးၼင်ႇၵဝ်ႇ။ ပေႃးလိူဝ်ၵမ်းဝႃႈယၢပ်ႇတႄႉ ပဵၼ်ၽူႈယိင်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းတႄႇၼႃႈႁေႃတေႃႇႁိူၼ်းၵေႃႈ ပိူဝ်ႈပဵၼ်ၽူႈယိင်းၼႆႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ ပေႃးဢမ်ႇတႄႇၵေႃႈ ဢမ်ႇလႆႈလူး။ ပေႃးထိုင်ၶၢဝ်းမၼ်းမႃးၵေႃႈ ပိူၼ်ႈႁႂ်ႈတေထၢင်ႇလဵၵ်ႉၼႃႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်မႃး ၽူႈယိင်းၶႅၼ်းယၢပ်ႇလႄႈ ၽူႈၸၢႆးတင်း ၵွပ်ႈပိူဝ်ႈဝၢင်းပိုင်ႈၽူႈၸၢႆး တႃႇတေလဵင်ႉလူလုမ်းလႃးတူၺ်းထိုင်ႁဝ်း ၵွပ်ႈပိူဝ်ႈႁႅင်းၶဝ်ယႂ်ႇ ၵွပ်ႈပိူဝ်ႈ ဢၼ်တေၵႂႃႇႁဵတ်းၵႂႃႇႁႃ ၵႂႃႇၵႃႉၵႂႃႇၶၢႆၼႆႉၵေႃႈ ပိုင်ႈဢိင်လိူဝ်သေၵူၼ်းၸၢႆးၼႆႉၼႃႇ။ ၽူႈယိင်းၼႆႉၵေႃႈ တေလႆႈလုမ်းလႃး ၵဵပ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း ပတ်းႁေႃပတ်းႁိူၼ်း ၵူႈသၢမ်သႅၼ်းပိူင် လဵင်ႉလုၵ်ႈလဵင်ႉလၢင်း ဝႃႈၸိူင်ႉၼႆၵေႃႈ မၼ်းပဵၼ်ၼႃႈတီႈၽူႈယိင်း။ ၵေႃႈဝၢင်းပိုင်ႈဝႃႈ ၽူႈၸၢႆးၼႆႉ တေမေႃႁဵတ်းမေႃႁႃ မေႃႁႃငိုၼ်းႁႃၶမ်းမႃးပၼ်ႁဝ်း မေႃၵဵပ်းမေႃသိမ်းမေႃႁွမ် ၵေႃႈယုမ်ႇၸိူင်ႉၼၼ်လႄႈ ၸင်ႇတေမီး ယူႇ မွၵ်ႈၵမ်းၼိုင်ႈ ႁဵတ်းၵႂႃႇႁဵတ်းမႃး ပေႃးဝႃႈတဵမ်ထူၼ်ႈမႃး တၢၼ်ႇတၢၼ်ႇမၼ်းယဝ်ႉၼႆ သမ်ႉၶႂ်ႈမီးလုၵ်ႈမီးလၢင်းၼင်ႇၵမ်းၼႆႉ။ ၵွပ်ႈပိူဝ်ႈႁဵတ်းႁႃမႃး ပေႃးဢမ်ႇမီးၵူၼ်းသိုပ်ႇတႅၼ်းၼႆၵေႃႈ ဢမ်ႇၸၢင်ႈႁဵတ်းႁႃမႃးထုရလူး။ ပေႃးမီးလုၵ်ႈမီးလၢင်းၵေႃႈ ၶႅၼ်းမႃးဢိတ်းၼိုင်ႈၼၼ်ႉၼႃႇ လုၵ်ႈလၢင်းႁဝ်းတေတူၺ်းထိုင်မႃး ႁဝ်းတေသွၼ်လုၵ်ႈသွၼ်လၢင်းႁဝ်းၵေႃႈ မေႃႁဵတ်းမေႃႁႃမႃး ႁဝ်းၵေႃႈၸၢင်ႈ ထဝ်ႈမႃးၼႆၵေႃႈ ၸၢင်ႈပိုင်ႈၸၢင်ႈဢိင်လႆႈၼၼ်ႉၼႃႇ။ မၼ်းၵေႃႈထၢင်ႇၸိူင်ႉၼၼ်ၼႃႇ ၽူႈယိင်းၵေႃႈ။ ၵမ်းၼႆႉ ထိုင်တီႈတႄႇမႃး မီးလုၵ်ႈမီးလၢင်းမႃးၼႆႉ ဢမ်ႇမိူၼ်ၵဝ်ႇဢႃႈၼႃႇ ၵမ်းၼႆႉ။ ၵူၼ်းၸၢႆးဢၼ်ဝႃႈၼႆႉ ပေႃးမၼ်းတေပိူင်ႈၼႆႉ တူၺ်းမိူဝ်ႈမၼ်းမီးဝႃႈ။ ပေႃးမၼ်းမီးၼႆႉ ဢၵျၢင်ႉမၼ်းပဵၼ်ယဝ်ႉဝႃႈၼၼ်။ ပေႃးမၼ်းမီး ၶႂ်ႈမီးၵူႈမဵဝ်းၼၼ်ႉၼႃႇၼေႃႈ။ ပေႃးမီးငိုၼ်းမီးၶမ်းၵေႃႈ ၶႂ်ႈမီးမေးၼမ်ၼၼ်ႉၼႃႇ။ ၵူၼ်းၸၢႆးၼႆႉ မၼ်းၸၢင်ႈပဵၼ် ဢၵျၢင်ႉမၼ်းၸၢင်ႈလူႉ မိူဝ်ႈဢၼ်မီးငိုၼ်းဝႃႈ။ မိူဝ်ႈမၢၵ်ႈမီးလီပဵၼ်ၼႆႉ ဢၵျၢင်ႉလူႉဝႃႈ။ ၽူႈယိင်းၼၼ်ႉၼႆႉ သမ်ႉတူၺ်းမိူဝ်ႈႁဝ်းၽၢၼ်ဝႃႈ။ ပေႃးၽၢၼ်မႃး ၶဝ်ဢမ်ႇယူႇၸွမ်းလႆႈယဝ်ႉၼႆ ဢၼ်ၼၼ်ႉၼႃႇ မႄႈယိင်းၼႆႉ တေလူႉမိူဝ်ႈႁဝ်းၽၢၼ်ဝႃႈ။ ၵူၺ်းၵႃႈ ပေႃးၽၢၼ်ၵေႃႈ ယင်းယူႇၸွမ်းၵၼ်လႆႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၽူဝ်လီမေးလီၵၼ်ဝႃႈ။ ၵမ်းၼႆႉ ပေႃးမၢၵ်ႈမီးလီပဵၼ်မႃးၼႆၵေႃႈ မိူဝ်ႈတုၵ်ႉၵေႃႈ တုၵ်ႉၸွမ်းၵၼ်ၼႃႇ၊ မိူဝ်ႈတုၵ်ႉၵေႃႈ လႆႈၶၢမ်ႇၸွမ်းၵၼ်ၼႃႇ၊ မိူဝ်ႈလီမႃးၵေႃႈ လႆႈၸၢမ်ႇၸွမ်းၵၼ် ဢၼ်ဝႃႈၼႆႉ ၸင်ႇလႆႈဝႃႈ ပဵၼ်ၽူဝ်လီမေးလီဝႃႈ။ ဢၼ်ၼႆႉ ၵမ်းၼႆႉ ပေႃးႁူႉၸိူင်ႉၼၼ် ထိုင်တီႈမီးလုၵ်ႈမီးလၢင်း မီးငိုၼ်းမီးၶမ်းမႃး သမ်ႉမီးလၢႆၵေႃႉလၢႆမဵဝ်းမႃးၼႆၶႃႈ ၼႃႈႁိူၼ်းၵေႃႈ သုၵ်ႉသၵ်ႉယုင်ႈမႃးၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးႁူႉတင်ႈတႄႇငဝ်ႈႁူဝ်ပိုင်ႈမၼ်းတႄႉၵေႃႈ ႁဝ်းၵေႃႈတေဢမ်ႇမီးၼင်ႇၵဝ်ႇ ၽူဝ်ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈသင်ၼႆ လုၵ်ႈႁဝ်းပေႃးလိူဝ်ဝႆႉ လိူဝ်ၵမ်းဝႃႈယၢပ်ႇၼႆၵေႃႈ ႁဝ်းၵေႃႈဢမ်ႇၶႂ်ႈမီးၼင်ႇၵဝ်ႇ။ လုၵ်ႈထွမ်ႇၵမ်းၵေႃႈ တုၵ်ႉၶၼင်ႇၵဝ်ႇ။ ပေႃႈမႄႈ လုၵ်ႈဝႃႈယၢပ်ႇၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ လုၵ်ႈထွမ်ႇၵမ်းၼႆႉ သိုဝ်ႈလူဝ်ႇၵႂႃႇႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇတၢင်းႁူႉတၢင်းမေႃ ႁဝ်းၵေႃႈသမ်ႉၶတ်းၸႂ်ႁႃငိုၼ်းႁႃၶမ်း ၼင်ႇႁိုဝ်လႄႈ ၶဝ်ပေႃးတေလႆႈမီးပိင်ႇၺႃႇတၢင်းႁူႉ။ မၢင်ပွၵ်ႈ ပေႃးလႆႈၶၢႆႁႆႈ ၶၢႆသူၼ် ၶၢႆၼႃး ၶၢႆတိုၵ်း ၶၢႆႁေႃ ၶၢႆႁိူၼ်း ၶၢႆငိုၼ်း ၶၢႆၶမ်း တႃႇတေႁႂ်ႈၶဝ်ႁဵၼ်းပိင်ႇၺႃႇတၢင်းႁူႉ။ ထိုင်တီႈလႅတ်းသႅဝ်းမႃးယဝ်ႉၼႆ သမ်ႉၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ ပဵၼ်တုၵ်ႉၶ ဝႃႈၼၼ်ၼႃႇ။ ၽြႃးပဵၼ်ၸဝ်ႈဝႃႈလူး ၼႂ်းသဵတ်ႈၸႃႇတြႃးၼၼ်ႉ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ပဵၼ်တၢင်းၸဵပ်းမႃးၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ပေႃးမၵ်ႉပေႃးၸိူၵ်ႈ ပေႃးထုၵ်ႇၵၼ်ၼႆၵေႃႈ သမ်ႉလႆႈယူႇၸမ်ၵၼ်ယူႇတိၵ်းတိၵ်းၼႆၵေႃႈ ပဵၼ်တုၵ်ႉၶ ဝႃႈၼၼ်။ ၽဝတႄႉတႄႉၵေႃႈ မီးသင်ၵေႃႈ မၼ်းမိူၼ်ဢူၵ်းမိူၼ်ၸႂ်တႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈသင် တီႈၵမ်းလိုၼ်းသုတ်းမႃးၼႆႉၵေႃႈ ပွင်ႇဝႃႈ ႁဝ်းႁၵ်ႉႁဝ်းၼႆႉလိူဝ်ပိူၼ်ႈၼႃႇ။ ဢၼ်ႁဝ်းႁၵ်ႉပိူၼ်ႈၼႆႉ ႁဝ်းလႅၼ်ၵႄႈ ၵွပ်ႈပိူဝ်ႈႁဝ်းၶႂ်ႈယူႇမူၼ်ႈယူႇပျေႃႇ ၶႂ်ႈ ဢမ်ႇပေႃးၶႂ်ႈသင်ၸိူင်ႉၼၼ် ၵွပ်ႈပိူဝ်ႈႁဝ်းၶႂ်ႈပျေႃႇၶႂ်ႈမူၼ်ႈ။ ၵူၼ်းၸၢႆးၵေႃႈယဝ်ႉ မႄႈယိင်းၵေႃႈယဝ်ႉ ဢၼ်ႁဝ်းမီးလုၵ်ႈမီးလၢင်းၵေႃႈယဝ်ႉ မိူၼ်ၼၼ်ၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ပွင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ၵွပ်ႈပိူဝ်ႈတူဝ်ႁဝ်း။ ဢၼ်ၼႆႉႁဝ်းဝႃႈ လွင်ႈတၢင်းဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်း သင်ႇၶႃႇရ လႅၵ်ႈလၢႆႈၵႂႃႇ ဝူၼ်ႉၵႂႃႇ လွင်ႈတၢင်းတီႈဢၼ်မၼ်းပဵၼ်ယူႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢဝိၸ်ႉၸႃႇ ႁႂ်ႈပေႃးပဵၼ်သမ်ႇမႃႇ ႁႂ်ႈပေႃးပဵၼ်ဢၼတ်ႉတဝိၸ်ႉၸႃႇၼၼ်ႉ ၼႆႉၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တူဝ်ပိူၼ်ႈလႄႈတူဝ်ႁဝ်း ၵပ်းၵၢႆႇလူၺ်ႈဝၢင်း ၵူႈသၢမ်သႅၼ်းပိူင် တီႈဢၼ်မၼ်းယူႇႁိမ်းႁွမ်းၸမ်ႁဝ်းၼၼ်ႉ တီႈၵမ်းလိုၼ်းသုတ်းမႃးၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆ ၶႂ်ႈဝႃႈၸိူင်ႉၼႆ။ ပေႃးႁဝ်းႁူႉဝႃႈ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းပဵၼ်တူဝ်ႁဝ်းၼႆတႄႉၵေႃႈ ၸွင်ႇဝႃႈ ဢီႈသင်တီႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း ဢၼ်ဝႃႈၼႆႉ မၼ်းတိုၼ်းဢမ်ႇမီး မၼ်းတိုၼ်းဢမ်ႇပဵၼ်လႆႈ။ လွင်ႈတၢင်းသဵတ်ႈၸႃႇတြႃး လွင်ႈတၢင်းဢၼတ်ႉတဝိၸ်ႉၸႃႇၼၼ်ႉ တေလႆႈပွင်ႇၸႅင်ႈလႅင်းၸႂ်ၸိူင်ႉၼႆ။ ၽူႈႁူႉတူဝ်ၸႂ်ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇႁၵ်ႉတႄႉတႄႉပဵၼ်သင်ၼႆၵေႃႈ လူဝ်ႇလႆႈႁူႉၼၼ်ႉၼႃႇ။ ပိူၼ်ႈႁၵ်ႉႁဝ်း ႁဝ်းႁၵ်ႉပိူၼ်ႈၼၼ်ႉ မၼ်းပဵၼ်ဢၼ်လႅၼ်ဢၼ်ၼၼ်ႉၵၼ်ၵူၺ်းလူး။ မၼ်းၼပ်ႉတေႃႇတေႃႇၼင်ႇၵဝ်ႇၼင်ႇၵၢႆႇ တႃႇတေယူႇတေသဝ်းၵႂႃႇၸွမ်းၵၼ်ၼႆလႄႈ တေႁဵတ်းမီးဝႃႇသၼႃႇမိူၼ်ၵၼ် သိၼ်ပဵင်းၵၼ် ႁဵတ်းၵၢၼ်လီမိူၼ်ၵၼ်ၼႆႉ မၼ်းပဵၼ်ဢၼ်ယၢပ်ႇၼင်ႇၵဝ်ႇ။ ပေႃးမၼ်းမိူၼ်ၵၼ်ၼႆၵေႃႈ လီႁၵ်ႉသႃဝႆႉၼင်ႇၵဝ်ႇ လီလုမ်းလႃးႁၵ်ႉသႃဝႆႉ။ ပေႃးမၼ်းမိူၼ်ၵၼ်ၼႆ မၼ်းယူႇၵႂႃႇၵေႃႈ မၼ်းမီးၵႂၢမ်းပျေႃႇၵႂၢမ်းမူၼ်ႈ။ လိူဝ်သေဝႃႈ ႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ တေလႆႈပိုင်ႈဢိင်တြႃး တေလႆႈမေႃဝႆႉဝၢင်းၸႂ်ဝႆႉ တင်ႈတႄႇႁူဝ်ပိုင်းငဝ်ႈ။ ႁဝ်းမီးၽူဝ်ၵေႃႈ ႁဝ်းလူဝ်ႇႁတ်းၸုၼ်ႉဝႆႉဢႃႈ၊ ႁဝ်းမီးမေးၵေႃႈ ႁဝ်းလူဝ်ႇႁတ်းၸုၼ်ႉဝႆႉဢႃႈ၊ ႁဝ်းမီးလုၵ်ႈမီးလၢင်းၼၼ်ႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉဝႆႉဢႃႈ၊ ႁဝ်းမီးႁေႃမီးႁိူၼ်း မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉၵေႃႈ ႁဝ်းလူဝ်ႇႁတ်းၸုၼ်ႉဝႆႉ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းယူႇၸွမ်းႁဝ်းလႆႈတႄႉ၊ မၼ်းမိူၼ်ၸႂ်ႁဝ်းတႄႉ။ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆတႄႉ ႁဝ်းသမ်ႉၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း။ ပေႃးမၼ်းမိူၼ်ၸႂ်မႃးၼႆ မီးၽႂ်လႃႇဢၼ်တုၵ်ႉၶ၊ မီးႁဝ်းၵူၺ်းၼႃႇတုၵ်ႉၶ။ ၵွပ်ႈပိူဝ်ႈၼၼ် တြႃးၼႆႉ မၼ်းၸႅၵ်ႇၽႄၸိူင်ႉၼင်ႇၼႆ ႁႂ်ႈႁဝ်းႁူႉႁၼ်တူဝ်ၸဝ်ႈၵဝ်ႇ၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ၊ ႁႂ်ႈႁဝ်းမေႃႁၵ်ႉတူဝ်ၸဝ်ႈၵဝ်ႇဢႃႈ ႁဝ်းဝႃႈၼႆ။ ပေႃးႁဝ်းႁၵ်ႉတူဝ်ၸဝ်ႈၵဝ်ႇၼႆၵေႃႈ ႁဝ်းၵေႃႈတေလႆႈၶတ်းၸႂ် ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ ပေႃးတေပူၼ်ႉ တေဢမ်ႇလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆထႅင်ႈ။ ဢၼ်ၼႆႉ ပွင်ႇဝႃႈ ႁၵ်ႉတူဝ်ၸဝ်ႈၵဝ်ႇ။ ပေႃးႁဝ်းယင်းတေလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆယူႇတႄႉၼႆၵေႃႈ တိုၼ်းတေတုၵ်ႉၶ တီႈၼႆႈတိၵ်းတိၵ်းဢႃႈ။ လိူဝ်ၼႆႉထႅင်ႈ ပၢၵ်ႇပုၼ်ႈႁဵင်ပုၼ်ႈၵွၼ်ႇဢႃႈ။ မၼ်းတိုၼ်းတေတုၵ်ႉၶမၢၼ်ႇမၢၼ်ႇဢႃႈ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉတႄႉၼႆၸိုင် ႁဝ်းလူဝ်ႇၶိုၵ်ႉႁႂ်ႈလႆႈ လူဝ်ႇမေႃၸုၼ်ႉၵူႈသၢမ်သႅၼ်းပိူင် ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼၼ်ႉ။ ဢတ်ႉတၼွၵ်ႈၼႆႉ ပဵၼ်လႆႈဝႃႈ မၼ်းပဵၼ်လွင်ႈၵႄႇလွင်ႈလဵၵ်ႉဝႆႉၼင်ႇၵဝ်ႇ။ ဢတ်ႉတၼႂ်းၼႆႉ ပေႃးႁဝ်းထိုင်တီႈဢတ်ႉတၼႂ်း ထိုင်တီႈႁၼ်ၵဝ်ယဝ်ႉၼႆၵေႃႈ လူဝ်ႇၸုၼ်ႉၵဝ်ႁႂ်ႈလႆႈ။ ဢၼ်ၼႆႉပဵၼ် ဢၼတ်ႉတဝိၸ်ႉၸႃႇ။ တႃႇတေတိုၵ်းတေႃးပေႉဢဝိၸ်ႉၸႃႇၼၼ်ႉ တေလႆႈဢဝ်ဢၼတ်ႉတဝိၸ်ႉၸႃႇၵိုၵ်းၸွမ်း။ ၵမ်းၼႆႉ သင်ႇၶႃႇရ ပေႃႇၵိူတ်ႇၶိုၼ်ႈပဵၼ်မႃး မၼ်းၶႂ်ႈႁူႉ မၼ်းၶႂ်ႈဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ မၼ်းသင်ႇၵူႈၸိူဝ်ႉၵူႈလွင်ႈ မၼ်းသင်ႇႁႂ်ႈႁဝ်းၶၢႆႉ ႁႂ်ႈႁဝ်းယၢႆႈ ႁႂ်ႈႁဝ်းႁဵတ်းၵူႈၸိူဝ်ႉၵူႈလွင်ႈၵေႃႈ ယႃႇပေၵႂႃႇၸွမ်းမၼ်း။ ၵဝ်တေၶတ်းမႂ်းတူၺ်းလူး၊ မႂ်းတေပဵၼ်ႁိုဝ်၊ မႂ်းတေႁဵတ်းႁင်းၵဝ်ၸိူင်ႉႁိုဝ်၊ မႂ်းတေပေႃႉ တေဝုပ်ႉ တေတီၵဝ်ၼႄ၊ မႂ်းတေပၼ်တၢမ်ႇၵဝ်ႁႃႉၼႆ မၼ်းၵေႃႈဢမ်ႇပၼ်ၼင်ႇၵဝ်ႇ။ တေတႄႉ တူဝ်ႁဝ်းယွၵ်ႇတူဝ်ႁဝ်း ၸႂ်ႁဝ်းယွၵ်ႇၸႂ်ႁဝ်းၵၼ်ၼႃႇ။ သင်ႇၶႃႇရတူဝ်ၼႆႉၼႆႉ ပေႃးႁဝ်းၵႂႃႇၸွမ်းမၼ်းၼႆ ဢမ်ႇလႆႈ။ မၼ်းတေယၢဝ်းၵႂႃႇ။ ပေႃးသင်ႇၶႃႇရၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇဝူၺ်ႇၽၢၼ်ႇ ႁဝ်းတေဢမ်ႇမုင်ႈမွင်း ထိုင်မွင်းၶၢဝ်းမွင်းယၢမ်းၼၼ်ႉ ႁဵတ်းမိူဝ်ႈလႂ်ၵေႃႈ ႁိုင်ပေႃးထိုင်တီႈထိုင်တၢင်း၊ ႁဵတ်းမိူဝ်ႈလႂ်ၵေႃႈ ယႃႇပေႁႂ်ႈမၼ်းသုမ်း ႁိုင်ပေႃးလႆႈဢလၢင်းသေႇသေႇၼႆ။ မၼ်းသင်ႇၸိူဝ်ႉၵူႈၸိူဝ်ႉၵူႈလွင်ႈၼႆၵေႃႈ ႁဝ်းယႃႇပေၸွမ်းမၼ်းၼၼ်ႉၼႃႇ။ တႃႇတေပေႉလႆႈသင်ႇၶႃႇရၼႆႉ တႃႇတေႁူႉႁၼ်တၼ်းၸွမ်းၸိူင်ႉၼၼ်ၼႆၼႆၵေႃႈ မၼ်းၵေႃႈပဵၼ်သမ်ႇမႃႇၼင်ႇၵဝ်ႇ။ ဢဝ်ၺၢၼ်ႇပိင်ႇၺႃႇလႄႈ တူၺ်းၸွမ်း သွၼ်ၸွမ်းၵူၺ်းၼင်ႇၵဝ်ႇ။ ၵမ်းၼႆႉ ဝိၺ်ႇၺၢၼ်ႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸႂ်ၼႆႉမၼ်းမီးၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်။ ၸႂ်တင်းမူတ်းတင်းသဵင်ႈ ၸႂ်ပုထုၸၼႃႇၼႆႉ မၼ်းမီးယူႇ 81 မဵဝ်းၼႃႇ။ မၼ်းမီးပဵၼ် 80 ပၢႆလူး ၸႂ်ပုထုၸၼႃႇၼႆႉ မၼ်းသေႃႇသူၼ်းၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ဢႃႈ။ တႃႇတေၵွႆပႅတ်ႈၸႂ်ပုထုၸၼႃႇၼၼ်ႉဝႃႈၼၼ်ႉ တႃႇတေၵွႆပႅတ်ႈၼၼ်ႉၼႆၵေႃႈ ပေႃးမၼ်းၵွႆပႅတ်ႈလႆႈၼႆတႄႉၵေႃႈ ၸႂ်ဢၼ်မၼ်းသေႃႇသူၼ်းၵူႈၸိူဝ်ႉၵူႈလွင်ႈၼၼ်ႉ မၼ်းတေၵွႆပႅတ်ႈ မၼ်းတေၵိုတ်းယူႇ ထၢင်ႇယူႇ ပႅတ်ႇသဵၼ်ႈၼၼ်ႉၼႃႇ။ ၼႆႉ မၼ်းတေလႆႈၵွႆပႅတ်ႈယူႇ 80 ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၸႂ်တူဝ်ၼႆႉၵေႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ၸႂ်တၢင်းလင်လႄႈသင် ၸႂ်တၢင်းၼႃႈလႄႈသင် ၸႂ်ပၸ်ႉၸုပၼ်ႇယူႇၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉလွင်ႈတႂ်ႈလွင်ႈၼိူဝ် သိုပ်ႇဝူၼ်ႉလွင်ႈတၢင်းလင် သိုပ်ႇဝူၼ်ႉလွင်ႈတၢင်းၼႃႈ ၸႂ်ငိူဝ်ႉၸႂ်ငႃႈ ၸႂ်ယွင်ႇၸိူဝ်းၼႆႉၵေႃႈ မၼ်းလေႃးလေးသုၼ်သၢၼ်ၵၼ်မူတ်းဢႃႈ ၼႂ်း 80 သဵၼ်ႈၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇႁတ်းႁတ်း ႁဝ်းဢမ်ႇႁတ်းၸုၼ်ႉ ဢၼ်မၼ်းတၢႆၼႆႉ ဢၼ်ၸႂ်ပုထုၸၼ်ႇၼႃႇ မၼ်းတေတၢႆ ၼႂ်းၸႂ် 80 ၼႆႉ မၼ်းတေတၢႆပႅတ်ႈ။ ပေႃးမၼ်းတၢႆယဝ်ႉၵေႃႈ ဢွင်ႇယဝ်ႉ ထႅမ်ယဝ်ႉ။ ယူႇလၢႆလႄႈ ပေႃးတေဢဝ်ၸႂ်ဝႃႈၼႆ ပေႃးႁဝ်းတေမႃးတတ်း တေၸွမ်းတတ်းၸႂ် မီးပဵၼ် 80 ပၢႆၼႆႉ မၼ်းငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆ လွၵ်းလၢႆးတႃႇတေႁိုဝ်ၶဝ်ၸိူဝ်းၼႆႉ မႃးၸူႉၵၼ်ၼႃႇ ၼႂ်းၸႂ် 80 သဵၼ်ႈၼၼ်ႉ မႃးၸူႉၵၼ်။ ပေႃးမႃးၸူႉၵၼ်ၼႆ ႁဝ်းလူဝ်ႇႁႃဝိထီးတတ်းၵမ်းလဵဝ်ဢႃႈ လပ်ႉၽႃႈမိတ်ႈဝႆႉၽၢႆႇၽၢႆႇ။ ပေႃးမၼ်းမႃးၸူႉၵၼ်မိူဝ်ႈလႂ်ၵေႃႈ တတ်းပႅတ်ႈၵမ်းလဵဝ်။ တႃႇတေတတ်းပႅတ်ႈၼၼ်ႉၼႆ တေလႆႈၸုၼ်ႉၼႆ ယႃႇပေႁၵ်ႉမၼ်း။ မဵဝ်းၸႂ်ပုထုၸၼ်ႇ ၸႂ်ဢတ်ႉတတိတ်ႉထိၼႆႉ မၼ်းမႃးၸူႉဢႃႈ ႁႅင်းမၼ်းယႂ်ႇဢႃႈ။ ၵူၺ်းၵႃႈ ႁႅင်းမၼ်းယႂ်ႇၼႆၵေႃႈ မၼ်းလိူဝ်ႁဝ်းလႆႈၼင်ႇၵဝ်ႇ။ ၶွင်ဝႃႈ မိတ်ႈႁဝ်းလပ်ႉဝႆႉၽၢႆႇႁဝ်းလူး ယႃႇပေႁိုင်ၽၢႆႇၼႂ်းၽၵ်း လူဝ်ႇဢဝ်တိုတ်ႉမႃးၸႂ်ႉမႃးၽၼ်းၽွင်ႈ တေႁႃလၢႆးလႂ်ၵေႃႈ ဝၢင်းတူၺ်း။ ၵူၺ်းၵႃႈ ပေႃးဝၢင်းၼႆတႄႉ လူဝ်ႇယူႇဢွင်ႈတီႈ ၶႅမ်ႉၶႅမ်ႉလီလီ။ ပေႃးမဵဝ်းၵူၼ်းၶီႇၸၢင်ႉၼႆၵေႃႈ ၶီႇဝႆႉ လူဝ်ႇၽိုၵ်းၶီႇဝႆႉလီလီ။ မဵဝ်းၵူၼ်းၶီႇမႃႉၼႆၵေႃႈ လူဝ်ႇၽိုၵ်းၶီႇဝႆႉလီလီ။ ၵေႃႈမေႃၶီႇမႃႉ ပေႃးၶိတ်းတူၵ်းၸၢင်ႉၵေႃႈ မေႃပဵၼ်လႆႈ။ တူၵ်းလင်ၸၢင်ႉ တူၵ်းလင်မႃႉတႄႉ ဢမ်ႇၶိုၵ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းလူဝ်ႇႁၢင်ႈႁႅၼ်းဢွင်ႈတီႈႁဝ်းဝႆႉလီလီငၢမ်းငၢမ်း၊ ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉလီလီငၢမ်းငၢမ်း။ ပေႃးမိူဝ်ႈလႂ်မၼ်းၸူႉမႃးဢၼ်ၼိုင်ႈယဝ်ႉၼႆၵေႃႈ တတ်းပႅတ်ႈၵမ်းလဵဝ် ၸုၼ်ႉပႅတ်ႈၵမ်းလဵဝ် ယႃႇပေႁၵ်ႉတူဝ်ၵူဝ်တၢႆ။ ဢဝ်ဢသၢၵ်ႈလႅၵ်ႈဢဝ်ဢႃႈ။ ပေႃးႁဝ်းဢမ်ႇတၢႆၵေႃႈ မၼ်းတၢႆၼၼ်ႉၼႃႇ ဝႆႉၸႂ်ၸိူင်ႉၼႆ။ တၢႆမီးသွင်တၢႆ၊ ပေႃးဢတ်ႉတတၢႆပဵၼ်ဢရိယႃႇ၊ ပေႃးၵူၼ်းတၢႆတေႇဝတႃႇ၊ ၵဝ်တၢႆၵေႃႈတိူင်းမၼ်းဢႃႈ။ ၵဝ်တိုၼ်းတေပဵၼ်ၶုၼ်ၽီၼၢင်းၽီမၢၼ်ႇမၢၼ်ႇ၊ ၵဝ်တိုၼ်းတေဢမ်ႇတူၵ်းတီႈၸႃႉ၊ ၵဝ်မႃးတၢႆတီႈဢွင်ႈတီႈတြႃးၼႆႉ။ တီႈဝႃႈသင်ႇၶႃႇဢမ်ႇမီးၵေႃႈ မီးၼမ်ဝၼ်းၼမ်၊ တီႈဝႃႈပေႃႈၶၢဝ်မႄႈၶၢဝ်ဢမ်ႇမီးၵေႃႈ မီးၼမ်ဝၼ်းၼမ်။ တၢႆယဝ်ႉၵွႆႈမႃးပၼ်ၵၼ်၊ တၢႆယဝ်ႉၵွႆႈမႃးႁွင်ႉၵၼ်ၼႆႉ မၼ်းဢမ်ႇပဵၼ်လႆႈဢႃႈ။ မၼ်းလူဝ်ႇၽိုၵ်းဝႆႉ မိူဝ်ႈယင်းတိုၵ်ႉမီးယူႇၸိူင်ႉၼႆဢႃႈ။ တီႈဢွင်ႈတီႈဢၼ်ႁဝ်းဝႆႉၸႂ်ၸိူင်ႉၼၼ်ၼႃႇ ႁဝ်းၵေႃႈဝႃႈ မၢင်မဵဝ်းၵေႃႈ သမ်ႉလီဝူၼ်ႉဝႆႉၼင်ႇၵဝ်ႇၼေႃႈ။ ပေႃးဝႃႈထိုင်တီႈပဵၼ်ၸိူင်ႉၼၼ်မႃးၼႆႉ ၼႂ်းၸႂ်တၢႆၼႆႉ မၼ်းၵိူတ်ႇတႄႉ ၵမ်းသမ်ႉၵူဝ်တၢႆမႃးၵေႃႈ ဢမ်ႇသင်ႇထုၵ်ႇဢေႃႈ။ သင်ဝႃႈပေႃးမၼ်းပေႃႇမႃးၼႆတႄႉၵေႃႈ တီႈဝႃႈ ၵဝ်တၢႆၼႆႉ ဢမ်ႇႁၼ်မုၼ်ၸဝ်ႈယဝ်ႉၼႆၵေႃႈ ပေႃးႁၼ်တဵမ်ပိၵ်ႉၵေႃႈၼႃႇ ၽြႃးၵေႃႈမီးတီႈၼႆႈယဝ်ႉလူး၊ တြႃးၵေႃႈမီးတီႈၼႆႈယဝ်ႉၼႃႇ၊ သင်ႇၶႃႇၵေႃႈ ပေႃးမီးတီႈၼႆႈယဝ်ႉၼႃႇ၊ ပေႃႈသိၼ်မႄႈသိၼ်ၶဝ်ၵေႃႈ ပေႃးမီးတီႈၼႆႈယဝ်ႉၼႃႇ၊ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းဢႃႈၼႃႇ၊ ႁဝ်းတေၵႂႃႇၵူဝ်သင်ယဝ်ႉ။ ဢွင်ႈတီႈမၼ်းၵေႃႈ ပေႃးမီးယဝ်ႉၼႃႇ၊ တေၶႂ်ႈယူႇတီႈလႂ် တေၶႂ်ႈၽဝ်တီႈလႂ် ဢမ်ႇလူဝ်ႇမႆႈၸႂ်သင် ၸိူဝ်းလွင်ႈလုၵ်ႈႁဝ်းလၢၼ်ႁဝ်း ပေႃႈမႄႈပီႈၼွင်ႉႁဝ်းတႄႉ ပိူၼ်ႈဢမ်ႇမႆႈၸႂ်ယွၼ်ႉႁဝ်း ယႃႇပေမႆႈၸႂ်သင်ဢႃႈ။ ၶိုၼ်းၵေႃႈမီးၼမ်ယူႇတီႈၼႆႈ တေဢဝ်ပုၼ်ႈၽွၼ်းၵူၺ်းၼင်ႇၵဝ်ႇ။ ယႃႇပေၵူဝ်ဢႃႈ၊ ပေႃးၵဝ်တၢႆၵႂႃႇၼႆ ၽႂ်ဢမ်ႇတူၺ်းၵဝ်ယဝ်ႉ ၽႂ်ဢမ်ႇၽဝ်ၵဝ်ယဝ်ႉ ၽႂ်ဢမ်ႇၽင်ၵဝ်ယဝ်ႉၼႆ ယႃႇပေဝူၼ်ႉၸိူင်ႉၼၼ်ၼႃႇ။ တိုၼ်းတေႁဵတ်းပၼ်ယူႇၼင်ႇၵဝ်ႇ၊ တီႈတေဝႆႉပၼ်ၼင်ႇၵဝ်ႇ၊ ယႃႇပေၵူဝ် ဝႆႉၸႂ်ၸိူင်ႉၼႆ။ ပေႃးၵူၼ်းတၢႆၼႆၵေႃႈ ပဵၼ်တေႇဝတႃႇ၊ ပေႃးမၼ်းတၢႆယဝ်ႉ မၼ်းထွတ်ႇယဝ်ႉၼႆၵေႃႈ မၼ်းၶိုၼ်ႈတၢင်းၼိူဝ်ၵမ်းလဵဝ်ဢႃႈ။ ပေႃးတၢႆလူၺ်ႈလွင်ႈတြႃးၼႆႉ ပေႃးတၢႆလူၺ်ႈလွင်ႈဢၼတ်ႉတၼႆႉ ႁဝ်းဢမ်ႇပႆႇပဵၼ်ဢရိယႃႇၼႆၵေႃႈ ၶိုၼ်ႈၵႂႃႇမိူင်းၽီၵမ်းလဵဝ်ဢႃႈ၊ ၵႂႃႇၽုတ်းမိူင်းၽီဢဝ်။ တူဝ်ႁဝ်းတႄႉ တၢႆယူႇတီႈၼႆႈဢႃႈ၊ ၸႂ်ဢၼ် 80 သဵၼ်ႈၼႆႉ ၵွႆပႅတ်ႈယဝ်ႉ ၶိုၼ်ႈၵႂႃႇမိူင်းၽီၵမ်းလဵဝ်ဢႃႈ။ ၵႂႃႇယူႇမိူင်းၽီယဝ်ႉၵေႃႈ ၵႂႃႇပဵၼ်ၼၢင်းၽီပုၼ်ႉယဝ်ႉၼႃႇ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်း။ မၼ်းဢမ်ႇၸႂ်ႈၼင်ႇၵဝ်ႇဢႃႈ၊ ၼင်ႈထႃႈထႃႈတၢႆၼႆႉ မၼ်းဢမ်ႇတၢႆၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈတူဝ်တႅၵ်ႈမၼ်းၵႃႈ။ ပေႃးမိူဝ်ႈပၢၼ်မိူဝ်ႈၵူႈပွၵ်ႈပွၵ်ႈ မိူၼ်ၸဝ်ႈရႁၢၼ်းၶဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပတႄႉ ဢၼ်ၼၼ်ႉ ပိူၼ်ႈၼင်ႈတြႃးတၢႆတႄႉဝႃႈၼၼ်။ ၵွပ်ႈပိူဝ်ႈသင်လႄႈတၢႆၼႆ ဢမ်ႇၵိၼ်ၶဝ်ႈၵိၼ်ၼမ်ႉဝႃႈ 7 ဝၼ်း ၵေႃႈဝႃႈတၢႆၵေႃႈ ပေႃးဢမ်ႇၵိၼ်ၵေႃႈ ၼင်ႈတြႃးၵေႃႈ ၸုၼ်ႉတၢႆၵမ်းလဵဝ်ၼႃႇ။ ဢၼ်ၼၼ်ႉ ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉႁင်းလူး။ ဢၼ်ႁဝ်းၼႆႉ မႃးၼင်ႈတြႃးၼႆႉ ဝၼ်းၼိုင်ႈသွင်ပွၵ်ႈၵေႃႈ ႁဝ်းလႆႈၵိၼ်ယူႇၼႃႇ။ မၼ်းဢမ်ႇတၢႆၼင်ႇၵဝ်ႇ ပေႃးႁဝ်းယင်းတိုၵ်ႉလႆႈ တိုၵ်ႉၵိၼ်ၶဝ်ႈၵိၼ်ၼမ်ႉလႆႈယူႇတႄႉ ဢမ်ႇတၢႆ။ ဢၼ်ၼၼ်ႉၼႆႉ ပိူၼ်ႈၼင်ႈတြႃး 7 ဝၼ်း 7 ၶိုၼ်းၼႆႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႃႇ။ ဢူတ်းလိပ်းဢူတ်းလႅင်ၼႆႉ ဝၢင်းၵႂႃႇလႄႈ ၵႂႃႇယူႇၼိူဝ်လွႆၸိၵ်းဝႆႉလႄႈ ဢမ်ႇၸၢင်ႈလူင်းလူး တီႈလူင်းၵေႃႈ ၼႂ်းႁႃႈပႃးႁႃႈၸဝ်ႈၶဝ်ၼႆႉ ဢဝ်တၢႆပႅတ်ႈသဵင်ႈသဵင်ႈ။ ပေႃးတၢႆယဝ်ႉၵေႃႈ ၶိုၼ်ႈၵႂႃႇယူႇမိူင်းၽီသဵင်ႈသဵင်ႈဢႃႈၼၼ်ႉ၊ ယူႇမိူင်းသဝၼ်ၸၼ်ႉၽႃႉသဵင်ႈသဵင်ႈဢႃႈ၊ ဢမ်ႇမီးၽႂ်တူၵ်းတႅမ်ႇဢိၵ်ႇၵေႃႉ။ ဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၶဝ်လူင်းမႃးၵိူတ်ႇဢႃႈ။ လႆႈမႃးၵိူတ်ႇဢဝ် လႆႈတြႃးၵၼ်ၵူႈၵေႃႉၵမ်းလဵဝ်ဢႃႈၼႆႉ။ ၵွပ်ႈပိူဝ်ႈလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉဢႃႈ။ ႁဝ်းၵေႃႈ ပေႃးႁဵတ်းၸိူင်ႉၼႆၵေႃႈ ႁဝ်းတိုၼ်းတေလႆႈမၢၼ်ႇမၢၼ်ႇဢႃႈ။ တေၵူဝ်တၢႆယင်းလႃႈ၊ တၢင်းၼႃႈတႄႉ မၼ်းတိုၼ်းတေတၢႆမၢၼ်ႇမၢၼ်ႇဢႃႈ။ ၵူၺ်းၵႃႈ ႁဝ်းတေတၢႆၸိူဝ်ႉႁဝ်းဢမ်ႇႁူႉ။ ပေႃးႁဝ်းမႃးတၢႆတြႃးၼႆႉ မၼ်းတိုၼ်းပဵၼ်လွင်ႈထွတ်ႈလွင်ႈမျၢတ်ႈယူႇယဝ်ႉ။ မၼ်းတၢႆ၊ ယႃႇပေၵူဝ်ဝႃႈမၼ်းတၢႆ။ ဢတ်ႉတမၼ်းတေတၢႆ။ ပေႃးၵူၼ်းတၢႆၼႆၵေႃႈ ပဵၼ်တေႇဝတႃႇ။ ဢၼ်ၼႆႉ ပေႃးဝႃႈၼင်ႈတြႃး 6-7 ဝၼ်းၼႆလႄႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉတႄႉ တၢႆယူႇ။ ဢမ်ႇၵိၼ်သင်လႃးလႃးတႄႉ မၼ်းၵေႃႈဢမ်ႇၶၢမ်ႇလႆႈၼင်ႇၵဝ်ႇ၊ တၢႆဢႃႈ။ ၵူၺ်းၵႃႈ တၢႆၵေႃႈ မၼ်းၵေႃႈဢမ်ႇသုမ်းဢႃႈ၊ မၼ်းၶိုၼ်ႈၵႂႃႇမိူင်းၽီပုၼ်ႉၼင်ႇၵဝ်ႇ။ ဢၼ်ပိူၼ်ႈႁဵတ်းတြႃးၼႆႉ ပိူၼ်ႈႁဵတ်းတႄႉတႄႉၸိူင်ႉၼၼ်၊ ဢၼ်ႁဝ်းၼႆႉ ယင်းဢမ်ႇႁဵတ်းထိုင်တၢၼ်ႇၼၼ်ႉလူး။ ၼင်ႈထိုင်မိူင်းလႅင်း ဢမ်ႇပႆႇမီးၽႂ်တိူၼ်းဢႃႈ။ ႁဝ်းယင်းဢမ်ႇႁဵတ်းလႆႈထိုင်တၢၼ်ႇၼၼ်ႉလူး၊ မၼ်းတၢႆ။ ယေႃးၵႃႇႁဝ်း မၼ်းတေႁၢႆဢွၼ်တၢင်းဢၼ်ၼၼ်ႉ။ ႁဝ်းပဵၼ်သင် ယေႃးၵႃႇၼႂ်းတူဝ်ႁဝ်းၼႆႉ မၼ်းၽွၼ်းလီမၼ်းၼႆႉ ယေႃးၵႃႇႁဝ်း မၼ်းတေႁၢႆဢွၼ်တၢင်းဢႃႈ။ ဢၼ်ႁဝ်းပဵၼ်တႂ်ႈပဵၼ်ၼိူဝ်ဝႃႈ သဵၼ်ႈလိူတ်ႈတိပ်ႇဝႃႈ သဵၼ်ႈလိူတ်ႈမီးၶႆမၼ်းဝႃႈ ၸိူင်ႉၼႆ၊ ပဵၼ်ဢမၽိုတ်ႉဢမၽၢတ်ႉဝႃႈ ၸိူင်ႉၼႆ။ ပေႃးတေႃႇတႄႉ ပဵၼ်ဢိတ်းပဵၼ်ဢွတ်းၼႆႉ ပေႃးမႃးၼင်ႈတြႃး မေႃႁၢႆၼင်ႇၵဝ်ႇ။ ၵူၺ်းၵႃႈ ၼၼ်ႉၸႂ်ႈပဵၼ်ပိူင်လူင်ၼင်ႇၵဝ်ႇ။ ႁဝ်းၵေႃႈဢမ်ႇၸႂ်ႈဝႃႈ ပေႃးမႃးၼင်ႈတြႃးၼႆႉ ယေႃးၵႃႇႁၢႆဢေႃႈၼႆ မၼ်းဢမ်ႇၸႂ်ႈတြႃးယေႃးၵႃႇႁၢႆ ဢမ်ႇၸႂ်ႈ။ ၼမ်ႉတွၼ်းၽွၼ်းလီၼႆႉ မၼ်းတိုၼ်းႁၢႆ။ ၵူၺ်းၵႃႈ ပဝ်ႉမၢႆႁဝ်းၼႆႉ ဢမ်ႇၸႂ်ႈႁႂ်ႈယေႃးၵႃႇႁၢႆ၊ လူဝ်ႇႁႂ်ႈဢတ်ႉတတၢႆ။ ပေႃးဢတ်ႉတတၢႆပဵၼ်ဢရိယႃႇၼႆႉ မျၢတ်ႈယဝ်ႉၼႃႇ။ ၸႂ်ပုထုၸၼႃႇ 80 သဵၼ်ႈၼႆႉ ၵွႆပႅတ်ႈယဝ်ႉၼႃႇ။ မၼ်းဢမ်ႇၸႂ်ႈၵွႆပႅတ်ႈသဵၼ်ႈလဵဝ်ၼႃႇ၊ မၼ်းၵွႆပႅတ်ႈထိုင် 80 သဵၼ်ႈၼႆႉ ဢမ်ႇငၢႆႈငၢႆႈဢႃႈ။ ၼမ်ႉတွၼ်းၽွၼ်းလီမၼ်းၼၼ်ႉ မၼ်းၵေႃႈသမ်ႉၶၢင်ႉထိုင် တင်း ၸႂ်တင်းမူတ်းတင်းသဵင်ႈၼႆႉ မီးယူႇ 89 သဵၼ်ႈၼႃႇ။ ၸႂ်ဢမ်ႇတၢႆၼႆႉ မီးသဵၼ်ႈလဵဝ်ၼႃႇ။ ၼႆႉမၼ်းတေၶၢင်ႉထိုင်ၵဝ်ႈသဵၼ်ႈၼႃႇ။ ပေႃးပဵၼ်ဢရိယႃႇ ဢၼ်ၼၼ်ႉၵေႃႈ ႁဝ်းလူဝ်ႇလႆႈၶတ်းၸႂ်ႁဵတ်းႁႂ်ႈမၼ်းလႆႈဢႃႈ။ ၸႂ်တူဝ်ၼႆႉၼႆႉ ပေႃးႁဝ်းလူဝ်ႇၵွႆမၼ်းပႅတ်ႈဢႃႈ ၸႂ်ဢၼ်မေႃယွၵ်ႇမေႃယႃႉမေႃၵဝ်း ၸႂ်ဢၼ်တီႈမေႃၵူဝ်မေႃႁႄ ၸႂ်တီႈဢၼ်ႁၵ်ႉတူဝ်ၵူဝ်တၢႆၼႆႉ ယႃႇပေႁၵ်ႉမၼ်း။ ယႃႇပေၸွမ်းၸႂ်မၼ်း လူဝ်ႇၶတ်းမၼ်းတိၵ်းတိၵ်းဢႃႈ။ ဢၼ်ႁဝ်းၸွမ်းၸႂ်မၼ်းၼႆႉ ယႃႇပေၸွမ်း၊ ပေႃးၶတ်းမၼ်းၵေႃႈ ပေႉမၼ်းလႆႈၼႃႇ။ ၼႆႉ တႃႇတေတိုၵ်းတေႃးၸႂ်ႁႂ်ႈၶၢတ်ႇလႆႈၼႆႉ တေလႆႈဢဝ်လၢႆးၼႆႉတိုၵ်းတေႃး။ ၵေႃႈၼႆ ပေႃးၸႂ်လူဝ်ႇလႆႈၽႃႈဝၢင်းလႆႈယဝ်ႉၼႆၵေႃႈ ယုၵ်ႈလႄႈၼၢမ်ႇ တူဝ်လႄႈၸႂ်ၼၼ်ႉ ၸွင်ႇဝႃႈ ပေႃးၼင်ႈတြႃးၵႂႃႇၼႆၸိုင် ၵမ်းၸဵပ်းတူဝ် ၵမ်းၸဵပ်းၸႂ်ဝႃႈ ၵမ်းၸႂ်ဝႃႈ ၵမ်းတူဝ်ဝႃႈ ၵမ်းပေႃးၸဵပ်းတူဝ် မၼ်းသူင်ႇမႃးတီႈၸႂ် ပေႃးၸဵပ်းၸႂ် မၼ်းသူင်ႇမႃးတီႈတူဝ် ႁွင်ႉဝႃႈ ယုၵ်ႈလႄႈၼၢမ်ႇၼၼ်ႉ။ ယုၵ်ႈႁဵတ်းၵၢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႈ၊ ၼၢမ်ႇႁဵတ်းၵၢၼ်ႁူႉၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႈ ၼိူဝ်ဢူၵ်းၼိူဝ်ၸႂ် ၶႃၸဵပ်း ဢႅဝ်ၸဵပ်း ဢၼ်မၼ်းၸဵပ်း မၼ်းသမ်ႉသူင်ႇမႃးတီႈဢၼ်ႁူႉၸဵပ်း။ သွင်တူဝ်ၼႆႉႁဵတ်းၵၢၼ်ၼႃႇ ယုၵ်ႈလႄႈၼၢမ်ႇ။ တူဝ်လႄႈၸႂ်ၼႆႉ မၼ်းႁဵတ်းၵၢၼ်၊ ပေႃးမၼ်းႁဵတ်းၵၢၼ်ၼႆႉ သမ်ႉတေလႆႈႁဵတ်းႁိုဝ်လႃႇ။ မၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ႁဝ်း ဢၼတ်ႉတ၊ မၼ်းႁဵတ်းၵၢၼ်ၸွမ်းၵၼ်သွင်ဢၼ်။ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း၊ ၸႂ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတ။ ၼၼ်ႉၵေႃႈ လွင်ႈတၢင်ႇၸိူဝ်ႉတၢင်ႇလွင်ႈ တီႈမၼ်းၽုတ်းမႃး လွင်ႈယုၵ်ႈလႄႈလွင်ႈၼၢမ်ႇ လွင်ႈပိူၼ်ႈလႄႈလွင်ႈၶဝ် လွင်ႈႁဝ်းလႄႈလွင်ႈၶဝ်ၼႆႉၵေႃႈ မႃးၼင်ႇၵဝ်ႇ။ ၽူႈၸၢႆးၽူႈယိင်းဝႃႈ ဝုၼ်ၸဝ်ႈဝႃႈ မႄႈၶၢဝ်ဝႃႈ ၸိူဝ်းၼႆႉ မၼ်းပေႃႇမႃးၼႆႉ မၼ်းပဵၼ်ယုၵ်ႈလႄႈၼၢမ်ႇဢၼ်ၼၼ်ႉ။ ၵူၺ်းၵႃႈ ဢၼ်မၼ်းမၢၼ်ႇလိူဝ်သေဢၼ်ႁဝ်းမႃးႁႃတြႃး ႁၼ်တြႃး တီႈဢၼ်မၼ်းႁဵတ်းၵၢၼ်ယူႇ ၸဵပ်းၵႅၼ်ႇတူင်ႉတွတ်ႇၼႆႉ ႁဵတ်းၵၢၼ်ယူႇၼၼ်ႉၼႆသင် တီႈဢၼ်ႁဝ်းႁၼ်ယူႇ ၵူၺ်းၵႃႈဢမ်ႇႁူႉၼၼ်ႉ ပဵၼ်ယုၵ်ႈ။ ဢၼ်ႁဝ်းႁူႉယူႇၼၼ်ႉ သမ်ႉပဵၼ်ၼၢမ်ႇ။ မၢင်ပွၵ်ႈၵေႃႈႁၼ် မၢင်ပွၵ်ႈၵေႃႈႁူႉ မၢင်ပွၵ်ႈၵေႃႈႁူႉသမ်ႉဢမ်ႇႁၼ် မၢင်ပွၵ်ႈၵေႃႈႁၼ်သမ်ႉဢမ်ႇႁူႉ မၢင်ပွၵ်ႈၵေႃႈ တိုၼ်းႁူႉတိုၼ်းႁၼ်ၸွမ်းၵၼ်ၼႆႉ ပဵၼ်ယုၵ်ႈလႄႈၼၢမ်ႇ။ မၼ်းၵႂႃႇႁၼ်ၸိူဝ်းၵေႃႈ မၼ်းမႃးတီႈတူဝ်ၵေႃႈ ႁႂ်ႈႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်။ ပေႃးပဵၼ်ၼၼ်ၼႆ မၼ်းတေၽၢၼ်ႇပူၼ်ႉၵႂႃႇၼႂ်းယုၵ်ႈၼၢမ်ႇ။ ပေႃးၽၢၼ်ႇပူၼ်ႉၵႂႃႇၼႂ်းယုၵ်ႈၼၢမ်ႇယဝ်ႉၼႆ သလၢယတၼၼႆႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ သဵင်ၶႂ်ႈမႃးယႃႉၵေႃႈလီ၊ ႁၢင်ႈၶႂ်ႈမႃးၵဝ်းၵေႃႈလီ၊ သဵဝ်ႈဢၢႆၶႂ်ႈမႃးယႃႉၵေႃႈလီ၊ လွင်ႈၵိၼ်လွင်ႈဝႃႈၼႆႉ ၶႂ်ႈမႃးယႃႉၵေႃႈလီ။ ပေႃးသလၢယတၼ ႁဵတ်းၵၢၼ်မႃးယဝ်ႉၼႆ ႁဝ်းတေၵႂႃႇၼႄးသဵင် သဵင်ၼႆႉ ပေႃးမၼ်းၸိူၵ်ႈၸႂ်ႁဝ်းၵေႃႈ မၼ်းလီထွမ်ႇ၊ ပေႃးႁဝ်းၸိူၵ်ႈၸႂ်ႁဝ်း သမ်ႉဝႃႈလီထွမ်ႇ၊ ဢၼ်ၼႆႉ သဵင်ယႃႉ။ ၵေႃႈၼႆ သမ်ႉၶႂ်ႈႁၼ်၊ ပေႃးလႆႈထွမ်ႇဝႃႈ သမ်ႉၶႂ်ႈႁၼ်၊ ပေႃးႁၢင်ႈလီၵေႃႈ ပဵၼ်လေႃးၽ၊ ဢမ်ႇႁၢင်ႈလီ သမ်ႉပဵၼ်တေႃးသ။ ပေႃးႁွမ်ၵေႃႈ သမ်ႉၸိူၵ်ႈ၊ ပေႃးမဵၼ်ၵေႃႈ သမ်ႉဢမ်ႇၸိူၵ်ႈ၊ ပေႃးႁွမ်ၼၼ်ႉ ပဵၼ်လေႃးၽ၊ ပေႃးမဵၼ် သမ်ႉပဵၼ်တေႃးသ။ မိူၼ်ၶဝ်ႁဵတ်းၶဝ်ႈႁဵတ်းၽၵ်းၼၼ်ႉၼႃႇ၊ မၢင်ပွၵ်ႈ သႅဝ်ၶိုၼ်ႈမႃးတၢင်းၼိူဝ်ၼႆႉလူး။ မၢင်ပွၵ်ႈ တွင်ႉပေႃးၶႂ်ႈၶူၼ်ႉၼႆၵေႃႈ တေမီးယူႇယဝ်ႉ။ ပေႃးသႅဝ်မႃး မိူဝ်ႈၽုၵ်ႈၼႆႉ ႁဝ်းတေလႆႈၵိၼ်သင်ၼႆၼႆႉ မႃးဢဝ်ၼႃႇၵဝ်ၼၼ်ႉ။ ဢၼ်ၼႆႉ မၼ်းမႃးၸွမ်းသလၢယတၼၼၼ်ႉ။ သႅဝ်ပိူၼ်ႈႁဵတ်းသင် ပေႃးႁူႉဢဝ်ၼႃႇ။ မၢင်ပွၵ်ႈ လူမ်းထွင်ႈမႃးတၢင်းၼႆႉ ၶဝ်ႁဵတ်းၶဝ်ႈၽၵ်းတၢင်းတႂ်ႈလူး သႅဝ်မႃးဢဝ်ၼႃႇ။ သႅဝ်ၼႆႉႁွမ်တႄႉ မိူဝ်ႈၽုၵ်ႈတႄႉ တေလႆႈၵိၼ် ပေႃးပူၺ်ႇၽၢၼ်ႇမႃးယဝ်ႉၼႃႇ လွင်ႈသႅဝ်ၼၼ်ႉ။ ပေႃးသႅဝ်မႃးၵေႃႈ လွင်ႈၵိၼ်ၼႆႉ ၵိုတ်းဢဝ်ၼႃႇ။ မိူဝ်ႈၽုၵ်ႈၼႆႉ တေလႆႈၵိၼ်သင်ၼေႃႈ ၼႆႉၼႆႉ မၼ်းမႃးဢဝ်ၼႃႇ။ လွင်ႈဢရသႃႇၼၼ်ႉ ၵေႃႈၼႆ လွင်ႈတၢင်းတုမ်ႉတိူဝ်ႉၼႆႉၼႃႇ လွင်ႈဢၼ်ႁဝ်းယူႇႁဝ်းသဝ်းၸိူဝ်းၼႆႉ မၢင်ပွၵ်ႈ ပေႃးၼင်ႈၵႂႃႇၼႆႉ ဢၢပ်ႈၵတ်းၼႃႇ ဢၢပ်ႈမႆႈၼႃႇ ၾႆးၵေႃႈဢမ်ႇမီး ႁွၼ်ႉဝႃႈႁွၼ်ႉ ၽတ်ႉလူမ်းၵေႃႈဢမ်ႇပဝ်ႇ ၸိူဝ်းၼႆႉ မၼ်း ၸႂ်ႁဝ်းၼႆႉ မၼ်းဝူၺ်ႇၽၢၼ်ႇၵႂႃႇ ၵူႈၸိူဝ်ႉၵူႈလွင်ႈဢႃႈ။ ပေႃးမႆႈၵေႃႈ သမ်ႉမႆႈပူၼ်ႉ၊ ပေႃးၵတ်းၵေႃႈ သမ်ႉဝႃႈၵတ်းပူၼ်ႉ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼေႃႈ။ တီႈဝတ်ႉႁဝ်းၼႆႉၵေႃႈ မၼ်းဢမ်ႇမီးၾႆးၼၼ်ႉၼေႃႈ၊ ၶွင်ၸႂ်ႉၾႆးသႅင်လႅတ်ႇၵူၺ်းလူး။ ပေႃးလႅတ်ႇဢမ်ႇဢွၵ်ႇၵေႃႈ တေလႆႈတူၺ်းၵၼ်ၼႆ ပရယတ်ႉၵၼ်ၼိတ်ႉၼိုင်ႈ။ ပေႃးႁဝ်းၶဝ်ႈႁွင်ႈၼမ်ႉႁွင်ႈသင် ႁဝ်းပိၵ်ႉၸွမ်းၼႆ ႁဝ်းယႃႇပေပိုတ်ႇဝႆႉ။ ပေႃးၾႆးမၼ်းဢမ်ႇပေႃးၼႆ ပေႃးၾူၼ်တူၵ်းတိၵ်းတိၵ်းၼႆ ႁဝ်းၸႂ်ႉဢမ်ႇၵုမ်ႇလႆႈ ၵွပ်ႈပိူဝ်ႈႁဝ်းၸႂ်ႉသၢႆလႅတ်ႇၼႆ မၼ်းဢမ်ႇၸႂ်ႈပဵၼ်ၾႆးၾႃႉၼႃႇ။ ၵေႃႈတေလႆႈ ပေႃးထိုင်ၶိင်ႇၶၢဝ်း 9 မူင်း ႁဝ်းလႆႈပိၵ်ႉဝႆႉၼႃႇ။ ၵွပ်ႈပိူဝ်ႈ ပေႃးႁဝ်းၸႂ်ႉတင်းဝၼ်းတင်းၶိုၼ်းၼႆ ၾႆးမၼ်းသမ်ႉဢမ်ႇလႆႈ မၼ်းမိူၼ်ၾႆးၾႃႉ မၼ်းၵေႃႈတေလႆႈယိူၼ်ႉယၢပ်ႇ ယူႇယၢပ်ႇ မၼ်းမိူၼ်ႁိူၼ်းႁဝ်းၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁဝ်းမႃးယၢပ်ႇ တင်ႈတႄႇမိူဝ်ႈႁဝ်းယူႇႁဝ်းသဝ်း မိူဝ်ႈႁဝ်းၼင်ႈၵေႃႈ ၽိုၵ်းယၢပ်ႇဝႆႉၼၼ်ႉၼႃႇၼေႃႈ။ ႁဝ်းၵိူတ်ႇမႃးၵေႃႈ ဢမ်ႇပႃးမႃးၼင်ႇၵဝ်ႇလူး မၢင်ပွၵ်ႈ မၼ်းၵႃႈႁႃၾႆးၾႃႉၼႆႉ ၵႃႈႁႃမီးမႃး မွၵ်ႈ 10 ပီပၢႆၼႆႉၵူၺ်းၼႃႇ။ ပေႃးၵႂႃႇယူႇၼႂ်းမိူင်းယၢင်ႇၵုင်ႇ မၼ်းတလေးၼႆႉ ယင်းမၢၼ်ႇၵွၼ်ႇၼႃႇ။ လႄႈဝႃႈ တႃႈၶီႈလဵၵ်းၼႆႉၵေႃႈ ၾႆးယင်းမၢၼ်ႇၵွၼ်ႇၼႃႇ။ ၸဵင်းတုင် တႃႈၶီႈလဵၵ်းၸိူဝ်းၼႆႉ ၼႂ်းမိူင်းလူင်တႄႉတႄႉ တွင်ႇၵျီးဝႃႈ ယၢင်ႇၵုင်ႇ မၼ်းတလေးဝႃႈ ၸိူဝ်းၼႆႉ မိူၼ်တွင်ႇၵျီးၼႆႉ တီႈဝတ်ႉႁဝ်း တီႈဝတ်ႉၼႃႈတႃႉတွင်ႇၵျီးၼႆႉ ပေႃးထိုင်ၶိင်ႇမႃး မၼ်းသမ်ႉဢမ်ႇမႃး၊ ပေႃးထိုင်ၶိင်ႇမႃး သမ်ႉမႃးၾႆးၼႆႉ၊ ပေႃးၵၢင်ၶိုၼ်းလူင် ဢၼ်ပိူၼ်ႈလူဝ်ႇသမ်ႉမႃး၊ ပေႃးၸမ်မိူင်းလႅင်းမႃး သမ်ႉပေႃးဝွတ်ႇယဝ်ႉ။ ႁိုင်ႁိုင် 3 ဝၼ်း 7 ဝၼ်း ၸင်ႇတေမႃးၼိုင်ႈပွၵ်ႈဢႃႈ၊ မႃးမၢင်ပွၵ်ႈ 10 မိၼိတ်ႉၵူၺ်း ပေႃးတၼ်းဝွတ်ႇယဝ်ႉဢႃႈ။ ဢၼ်ၼႆႉ မိူင်းလူင်တႄႉတႄႉ ယင်းပဵၼ်ၸိူင်ႉၼၼ်ၼႃႇ။ တေႃႇထိုင်မိူဝ်ႈလဵဝ်ဢႃႈ ၵေႃႈဝႆႉၸႂ်ၸိူင်ႉၼၼ်ၼႃႇ။ ၵေႃႈၼႂ်းၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈ ပိူဝ်ႈမၼ်းႁူမ်ႈၸွမ်းၵၼ် တင်းသဵင်ႈတင်းသဵင်ႈၼႃႇ။ ၼႂ်းသလႃႇယတၼၼၼ်ႉ ႁူတေလႆႈယိၼ်းသဵင်၊ တႃတေလႆႈႁၼ်ႁၢင်ႈ၊ ႁူးလင်တေလႆႈဢၢႆၼူမ်၊ လိၼ်ႉတေလႆႈဢရသႃႇ၊ တူဝ်တေလႆႈတုမ်ႉတိူဝ်ႉ။ ၸႂ်တီႈလႆႈႁပ်ႉႁူႉၼၼ်ႉ မၼ်းမီးတၢင်းၼွၵ်ႈလႄႈတၢင်းၼႂ်း ႁူၵ်းႁူၵ်းပဵၼ် 12 ၼၼ်ႉ ႁွင်ႉသလႃႇယတၼ 12 ၼၼ်ႉ။ တႃႇတေပွႆႇၽႃႈဝၢင်းလႆႈ သဵင်ၼၼ်ႉၵေႃႈပဵၼ် ၸႂ်မီးသဵင်ပိူၼ်ႈ သဵင်ႁဝ်း သဵင်ၶဝ်၊ ႁၢင်ႈၼၼ်ႉၵေႃႈ မီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၶဝ်၊ မီးသႅဝ်ပိူၼ်ႈ သႅဝ်ႁဝ်း သႅဝ်ၶဝ်၊ မီး ပိူၼ်ႈၵိၼ်မဵဝ်းၼႆႉ ႁဝ်းၵိၼ်မဵဝ်းၼၼ်ႉ မီးၵိၼ်ပိူဝ်ႈလူဝ်ႇယူႇ ၸႂ်ႈယူႇပိူဝ်ႈလူဝ်ႇၵိၼ်၊ ပိူၼ်ႈၼုင်ႈမဵဝ်းၼႆႉ မဵဝ်းၼၼ်ႉ မီး။ ဢၼ်ၼႆႉ ႁဝ်းၵေႃႈမေႃၽႃႈဝၢင်း၊ သဵင်ၵေႃႈပဵၼ်သဵင်ၵူၺ်း ဢမ်ႇဝႃႈလႄႈ ဢၼတ်ႉတ၊ ႁၢင်ႈၵေႃႈပဵၼ်ႁၢင်ႈၵူၺ်း ဢမ်ႇဝႃႈလႄႈ ဢၼတ်ႉတ၊ ဢၢႆၵေႃႈမိူၼ်ထၢတ်ႈလူမ်းဢၼ်ၼိုင်ႈ မၼ်းထွင်ႇမႃးယဝ်ႉ မၼ်းၵႂႃႇ ဝႃႈလႄႈ ဢၼတ်ႉတ။ တၢင်းၵိၼ်ၼၼ်ႉၵေႃႈ ႁဝ်းၵိၼ်ပိူဝ်ႈလူဝ်ႇယူႇၵႂႃႇ ဢမ်ႇၸႂ်ႈယူႇတီႈလႆႈၵိၼ် ဢမ်ႇၸႂ်ႈ ဢၼတ်ႉတ။ တူဝ်တီႈလႆႈတုမ်ႉတိူဝ်ႉ လႆႈၼုင်ႈလႆႈဝႆၼၼ်ႉၼႆၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်မူၺ်ႇၵူၺ်းၼင်ႇၵဝ်ႇ ဝႃႈလႄႈ ဢၼတ်ႉတ။ ၸႂ်တီႈလႆႈႁပ်ႉႁူႉၼၼ်ႉၼႆၵေႃႈ လီၵေႃႈလီ ၸႃႉၵေႃႈလီ ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ဢၼတ်ႉတ။ တႃႇတေတတ်းပႅတ်ႈ သလႃႇယတၼၼၼ်ႉၵေႃႈ တေလႆႈဢဝ်လၢႆးဢၼ်ၼႆႉတတ်းပႅတ်ႈ။ ၵေႃႈၼႆ တႃႇတေတတ်းပႅတ်ႈ ၽတ်ႉသ လွင်ႈတၢင်းတုမ်ႉတိူဝ်ႉၵေႃႈ ပိူဝ်ႈပေႃးဢၼ်ၼႆႉႁဵတ်းၵၢၼ်ယဝ်ႉၵေႃႈ ၽတ်ႉသတၢင်းႁူ ၽတ်ႉသတၢင်းႁၢင်ႈ ၽတ်ႉသတၢင်းႁူးလင် ၽတ်ႉသတၢင်းသူပ်း တၢင်းတူဝ်တၢင်းၸႂ် ဢၼ်ၼႆႉၵေႃႈ ႁဵတ်းၵၢၼ်ၸွမ်းၵၼ် မၼ်းဝႆးၼႃႇ။ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ် မၼ်းဢမ်ႇၸႂ်ႈၶၼ်တွၼ်ႈၶၼ်ၵၢင် ဢမ်ႇၸႂ်ႈ မၼ်းတိတ်းၵၼ်ၵမ်းလဵဝ်။ ပေႃးဢၼ်ၼိုင်ႈႁဵတ်းၵၢၼ် ဢၼ်ၼိုင်ႈႁဵတ်းၵၢၼ်ၵမ်းလဵဝ်။ ပေႃးသလႃႇယတၼႁဵတ်းၵၢၼ်ၵေႃႈ ၽတ်ႉသၼႆႉႁဵတ်းၵၢၼ်ၵမ်းလဵဝ်။ ပေႃးလႆႈထွမ်ႇ လႆႈႁၼ် လႆႈၼူမ် လႆႈၵိၼ် လႆႈထိၸိူၵ်ႈယဝ်ႉၼႆၵေႃႈ ၸင်ႇဝႃႈ ႁူၼၼ်ႉၸိူၵ်ႈသဵင်ဢၼ်လီ ႁၢင်ႈ တႃၼၼ်ႉၸိူၵ်ႈဢၼ်ႁၢင်ႈလီ ၸိူၵ်ႈဢၼ်ႁွမ် ၸိူၵ်ႈဢၼ်လီၵိၼ်လီၼုင်ႈ ၵဝ်ၸိူၵ်ႈၼႃႇ။ ၵွပ်ႈပိူဝ်ႈမၼ်းၵႂႃႇလႆႈၵႂႃႇတုမ်ႉတိူဝ်ႉ မၼ်းၵႂႃႇယၢမ်ႈႁဵတ်းတူၺ်းဢဝ်ၼႃႇ မၼ်းၽတ်ႉသတူၺ်းဢဝ်ၼႃႇ မၼ်းလႆႈၸၢမ်းလႆႈၸိမ်းတူၺ်းဢဝ်ၼႃႇ ၽတ်ႉသၼႆႉၵေႃႈႁဵတ်းၵၢၼ်ဢဝ်။ ပေႃးၽတ်ႉသႁဵတ်းၵၢၼ်ယဝ်ႉၵေႃႈ ဝေႇတၼႃႇၼႆႉယၢမ်ႈဢဝ်ၼႃႇ။ ဢေႃႈ ဢၼ်ၼႆႉပျေႃႇ ဢၼ်ၼႆႉဢမ်ႇပျေႃႇ ဢၼ်ၼႆႉလီထွမ်ႇ ဢၼ်ၼႆႉဢမ်ႇလီထွမ်ႇ ဢၼ်ၼႆႉလီတူၺ်း ဢၼ်ၼႆႉဢမ်ႇလီတူၺ်း ဢၼ်ၼႆႉလီၼူမ် ဢၼ်ၼႆႉဢမ်ႇလီၼူမ် ဢၼ်ၼႆႉလီၵိၼ် ဢၼ်ၼႆႉဢမ်ႇလီၵိၼ် ဢၼ်ၼႆႉလီၼုင်ႈ ဢၼ်ၼႆႉဢမ်ႇလီၼုင်ႈ ဢၼ်ၼႆႉလီၸိူၵ်ႈ ဢၼ်ၼႆႉဢမ်ႇၸိူၵ်ႈၼႃႇ။ ဝေႇတၼႃႇၼႆႉၵေႃႈ ႁဵတ်းၵၢၼ်ၵမ်းလဵဝ်။ ပေႃးဝေႇတၼႃႇႁဵတ်းၵၢၼ်ယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းတေလႆႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ ၼင်ႇႁိုဝ်တေလႆႈထွမ်ႇသဵင်ဢၼ်လီ ႁၢင်ႈဢၼ်လီ ဢၢႆဢၼ်ႁွမ် ရသႃႇဢၼ်လီ လွင်ႈၼုင်ႈလွင်ႈဝႆဢၼ်လီ ဢၼ်ၸိူၵ်ႈၸႂ်ၼႃႇၼၼ်ႉၵေႃႈ ႁဵတ်းႁၢင်ႈသၢင်ႈပွင် တႃႇတေလႆႈမႃး လွင်ႈတၢင်းသုၶဝေႇတၼႃႇၼၼ်ႉၵေႃႈ ပဵၼ်တၼ်ႇႁႃႇႁဵတ်းၵၢၼ်။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ႁဵတ်းၵၢၼ်ၵမ်းလဵဝ်။ ၵူၺ်းၵႃႈ ဢၼ်ဝႃႈမႃးတင်းသဵင်ႈၼႆႉ မၼ်းတေလႆႈမႃးၵွႆပႅတ်ႈတီႈတၼ်ႇႁႃႇတူဝ်ၼႆႉ။ ယႃႇပေႁႂ်ႈမၼ်းပူၼ်ႉတၼ်ႇႁႃႇ။ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၼႆႉပဵၼ်ဢယေးယႂ်ႇလွင်ႈလွင်ႈမၼ်း။ ၵွပ်ႈပိူဝ်ႈမၼ်းပဵၼ်ၶိူင်ႈမတ်ႉၶိူင်ႈၽုၵ်ႇဝႆႉ တႃႇတေၶၢမ်ႈပူၼ်ႉမၼ်းၼၼ်ႉ။ ပေႃးႁဝ်းဢမ်ႇမေႃၶၢမ်ႈပူၼ်ႉမၼ်းၼႆ ႁဝ်းၸွမ်းၸႂ်မၼ်းၼႆ ႁဝ်းပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆၵေႃႈ ယဝ်ႉဢႃႈ ၵွႆပႅတ်ႈဢႃႈ။ တႃႇတေတေႃႇတိုၵ်းပႅတ်ႈတၼ်ႇႁႃႇၼႆႉ တေလႆႈပိုင်ႈသင်ၼႃႇ၊ တေလႆႈပိုင်ႈဢိင် တုၵ်ႉၶဝေႇတၼႃႇ။ ၸွမ်းသုၶဝေႇတၼႃႇၼႆႉ မၼ်းတိုၼ်းၵႂႃႇတၼ်ႇႁႃႇလၢႆးလဵဝ်ဢႃႈ။ ၶွင်ဝႃႈ ထမ်ႇမတႃႇၶွင်ၵူၼ်းႁဝ်းၼႆႉ မၼ်းတိုၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇယဝ်ႉ။ ၸွမ်းဢုပဵၵ်ႉၶႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ ဢုပဵၵ်ႉၶႃႇၵေႃႈ မၼ်းၵေႃႈသမ်ႉၶိုၼ်းသိုပ်ႇၵႂႃႇတၼ်ႇႁႃႇၼင်ႇၵဝ်ႇဢႃႈ။ ဢုပဵၵ်ႉၶႃႇလိုၵ်ႉလိုၵ်ႉၵေႃႈ မၼ်းပဵၼ်သုၶဝေႇတၼႃႇၼင်ႇၵဝ်ႇၼၼ်ႉ။ ၵမ်ႈၼမ်တႄႉ ႁဝ်းၵူဝ်တုၵ်ႉၶၼႃႇ။ ဢၼ်ႁဝ်းၵူဝ်တုၵ်ႉၶၼႆႉ ႁဝ်းၸင်ႇတေႁဵတ်းႁၢင်ႈသၢင်ႈပွင် တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈပဵၼ်ၼႆႉ မၼ်းၵိူတ်ႇ။ ပေႃးႁဝ်းဢမ်ႇၵူဝ်တုၵ်ႉၶ ႁဝ်းႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆၸိုင် တၼ်ႇႁႃႇၼႆႉ မၼ်းၸၢင်ႈၵိူတ်ႇလႆႈ။ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၵိုတ်းပႅတ်ႈၵမ်းလဵဝ် မၼ်းၸၢင်ႈသိုပ်ႇၵႂႃႇတၢင်းၼႃႈလႆႈဢေႃႈ။ ၵွပ်ႈပိူဝ်ႈၼၼ် တႃႇတေသူၼ်းႁႂ်ႈတၼ်ႇႁႃႇၼၼ်ႉ ယူႇၵပ်းတီႈလႆႈ ႁႂ်ႈမၼ်းသိုပ်ႇႁဵတ်းၵၢၼ်ၵႂႃႇလႆႈၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ တႃႇတေၽဝ်ၵိလေႇသႃႇႁဝ်းၼႆႉ တေလႆႈပိုင်ႈဢိင်လိူဝ်သေၼႆႉ။ လူမ်းႁႅင်းၼႆႉ ပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ။ ၾႆးလုၵ်ႉ မႆႈၵတ်းဢုၼ်ႇၼၢဝ်။ လိၼ်ၶႅမ်ႈ ၼၵ်းဝဝ်ဢွၼ်ႇၶႅင်။ ၼမ်ႉႁႅင်ႈ ၸပ်းယၢႆႈၸိုမ်းယွတ်ႇပဵၼ်လူႉ။ ဢၼ်ၸိူဝ်းၼႆႉ တေလႆႈပိုင်ႈဢိင်ၼမ်ၼမ် တႃႇတေၽဝ်ပႅတ်ႈၵိလေႇသႃႇတူဝ်ၼႆႉၼႆႉ။ ပေႃးဢမ်ႇပိုင်ႈဢိင်ဢၼ်ၼႆႉၼႆႉ မၼ်းဢမ်ႇၸၢင်ႈၽဝ်လႆႈ။ မၼ်းတေလႅၼ်ၶဝ်ႈၵႂႃႇတီႈတၼ်ႇႁႃႇ။ ပေႃးတၼ်ႇႁႃႇႁဵတ်းၵၢၼ်ယဝ်ႉ ဢုပႃႇတၢၼ်ႇၵေႃႈႁဵတ်းၵၢၼ်ၵမ်းလဵဝ်။ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီး ႁဵတ်းၵၢၼ်ယဝ်ႉၼႆၵေႃႈ တၼ်ႇႁႃႇၼႆႉ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ၸႂ်မုင်ႈမွင်းသူးတွင်း ၸႂ်ထၢင်ႇတႂ်ႈထၢင်ႇၼိူဝ် ၸႂ်ဝူၺ်ႇၽၢၼ်ႇၵႂႃႇၵူႈသမ်ႇသႅၼ်းပိူင်ၼႆႉၵေႃႈ ႁဵတ်းၵၢၼ်ၵမ်းလဵဝ်။ ၵေႃႈၼႆ ပေႃးတူဝ်ၼႆႉႁဵတ်းၵၢၼ်ယဝ်ႉၼႆၵေႃႈ ၵၢမ်ႇမၼ်းဝႃႈၼႆႉ ၵိူတ်ႇၶိုၼ်ႈႁဵတ်းၵၢၼ်ၵမ်းလဵဝ်။ ၸင်ႇဝႃႈ ပေႃးၵူဝ်တုၵ်ႉၶ ၵူဝ်ၸဵပ်းယဝ်ႉၵေႃႈ တၼ်ႇႁႃႇၼႆႉႁဵတ်းၵၢၼ်။ ပေႃးဢမ်ႇၽိုၵ်းတႃႇတေႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆၵေႃႈ တၼ်ႇႁႃႇၼႆႉႁဵတ်းၵၢၼ်။ ပေႃးတၼ်ႇႁႃႇႁဵတ်းၵၢၼ်ၼႆႉ ၶႂ်ႈယၢပ်ႇဢႃႈ ၽိင်ႈယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ပေႃးတၼ်ႇႁႃႇႁဵတ်းၵၢၼ် ဢုပႃႇတၢၼ်ႇၵေႃႈႁဵတ်းၵၢၼ်။ ၸႂ်ဢၼ်ၸပ်းဢၼ်ၸွႆးၼၼ်ႉၵေႃႈ ယႃႇပေၵႂႃႇၸႂ်ၸပ်းၸႂ်ၸွႆးၸႂ်ပႅတ်ႈ။ ပေႃးဝႃႈမၼ်းမီးလွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပေႃးႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈယူႇတႄႉၵေႃႈ မၼ်းၵေႃႈၵိုတ်းပႅတ်ႈၵမ်းလဵဝ်ဢႃႈ။ လွင်ႈတၼ်ႇႁႃႇ လွင်ႈဢုပႃႇတၢၼ်ႇ လွင်ႈၵၢမ်ႇ ၵႂႃႇၼႄးၵၢမ်ႇလီၵၢမ်ႇႁၢႆႉသင်ဢႃႈ ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ လီတီႈသုတ်း ၸႂ်ႈတီႈသုတ်း မၢၼ်ႇတီႈသုတ်း တႄႉတီႈသုတ်း။ ဢၼ်ႁဝ်းယိူၼ်ႉႁဝ်းဢူတ်းယူႇမိူဝ်ႈလဵဝ်ၼႆႉ ၸႂ်ႈတီႈသုတ်း ၸိုဝ်ႈတီႈသုတ်း မၢၼ်ႇတီႈသုတ်း။ လိူဝ်သေတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇမီးသင်ဢႃႈ ၼႂ်းလူၵ်ႈလေႃးၵလူင်ၼႆႉ။ ဢၼ်ၸႅတ်ႈလိူဝ် ဢၼ်ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဝႆႉၸႂ်ၸိူင်ႉၼႆ။ ပေႃးဝႆႉၸႂ်ၸိူင်ႉၼႆၼႆႉ မၼ်းတေၵိုတ်းပႅတ်ႈတီႈတၼ်ႇႁႃႇ။ ပေႃးတူၺ်းတူၺ်းတူၺ်းၵႂႃႇတိၵ်းတိၵ်းယဝ်ႉၼႆႉ ဢတ်ႉတတိတ်ႉထိၼႆႉ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်။ ဢၼုလေႃးမၺၢၼ်ႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ႁူဝ်သိုၵ်းလူင်ၼႆႉ မႃးၸူႉတီႈလဵဝ်ၵၼ်။ ပေႃးမႃးၸူႉတီႈလဵဝ်ၵၼ်ယဝ်ႉၼႆႉၵေႃႈ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ပေႃးဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈပဵၼ်မႃး ဢၼ်ၼိုင်ႈဢၼ်လဵဝ်ယဝ်ႉၼႆႉၵေႃႈ ဝၢင်းဢတ်ႉတလႆႈ။ တၢႆၵေႃႈတိူင်းမၼ်းဢႃႈ။ ဢၼ်ႁူႉတူဝ်ၼၼ်ႉၼႆႉ မၼ်းတေၵိူတ်ႇၶိုၼ်ႈဢွၵ်ႇမႃးဢမ်ႇတၢင်း။ ပေႃးမၼ်းမႃးၸူႉၵၼ်ယဝ်ႉ တူဝ်ႁူႉၼႆႉ ၵိူတ်ႇၶိုၼ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးဝႃႈ ထၢတ်ႈႁူႉတူဝ်ၼႆႉ ၵိူတ်ႇၶိုၼ်ႈမႃး ႁပ်ႉႁူႉလႆႈလီလီဝႃႈ တိုၼ်းတေတၢႆမၢၼ်ႇမၢၼ်ႇယဝ်ႉ ၸိူဝ်းၵေႃႈ တိုၼ်းတေဢမ်ႇလွတ်ႈလႆႈတင်းတၢႆ လူဝ်ႇလႆႈႁတ်းဢၼ်မိူၼ်ၼၼ်။ တၢႆၵေႃႈတိူင်းမၼ်း။ လွင်ႈဢၼ်ႁဝ်းႁၵ်ႉၼႃႇ လွင်ႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼႃႇၼႆႉ မၼ်းမႃးမိူၼ်ၼၼ်ၼႃႇ။ လွင်ႈတၢၼ်ႇယူဝ်းသိၼ်ႇၼႆႉ မၼ်းတေမႃးမိူၼ်ၼၼ်ၵမ်းလဵဝ်။ ပေႃးမၼ်းမႃးမိူၼ်ၼၼ်ၵေႃႈ သတိတူဝ်ႁဝ်းၼႆႉ ႁဝ်းယင်းႁတ်းၸုၼ်ႉလႆႈၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၶႃႈႁင်း လူဝ်ႇဝႆႉၸႂ်တီႈၼႆႈ။ ယႃႇပေၵုမ်ႇၵႃႈမႆႈၸႂ်ၵေႃႉၼႆႉၵေႃႉၼၼ်ႉ။ ပေႃးႁဝ်းမီးလုၵ်ႈ ႁဝ်းတိုၵ်ႉမႆႈၸႂ်လုၵ်ႈၼၼ်ႉၼႃႇ။ တူဝ်ၸဝ်ႈၵဝ်ႇၵေႃႈလႆႈ ၸၢင်ႈလႆႈတိုဝ်းၵမ်မႃးၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းႁဵတ်းၵႂႃႇၼႆႉ ယိူၼ်ႉယိူၼ်ႉယိူၼ်ႉၵႂႃႇ ပေႃးမၼ်းၼင်ႈၼႆ မွၵ်ႈ 5 မိၼိတ်ႉၵူၺ်းၼႆႉ ၵွပ်ႈပိူဝ်ႈသင် ဢွၼ်တၢင်းၼႆႉ ဝေႇတၼႃႇလူင်မၼ်းလူႉၵႂႃႇၼႃႇ။ ပေႃးမၼ်းလူႉၵႂႃႇၼႆ သတ်ႉထႃႇၼႆႉၵိူတ်ႇ။ ပေႃးသတ်ႉထႃႇၵိူတ်ႇၼႆ ၶႂ်ႈႁဵတ်းတြႃးတိၵ်းတိၵ်းၵေႃႈ ဢမ်ႇၸႂ်ႈဝႃႈ မၼ်းၼင်ႈပဵၼ်ဝၼ်းလႆႈသၢမ်သီႇပွၵ်ႈ ဢမ်ႇၸႂ်ႈ။ သမ်ႉႁဵတ်းဝေႇယႃႇဝိတ်ႉၸၼၼ်ႉၼႃႇ။ တေႃႇတႄႉမႃးႁိမ်ၼင်ႈၼႆ ဝၼ်းပွၵ်ႈသွင်ပွၵ်ႈၸိူင်ႉၼႆၵူၺ်း။ ၵေႃႈၼႆ ပေႃးမႃးၼင်ႈၼႆ မွၵ်ႈပွၵ်ႈၼိုင်ႈ ၼႆႉလိူဝ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ။ ၵူၺ်းၵႃႈ ၼင်ႈထႅင်ႈပွၵ်ႈၼိုင်ႈၼႆၼႆႉၵေႃႈ ယိူၼ်ႉယိူၼ်ႉၼႆ ဢူတ်းဢူတ်းၼႆ တေႃႇထိုင် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢဝ်မၼ်းလၼ်ႇလူင်းသဵင်ႈသဵင်ႈဢႃႈ။ ဝေႇတၼႃႇၼႆႉ မိူၼ်ၼင်ႇၼမ်ႉထွင်ႈလူင်းဢႃႈ။ ပေႃးမၼ်းလၼ်ႇလူင်းသဵင်ႈသဵင်ႈၵေႃႈ ဢိတ်းၼိုင်ႈသဵၼ်ႈၼိုင်ႈၵေႃႈ ဢမ်ႇမီးဢႃႈ။ ၸႂ်ၼႆႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႃႇ၊ ၵူၺ်းၵႃႈ ၸႂ်ၼႆႉ မၼ်းပိူင်ႈ မၼ်းတေႃႇတႄႉပျေႃႇမူၼ်ႈၼႆႉ မီးသတ်ႉထႃႇ ၶႂ်ႈႁဵတ်းတြႃး။ ၵေႃႈၼႆ ပေႃးသိုပ်ႇႁဵတ်းထႅင်ႈယဝ်ႉၼႆ ဢၼ်ၸဵပ်းၼႆႉ မၼ်းဢမ်ႇမီးဢႃႈ။ မၼ်းပဵၼ်ဢုပဵၵ်ႉၶႃႇပႅတ်ႈဢႃႈ။ တူဝ်သမ်ႉမီးတီႈၼိုင်ႈ ၸႂ်သမ်ႉၵႂႃႇယူႇတီႈၼိုင်ႈ၊ မၼ်းဢမ်ႇၸႂ်ႈၸႂ်ပိဝ်ၼင်ႇၵဝ်ႇ။ မိူၼ်ၼင်ႇၸႂ်ႁဝ်းၼႆႉ လွႆးၵႂႃႇတၢင်းၼိူဝ်ၼႆႉ မိူၼ်ၼင်ႇႁဝ်း ယေႃးၵီႇႁဝ်းၼင်ႈမိူဝ်ႈလဵဝ်ၼႆႉ ႁၼ်မူတ်းဢႃႈ၊ ၽႂ်ပဵၼ်ၸိူဝ်ႉမီးၸိူဝ်ႉၵေႃႈ မိူၼ်ၼင်ႇမၼ်းဢွၵ်ႇတီႈတူဝ်ႁဝ်းၵႂႃႇၼႆၵေႃႈႁၼ်ၼႃႇ။ ၸႂ်ၵေႃႈ မၼ်းပိူင်ႈၵၼ်ၼႆ ၸိုင်တေဝႃႈ မၼ်းယင်းပႆႇႁၼ်တုၵ်ႉၶလူးၼႆၼႆ သမ်ႉၶိုၼ်းသိုပ်ႇတူၺ်းတုၵ်ႉၶၼႆ တူၺ်း တူၺ်း တူၺ်းၼႆ ပေႃးၶႆႈ ပေႃးၼၢဝ်သႂ်ႇ ၶီႈမုၵ်ႈၼမ်ႉလၢႆးၼႆႉ ပေႃးလႆဢႃႈ ပေႃးယၢင်ႈလူင်း ယၢင်ႈလူင်းဢႃႈ ၶီႈမုၵ်ႈၼႆႉ မၼ်းဝိၼ်ႇပၼ်ၼႆႉ ဝိတ်ႉၵႂႃႇဝိတ်ႉမႃး ၵူၺ်းၵႃႈ ႁဝ်းဢမ်ႇၶိုၼ်းၼင်ႇၵဝ်ႇ။ မၼ်းဝိတ်ႉပၼ်ၼႆႉ ပေႇထူၼ်ႈမၼ်းဢႃႈ မိူၼ်ပိူၼ်ႈသၵ်ႉၶူဝ်း မိူၼ်ပိူၼ်ႈပေႃႉၶူဝ်းၼၼ်ႉၼႃႇ။ ပေႃးပၼ်ႇ ပေႃးတၢၼ်ႇမိူၼ်ၼင်ႇမၢၵ်ႇၶၢင်ႇပၼ်ႇၼၼ်ႉၼႃႇ မၼ်းဝၢင်းပၼ်ၼႆႉ ၸီႉတၢႆၼႆႉ ဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉ။ သိူဝ်ႈၶူဝ်းၼႆႉ ပေႃးယမ်းသဵင်ႈသဵင်ႈဢႃႈ သမ်ႉၼၢဝ်ထႅင်ႈၼႃႇ သမ်ႉယူႇလီထႅင်ႈလူး သမ်ႉပဵၼ်ဝတ်းပဵၼ်ဢႆထႅင်ႈ လၢတ်ႈၵႂၢမ်းၵေႃႈဢမ်ႇၸၢင်ႈလႆႈဢႃႈ ၶီႈမုၵ်ႈၼႆႉၵေႃႈ ဢွၵ်ႇတီႈလႂ်မႃးၵေႃႈဢမ်ႇႁူႉ။ ယိူၼ်ႉၵႂႃႇၸိူင်ႉၼႆ မွၵ်ႈၼိုင်ႈ 5 မိၼိတ်ႉၵေႃႈ မၼ်းပေႃးႁဵတ်းၵၢၼ်ယဝ်ႉၼႃႇ။ မၼ်းဢမ်ႇတၼ်းႁၼ်သင် ဢမ်ႇဝူၼ်ႉလွင်ႈၽႂ်ဢႃႈ မႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ထိုင်တီႈၵမ်းၼိုင်ႈသုတ်းမႃးၼႆႉၼႆႉ တေတၢႆတႄႉဢႃႈၼႃႇ ၵမ်းၼႆႉ ၸႂ်ၼႆႉတေၶၢတ်ႇတႄႉလူး။ ၵမ်းၼႆႉ လုၵ်ႈၼႆႉ ၽုတ်းဢွၵ်ႇမႃးၼႃႇ သၢမ်ၵေႃႉသီႇၵေႃႉၼႆႉ ၽႂ်တေတူၺ်း ပေႃးမိူဝ်းတၢႆၵႂႃႇၼႆႉ ၶဝ်ယင်းဢမ်ႇပႆႇပေႉတူဝ် ၶဝ်တိုၵ်ႉပဵၼ်လုၵ်ႈဢွၼ်ႇယူႇ။ ၵမ်းၼႆႉ မႃးဝူၼ်ႉဝႃႈ ၵဝ်မႃးႁဵတ်းၵၢၼ်တြႃးၼႆႉ ၵဝ်ယင်းယွမ်းၸုၼ်ႉဢသၢၵ်ႈၵဝ်ၼႆႉ ဢၼ်တၢင်ႇၸိူဝ်ႉတၢင်ႇလွင်ႈ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်။ ဢၼ်ၵၢၼ်တြႃးၼႆႉ မၼ်းပဵၼ်ၵၢၼ်လီလူး ၵဝ်ဢမ်ႇၸႂ်ႈႁဵတ်းၵၢၼ်မိူၵ်ႈလူး။ ၵဝ်ဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇၵႃႈၼႆႉ။ ႁဝ်းမီးပုၼ်ႈၽွၼ်းလုမ်းလႃးၶဝ် ယႂ်ႇမႃးၵေႃႈ တိူၵ်ႈတိူၵ်ႈမၼ်းတႄႉၼႆႉ ၶဝ်ၵေႃႈပဵၼ်ၵူၼ်းယွၼ်းၵိၼ်လႆႈယူႇၵႃႈ တိူၵ်ႈတိူၵ်ႈမၼ်းၼႃႇ။ ပေႃးၶဝ်ဢမ်ႇမီးပိင်ႇၺႃႇတၢင်းႁူႉၵေႃႈ ဢဝ်ၶဝ်ဝႃႈ ၶဝ်မီးၶႃမီးမိုဝ်းၵေႃႈ ၶဝ်ဢမ်ႇမေႃႁဵတ်းၵၢၼ်ၵေႃႈ ယွၼ်းၵိၼ်ၵေႃႈ ဢမ်ႇဢိုပ်းၼင်ႇၵဝ်ႇၵႃႈ။ ဝႆႉၸႂ်ၸိူင်ႉၼႆ ၶၢတ်ႇၶၢတ်ႇၸိူင်ႉၼႆ မၼ်းၸင်ႇတေၽၢၼ်ႇပူၼ်ႉလႆႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် ၸႂ်တူဝ်ၼႆႉ ဢၼ်မၼ်းတေၸႂ်တၢႆတူဝ်ၼႆႉၼႃႇ ပိူၼ်ႈႁွင်ႉဝႃႈ ၸႂ် 80 သဵၼ်ႈၼၼ်ႉ မၼ်းၶၢတ်ႇပႅတ်ႈ။ ပေႃးမၼ်းၶၢတ်ႇပႅတ်ႈယဝ်ႉၼႆၵေႃႈ လွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် တီႈပေႃႈဝုၼ်ႁဝ်းၶဵၼ်ဝႆႉၼၼ်ႉ တႅၼ်းႁဝ်းဝႆႉတၢင်းလင် ၽြႃးပဵၼ်ၸဝ်ႈ ၽၢႆႇၶႂႃၽြႃးပဵၼ်ၸဝ်ႈၼႆႉ တီႈၶဵၼ်ဝႆႉဝႃႈ ဢၼတ်ႉတသုတ်းယွတ်ႈၼၼ်ႉၼႃႇ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼတ်ႉတသုတ်းယွတ်ႈၼၼ်ႉၼႃႇ ယွတ်ႈၵေႃႈမူတ်း ပေႃးထိုင်ၸႂ်ထိုင်ၶေႃးဢႃႈ။ ထမ်းၵေႃႈလႆႈၼၼ်ႉၼႃႇ ပေႃးဝႃႈႁူႉႁၼ်ထမ်းမႃးယဝ်ႉၼႆၵေႃႈ ၶႆႈၵေႃႈႁၢႆ ယေႃးၵႃႇတီႈဢၼ်ပဵၼ်ဝတ်းပဵၼ်ဢႆဝႃႈ ပဵၼ်ၶႆႈပဵၼ်ၼၢဝ်ၼႆႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ။ တၢႆၵေႃႈလွတ်ႈသေတီႈ ဢဝ်ဢသၢၵ်ႈလႅၵ်ႈဢဝ်ၼႃႇ ၸႂ် 80 သဵၼ်ႈၼႆႉ ၵွႆဢဝ်ၼႃႇ။ ပေႃးၵွႆဢဝ်ၼႆၵေႃႈ တၢႆၵေႃႈလွတ်ႈၼႃႇ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၼၼ်ႉၼႃႇ ဢဝ်ႁၢၵ်ႈဢဝ်ႁူဝ်မၼ်းဢွၵ်ႇဢဝ်ၼႃႇ။ မၼ်းဢွၵ်ႇလႆႈသဵင်ႈၼႆၵေႃႈ မၼ်းဢွၵ်ႇၽွင်ႈဢဝ်ၼႃႇ။ ၵူဝ်ဢမ်ႇမီးၼႃႇ ၵမ်းၼႆႉ ၶီဢမ်ႇၸၢပ်ႈၼၼ်ႉၼႃႇ ဢၼ်တေႁဵတ်းႁႂ်ႈမႆႈၸႂ် ၸိူင်ႉၼႆ မၼ်းပွႆႇၽႃႈဝၢင်းလႆႈမူတ်းမူတ်းဢဝ်ၼႃႇ။ ပဝ်ႇဝႃႈ ဝဝ်ဝႃႈ ၸိူင်ႉၼႆၵႂႃႇ ပေႃးမိူၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ပေႃးဢမ်ႇမီးသင်ဢႃႈ။ ၵမ်းၼႆႉ ပေႃးၸႂ်ႁဝ်းၵႂႃႇဝူၺ်ႇၽၢၼ်ႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းဢမ်ႇမီးဢဝ်။ ၸႂ်ၼႆႉ မၼ်းပိူင်ႈပႅတ်ႈၸိူင်ႉၼၼ်။ ဢၼ်ၼႆႉၵေႃႈ ပိူဝ်ႈမၼ်းမီးတႄႉပဵၼ်တႄႉလႄႈ ဢဝ်မႃးၶႆႈၼႄၵၼ်ၵႃႈ။ ပေႃးႁဝ်းယိူၼ်ႉတႄႉၵေႃႈ မၼ်းတေထိုင်တႄႉၼင်ႇၵဝ်ႇဢႃႈ။ မၼ်းဢမ်ႇၸႂ်ႈဝႃႈ မႃးဝႃႈလႅၼ်ၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈလႆႈၽိုၵ်းမႃး တူဝ်ထူပ်းမႃးၼႆလႄႈ ဢဝ်မႃးသင်ႇသွၼ်ႁဝ်းၼၼ်ႉၼႃႇ။ ယူႇလၢႆလႄႈ ဢၼ်ႁဝ်းတေၽၢၼ်ႇလႆႈၼႆႉ ဢတ်ႉတတူဝ်ၼႆႉ ဢယေးယႂ်ႇလိူဝ်ပိူၼ်ႈ။ ပေႃးႁဝ်းၽၢၼ်ႇဢတ်ႉတလႆႈၵေႃႈ ဢၼ်တၢၼ်ႇယူတ်းသိၼ်ၼႆႉ မၼ်းတေမႃးၵမ်းၼိုင်ႈ။ ဢၼ်ႁဝ်းမီးတၢင်းမႆႈၸႂ်ဝႆႉၼၼ်ႉ လွင်ႈပေႃႈမႄႈလႄႈသင် လွင်ႈလုၵ်ႈႁဝ်းလႄႈသင်ၸိူဝ်းၼႆႉ မၼ်းတေၸၢင်ႈယႃႉႁဝ်း။ လွင်ႈဢၼ်ႁဝ်းမႆႈၸႂ်ဝႆႉ ၼႃႇၼႃႇႁႅင်းႁႅင်း ဢၼ်ႁဝ်းမီးလွင်ႈတၢင်းၶမ်ၸႂ်ဝႆႉ သေဢၼ်သေလွင်ႈ သေဢၼ်မၼ်းဢၢပ်ႈယဝ်ႉၵၢၼ်တိူဝ်ႉ ၸိူဝ်းၼၼ်ႉၵေႃႈ ႁဝ်းၵေႃႈဝႆႉၸႂ် ၸိူင်ႉၼၼ်ၼႃႇ။ မၼ်းပေႃးဝႃႈႁဝ်းဢမ်ႇၵႂႃႇၽိတ်းတိူဝ်ႉ ဢၼၼ်ႇတရိယၵမ်ႇတႄႉၵေႃႈ မၼ်းပဵၼ်ဢၼ်ႁႄႉႁပ်ႉတပ်ႉႁဝ်းၼင်ႇၵဝ်ႇ။ ပေႃးႁဝ်းၵႂႃႇၽိတ်းတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်တႄႉၵေႃႈ မေႃႁႄႉႁပ်ႉတပ်ႉႁဝ်းယူႇၼင်ႇၵဝ်ႇ။ မိူၼ်ၼင်ႇဢဝ်ၽႃႇတိၼ်ၽြႃးပဵၼ်ၸဝ်ႈ ဢွၵ်ႇလိူတ်ႈႁႃႉ ယႃႉသင်ႇၶႃႇတႅၵ်ႇပဵၼ်သွင်ႁႃႉ ၶႃႈပေႃႈၶႃႈမႄႈႁႃႉ ၶႃႈတၢႆၸဝ်ႈရႁၢၼ်းတႃႇၼႆႉ ၵၢၼ်ႉၸၼ် ၸဝ်ႈဢၼႃႇၵၢမ်ႇ ၸဝ်ႈရႁၢၼ်းတႃႇၶဝ်ဢႃႉ ၼႆတႄႉၵေႃႈ မၼ်းႁႄႉႁပ်ႉတပ်ႉလႆႈ ႁဵတ်းၸိူင်ႉၵေႃႈဢမ်ႇႁၼ်လႄႈ တြႃးၼႆႉ မၼ်းပဵၼ်ၶိူင်ႈႁႄႉႁပ်ႉတပ်ႉဢႃႉ။ ၵူၺ်းၵႃႈ လိူဝ်သေတၢင်ႇၸိူဝ်ႉတၢင်ႇလွင်ႈ မၢင်ပွၵ်ႈႁဝ်းမီးၼီႈ မၢင်ပွၵ်ႈႁိူၼ်းႁဝ်းဢမ်ႇယဝ်ႉ မၢင်ပွၵ်ႈႁဝ်းၶူဝ်းၶၢမ်ႇ ၶူဝ်းၶၢႆႁဝ်းယင်းတိုၵ်ႉမီးယူႇ မၢင်ပွၵ်ႈလုၵ်ႈႁဝ်းယင်းဢမ်ႇပႆႇပေႉတူဝ် မၢင်ပွၵ်ႈဢမူၺ်ႇႁဝ်းယင်းဢမ်ႇပႆႇလႆႈၸႅၵ်ႇ ပေႃးႁဝ်းတၢႆၵႂႃႇၼႆ တေႁဵတ်းႁိုဝ် ပေႃးတေႁဵတ်းတြႃးၼႆ တၢႆၼႆ မၼ်းတေမီးဢၼ်ၸိူင်ႉၼႆမႃးယႃႉ ႁဝ်းလူဝ်ႇလႆႈဝူၼ်ႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉ။ လုၵ်ႈႁဝ်းမီးယဝ်ႉၼႆ ၶဝ်မီးၶႃမီးမိုဝ်းယူႇ ပေႃးၶဝ်ဢမ်ႇမေႃႁဵတ်းႁႃၵိၼ်ၵေႃႈယဝ်ႉဢႃႉ ပေႃးႁဝ်းတၢႆၵႂႃႇၵေႃႈ ပိူၼ်ႈတေပဵၼ်လႆႈယူႇ ဝႆႉၸႂ်ၸိူင်ႉၼႆ။ ႁဝ်းမီးႁေႃမီးႁိူၼ်း ႁဝ်းမီးၼီႈမီးသိၼ်သေတႃႉၼႆၵေႃႈ ႁဝ်းမီးၼီႈယူႇသေတႃႉၼႆၵေႃႈ ဢၼ်ႁေႃႁိူၼ်းႁဝ်းၵေႃႈမီးယူႇလူး သင်ၸိူင်ႉၼႆၵေႃႈမီးယူႇလူးၼႆ ႁဝ်းလူဝ်ႇတတ်းတတ်းၶၢတ်ႇၶၢတ်ႇၼၼ်ႉၼႃႇ။ ယႃႇပေလင်းလေးသူင်သႆႇ ယႃႇပေမီးလွင်ႈတၢင်းတၢၼ်ႇယူတ်းသိၼ်ႇ ယႃႇပေမႆႈၸႂ်ၼၼ်ႉၼႃႇ။ ပေႃးမၼ်းထိုင်တီႈၼၼ်ႈမႃးၼႆ မၼ်းမေႃပဵၼ်ၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸႂ်ဢၼ်ႁူႉတူဝ်ၼႆႉ ဢၼ်ႁူႉၵူႈၸိူဝ်ႉၵူႈလွင်ႈၼႆႉ မၼ်းၶၢတ်ႇပႅတ်ႈဢႃႉ ဢၼ်တူဝ်ႁူႉတူဝ်ၼႆႉ။ ပေႃးတူဝ်ႁူႉတူဝ်ၼႆႉၶၢတ်ႇပႅတ်ႈယဝ်ႉၼႆၵေႃႈ ဝေႇတၼႃႇၼႆႉၶၢတ်ႇဢႃႉ ဢၼ်ၸဵပ်းဢၼ်သႅပ်ႇဢၼ်မႆႈၼႆႉ ႁၢႆၵႂႃႇသဵင်ႈသဵင်ႈဢႃႉ မီးသေဢိတ်းဢႃႉ ဢမ်ႇလိူဝ်ဢႃႉ ဢိတ်းၼိုင်ႈၵေႃႈဢမ်ႇလိူဝ်။ မိူၼ်တူဝ်ၼႆႉ မၼ်းပိဝ်ယူႇၼိူဝ်ၵၢင်ႁၢဝ် မိူၼ်ၼူၵ်ႉ ၶူၼ်ၼူၵ်ႉဢၼ်ၼႆႉ ပိဝ်ယူႇၼိူဝ်ၵၢင်ႁၢဝ်ဢႃႉ မိူၼ်ၸိူင်ႉၼၼ်ၼႃႇ။ မၼ်းဝေႇတၼႃႇ ပေႃးမၼ်းလူႉယဝ်ႉၼႆ ၸႂ်ဢၼ်ယူႇၸွမ်းတူဝ်ႁဝ်းၼႆႉ မၢၵ်ႇႁူဝ်ၸႂ်တႄႉ မၼ်းမီးယူႇမိူဝ်ႈလဵဝ်ၼႆႉ ၵိုတ်းပႅတ်ႈဢႃႉ။ မိူၼ်ၼင်ႇမၼ်းၵိုတ်းၶၢတ်ႇပႅတ်ႈၵမ်းလဵဝ်။ ပေႃးမၼ်းၶၢတ်ႇပႅတ်ႈယဝ်ႉၵေႃႈ သမ်ႉၶိုၼ်းတိုၼ်ႇၶိုၼ်းဢႃႉ။ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၼင်ႇၵဝ်ႇ။ ပေႃးမၼ်းတိုၼ်ႇၶိုၼ်းယဝ်ႉၵေႃႈ မၼ်းပဵၼ်ၵူၼ်းၵဝ်ႇဢႃႉၼႃႇ ပဵၼ်ၵူၼ်းမႂ်ႇဢႃႉ။ ၵူၼ်းၵဝ်ႇၼႆႉတၢႆပႅတ်ႈယဝ်ႉ။ ဢၵျၢင်ႉၵဝ်ႇၵူၼ်းၵဝ်ႇၼႆႉ ၵွႆပႅတ်ႈယဝ်ႉဢႃႉ မၼ်းဢမ်ႇမီးယဝ်ႉ ဢၵျၢင်ႉၵဝ်ႇၵူၼ်းၵဝ်ႇ။ ဢၼ်ၼႆႉ ပထမဢွၼ်တၢင်း တီႈလႆႈထူပ်းတြႃး ပဵၼ်ၵူၼ်းႁိူၼ်းၼႃႇ လႆႈဢဝ်မႃးလဝ်ႈသူႇၵၼ်တင်း မၢင်ၵေႃႉၵေႃႈ တေဢမ်ႇပႆႇလႆႈထွမ်ႇ မၢင်ၵေႃႉၵေႃႈ လႆႈထွမ်ႇယူႇ တီႈဢၼ်ႁဝ်းလူင်းဝႆႉၼႂ်းယူႇထုပ်ႉၼၼ်ႉ တူဝ်ထူပ်း မေႃၸၢႆးလူင်ၼႆႉ မီးဝႆႉၼႂ်းယူႇထုပ်ႉၼႃႇ။ ပေႃးဢၼ်ၸႃႉလႆႈထွမ်ႇယိၼ်းၵေႃႈ တေမီးယူႇ ဢၼ်ပႆႇလႆႈထွမ်ႇၼႆႉၵေႃႈ ပေႃးသမ်ႉၶိုၼ်းလႆႈထွမ်ႇၼႂ်းဝၼ်းမိူဝ်ႈၼႆႉ ဢၼ်ၼၼ်ႉသိုပ်ႇၵႂႃႇၼၼ်ႉတႄႉၵေႃႈ မၼ်းမီးတင်းၼမ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဵတ်းႁဵတ်းမႃးတိၵ်းတိၵ်းၵေႃႈ ဢၼ်ၼၼ်ႉၵေႃႈ ႁဝ်းဢမ်ႇလဝ်ႈဢမ်ႇလၢတ်ႈဢႃႉ ၵေႃႈဢွၼ်ၵၼ်ၵႂႃႇထွမ်ႇဢဝ်ၵေႃႈယဝ်ႉဢႃႉ တီႈၼၼ်ႈ။ ဢၼ်ၼႆႉႁဝ်းဝႃႈ တူဝ်ထူပ်းပထမ ဢွၼ်တၢင်းသုတ်းၼၼ်ႉ တႃႇတေတိုၵ်းတေႃးပႅတ်ႈ ႁူဝ်ၸႂ် ၸႂ်ပုထုၸၼႃႇ 80 သဵၼ်ႈၼႆႉၵေႃႈ တေလႆႈႁတ်းႁတ်းတႄႉတႄႉ။ ယႃႇပေၵူဝ် တေလႆႈပွႆႇ တေလႆႈဝူၼ်ႉလီလီ ယႃႇပေၵုမ်ႇၵမ်ႇမႆႈၸႂ် ဢၼ်ၼၼ်ႉဢၼ်ၼႃႈ။ ပေႃးဢမ်ႇမီးႁဝ်း ပိူၼ်ႈဢမ်ႇပဵၼ်လႆႈ။ ပေႃးႁဝ်းႁဵတ်းတြႃးတၢႆၵႂႃႇ ၽႂ်တေႁဵတ်းၸိုဝ်ႈ ၽႂ်တေတူၺ်းႁဝ်း ၽႂ်တေပေႉတူဝ် ၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၼၼ်ႉ ယႃႇပေဝူၼ်ႉတိူဝ်ႉ။ ႁႂ်ႈႁဝ်းသၢင်ႈလၢင်း ႁႂ်ႈမၼ်းယဝ်ႉယဝ်ႉၵမ်းလဵဝ်။ မၼ်းတၢႆတႄႉ ဢတ်ႉတၵူၺ်း မၼ်းတေတၢႆ။ ၸႂ်ဢတ်ႉတၼႆႉ မီးပဵၼ် 80 သဵၼ်ႈၼႆႉၵေႃႈ မၼ်းငၢႆႈငၢႆႈၼင်ႇၵဝ်ႇၼႃႇၼေႃႈ။ ပေႃးႁဝ်းဢမ်ႇႁႃလွၵ်းလၢႆး ၵူႈသၢမ်သႅၼ်းပိူင်လႄႈ ႁႂ်ႈမၼ်းၸူႉပဵၼ်ဢၼ်ၼိုင်ႈ ၵႃႈၸူဝ်ႈမၼ်းတေၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ဢမ်ႇငၢႆႈငၢႆႈၼႃႇ။ ပေႃးဢမ်ႇမီးလၢႆးမၼ်းၼၼ်ႉ ၵွပ်ႈပိူဝ်ႈသင် မၼ်းသင်ႇႁဝ်း ၽိုၼ်ႉႁႂ်ႈႁဝ်း ၼိုင်ႁႂ်ႈႁဝ်း ၸွမ်းဢူၵ်းၸွမ်းၸႂ်မၼ်းယူႇတိၵ်းတိၵ်းၼႃႇ။ တႃႇဢၼ်ႁဝ်းတေၵၢၼ်ႉမၼ်းၼႆႉ မၼ်းၼမ်ဢႃႈ။ ၵူၺ်းၵႃႈ မၼ်းမီးလၢႆးမၼ်းၼၼ်ႉၼႃႇ။ ပေႃးႁဝ်းဢမ်ႇႁူႉၵေႃႈ ႁဝ်းၵၢၼ်ႉမၼ်းတိၵ်းတိၵ်းဢႃႈ။ ပေႃးႁဝ်းႁူႉတႄႉ ဢမ်ႇၵၢၼ်ႉ။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ဢမ်ႇမျၢတ်ႈၵေႃႈ ယႃႇပေႁဝ်းသုမ်း ႁဵတ်းၵႂႃႇမၢၼ်ႇမၢၼ်ႇ ဝၼ်းၼိုင်ႈၵေႃႈဝၼ်းၼိုင်ႈ။ ဝႆႉၸႂ်ဝႃႈ ၼႂ်းလူၵ်ႈလေႃးၵႃႉၼႆႉ ဢမ်ႇမီးသင်ဢႃႈ။ မိူၼ်ႁဝ်းတူဝ်ႁဝ်းၼႆႉ ဢမ်ႇမီးသင်ၸိူဝ်းလွင်ႈဢႃႈ။ ႁဝ်းလူဝ်ႇႁတ်းၸုၼ်ႉၵႄႈ တွၼ်ႈၼင်ႇတူဝ်ႁဝ်းၵေႃႈ ၵႃႈၵႃႈတေလႆႈယွမ်းၽႃႈဝၢင်း မိူၼ်ၼင်ႇႁဝ်းၸုၼ်ႉလူႇၵူႈသၢမ်သႅၼ်းပိူင်ဢႃႈ။ ဝႆႉၸႂ်ၸိူင်ႉၼႆ ပေႉၸႂ်တၢႆ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးတြႃးမႃးထူပ်းမႃးႁၼ်ယဝ်ႉၼႆၵေႃႈ ၸုၼ်ႉၵမ်းလဵဝ် ယႃႇပေၵူဝ်။ မၢင်ၵေႃႉ မၼ်းႁႄႉၵၢၼ်တြႃးမႃးၼႆ ပေႃးတေၶၢမ်ႈဢႃႈ။ မၼ်းယၢမ်ႈမီးၼႆၵေႃႈ ပဵၼ်တပႄးပေႃႈဝုၼ် ပဵၼ်မေႃသုၽတ်ႉၼႆ ယူႇၼႂ်းၼၶွၼ်း ယူႇတီႈမႄႈႁွင်ႈသွၼ် ပဵၼ်မေႃ ပဵၼ်ၽေႃႇဢေႃႈမေႃ ပဵၼ်မေႃလူင်ၽယႃးပၢၼ်း တီႈမိူင်းပၢႆးၼၼ်ႉ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းၵေႃႈႁဵတ်းတြႃးၵေႃႈႁဵတ်းတႄႉ ပေႃးမၼ်းႁဵတ်းၵႂႃႇယဝ်ႉ မိူၼ်ၼင်ႇတီႈၶၢမ်ႈ မိူၼ်ၼင်ႇဝႃႈမႃးၼႆႉ လုၵ်ႈၽုတ်းပေႃႇမႃးဝႃႈ လုၵ်ႈမၼ်းမီးသွင်ၵေႃႉ ၽုတ်းပေႃႇမႃး ဢလူဝ်း ၵဝ်တေတၢႆလူးၼႆ ၼႆ ၵဝ်သမ်ႉပဵၼ်မေႃ ၵဝ်သမ်ႉပဵၼ်မႄႈယိင်း ၵဝ်သမ်ႉမီးလုၵ်ႈၵႃႈၼႆႉ ပေႃးၵဝ်တၢႆၵႂႃႇၼႆ ၽႂ်တေတူၺ်းၶဝ်လႃႇၼႆ ၼီႈၵဝ်ၵေႃႈယင်းတိုၵ်ႉမီးယူႇ။ ၼီႈမၼ်းမီးၼႆႉ မၼ်းမီးယွၼ်ႉသင်ၼႆ ၵွပ်ႈပိူဝ်ႈဝႃႈ မၼ်းသိုဝ်ႉတိူၵ်ႈလိၼ်ဝႆႉၶိုင်ႈၼႆႉ မၼ်းသမ်ႉဢဝ်လူႇပၼ် တီႈပတိပတ်ႉထမ်းၶွင်သႃၶႃၶွင်ၸဝ်ႈပူႇထီးႁဝ်းၼၼ်ႉ ၶိုင်ႈၼၼ်ႉမၼ်းသမ်ႉယူႇ။ ဢၼ်ၼႆႉၵေႃႈမၼ်းမႆႈၸႂ် ဢၼ်ၼႆႉၵေႃႈဢၼ်ၼိုင်ႈ ယဝ်ႉၵေႃႈမႆႈၸႂ်လုၵ်ႈမၼ်းသွင်ၵေႃႉ တိုၵ်ႉလဵၵ်ႉလဵၵ်ႉယူႇ ယင်းပႆႇပဵၼ်ဝၢဝ်ႇပဵၼ်သၢဝ်တူဝ်ၼၼ်ႉၼႃႇ။ ပေႃးဝႃႈမၼ်းၶုၵ်းၸႂ်လႆႈလုၵ်ႈမႃးယဝ်ႉၼႆၵေႃႈ ထွႆၶိုၼ်းၵမ်းလဵဝ် တေႃႇထိုင်မိူဝ်ႈလဵဝ်ဢႃႈ ႁဵတ်းၵေႃႈဢမ်ႇထိုင်ႁေပွၵ်ႈဝႃႈတီႈၼၼ်ႈၼႃႇ။ မၼ်းသေလၢႆၼႃႇ။ ပေႃးဝႃႈမၼ်းႁတ်းလႆႈၶၢမ်ႈပူၼ်ႉၼႆ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉ ၵဝ်ဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ။ မႄႈမၼ်းၵေႃႈမီးယူႇလူး။ ပေႃးဝႆႉသႂ်ႇၸိူင်ႉၼႆၵေႃႈ ၵမ်းလဵဝ်ၵူၺ်းၼၼ်ႉ ၸူဝ်ႈလဵၵ်ႉမိုဝ်းဢွၼ်ႇၵေႃႈ ၶၢမ်ႈပူၼ်ႉၵမ်းလဵဝ်။ ၵေႃႈၼႆ ထိုင်မိူဝ်ႈဝၼ်းၼၼ်ႉမႃး မႃးထူပ်းမႃးၺႃးၵၼ်ၵေႃႈ မၼ်းမႃးလဝ်ႈၼႄတူၺ်းၼင်ႇၵဝ်ႇ။ ထိုင်မိူဝ်ႈလဵဝ် ၶႃႈႁဵတ်းၸိူင်ႉၵေႃႈ ဢမ်ႇထိုင်ထႅင်ႈဢီႈပွၵ်ႈဢၼ်ၼၼ်ႉ။ မၼ်းငၢႆႈငၢႆႈၼင်ႇၵဝ်ႇၼႃႇ။ ဢၼ်ၼႆႉၵေႃႈ မၢင်ပွၵ်ႈ မိူဝ်ႈဢၼ်ႁဝ်းမီးဝႃႇသၼႃႇ မိူဝ်ႈဢၼ်ႁဝ်းမီးၸႂ်ၶႂ်ႈႁဵတ်းၼႆ ႁဵတ်းတိၵ်းတိၵ်း ယႃႇပေ ဢၼ်ပုၼ်ႈၽွၼ်းႁဝ်းမီးၵေႃႈ ႁဝ်းတေတူၺ်းယူႇၵူၺ်းၼင်ႇၵဝ်ႇၼႃႇ။ ပေႃးဝႃႈမၼ်းထိုင်တီႈတိူၵ်ႈတိူၵ်ႈမႃးၼႆၵေႃႈ ႁဝ်းတေတႅပ်းတတ်း ၼႂ်းၸႂ်ႁင်းၽႂ်ႁင်းမၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈလၢတ်ႈဢွၵ်ႇသူပ်းၼင်ႇၵဝ်ႇ။ ဢၼ်လၢတ်ႈၼႆႉ မၼ်းပေႃးသူႁဵတ်း ဢၼ်ႁဵတ်းၼႆႉ ပေႃးမၼ်းလူဝ်ႇလၢတ်ႈၼၼ်ႉၼႃႇ။ ႁဝ်းတေႁူႉတူဝ်ႁူႉၸႂ်ႁဝ်းၼၼ်ႉၼႃႇ လီတီႈသုတ်း။ ႁဝ်းတေတႅပ်းတတ်းသိၼ်ၸႂ်ႁဝ်းတၢင်းၼႂ်း လီတီႈသုတ်း။ မၼ်းလၢတ်ႈဢဝ် ထႃႈဢမ်ႇႁဵတ်းၼႆ မၼ်းပေႃးၶႅမ်ႉ။ မၢင်ၵေႃႉ မၼ်းလၢတ်ႈဢဝ်ၵၼ်ၼႃႇ ၸုၼ်ႉဢိူဝ်ႈ ၸုၼ်ႉဢိူဝ်ႈ ၽႃႈဝၢင်းဢိူဝ်ႈၼႆ ပေႃးတႄႉတႄႉမႃး သမ်ႉဢမ်ႇၸုၼ်ႉလႆႈၼင်ႇၵဝ်ႇ။ ၸွင်ႇဝႃႈ ဢၼ်လၢတ်ႈၼႆႉ ၶဝ်ဢမ်ႇႁဵတ်းလႆႈ၊ ဢၼ်ႁဵတ်းၼႆႉ ပိူၼ်ႈဢမ်ႇပေႃးလၢတ်ႈၼၼ်ႉၼႃႇ။ ပေႃးထိုင်တီႈၼၼ်ႈမႃးတႄႉ မၼ်းတေမီးမႃး။ ၵူၼ်းႁဝ်းၼႆႉ ပေႃးထိုင်တီႈၼၼ်ႈမႃးၼႆႉ မၼ်းတၢႆတႄႉဢေႃႈ။ မိူၼ်ႁဝ်းယၢမ်ႈတၢႆမႃးၵေႃႈ တၢႆတႄႉၼၼ်ႉၼႃႇ။ တၢႆယဝ်ႉၵိူတ်ႇမႂ်ႇၼၼ်ႉၼႃႇ။ ပေႃးတေဝႃႈတႄႉ ႁဝ်းၵေႃႈယၢမ်ႈယိၼ်းယူႇလူး ၵူၼ်းဢၼ်တၢႆယဝ်ႉသမ်ႉပွၵ်ႈၶိုၼ်းၼၼ်ႉ ဢၼ်ၼၼ်ႉတႄႉ ပိူၼ်ႈတၢႆပဵၼ်ၶိုၼ်းၼႃႇၼေႃႈ။ မၢင်ၵေႃႉၼႆႉ တၢႆပဵၼ်သွင်ၶိုၼ်း သၢမ်ၶိုၼ်းၼႆႉ သမ်ႉၶိုၼ်းတိုၼ်ႇမႃးၶိုၼ်း။ မၢင်ၵေႃႉတၢႆပဵၼ် 5 6 7 ဝၼ်းၵေႃႈ ၵိူတ်ႇတိုၼ်ႇမႃးၶိုၼ်းၵေႃႈမီးယူႇ။ ၵူၺ်းၵႃႈ ဢၼ်ၼႆႉဢမ်ႇၸႂ်ႈ၊ တၢႆၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵူၺ်းၼင်ႇၵဝ်ႇ။ မၼ်းသမ်ႉၶိုၼ်းတိုၼ်ႇမႃးၼႃႇ။ ၵေႃႈၼႆ ပေႃးမၼ်းတိုၼ်ႇမႃးၵေႃႈ မၼ်းၸႂ် 80 သႅၼ်ႇၼၼ်ႉ မၼ်းၵွႆပႅတ်ႈယဝ်ႉ မၼ်းမီးၸႂ်ပုထုၸၼႃႇ။ ဢၼ်ၼႆႉၵေႃႈ ႁဝ်းဝႃႈ ဢဝ်မႃးပဵၼ်ထမ်ႇမထၢၼ်း ဢဝ်မႃးပဵၼ်ႁႅင်းၸႂ် ၸဝ်ႈသင်ႇၶႃႇႁဝ်းၶဝ် ယဝ်ႉၵေႃႈ ယေႃးၵီႇယိင်းၸၢႆးႁဝ်းၶဝ် ပေႃးတေလႆႈမီးႁႅင်းဝႃႇႁႅင်းၸႂ်။ ႁဝ်းပဵၼ်ၵူၼ်းၼႆႉၵေႃႈ ၶႅၼ်းႁႃတီႈဝႃႈ မၼ်းမီးၵေႃႈ ပိူဝ်ႈမၼ်းလူဝ်ႇလႆႈၵမ်သိၼ်ၼမ်ၵႃႈႁိုဝ်။ ပေႃးႁဝ်းၽႃႈဝၢင်းလႆႈ ၶႅၼ်းငၢႆႈၼႃႇ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ လၢႆးမၼ်းၵေႃႈ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ။ ႁဝ်းတၢႆၵႂႃႇ ပေႃးႁဝ်းတၢႆၼုမ်ႇၵေႃႈ ပိူၼ်ႈၵေႃႈဢဝ်ဢၼ်မႂ်ႇဝႆႉၼင်ႇၵဝ်ႇ။ ႁၵ်ႉၵၼ်ၵေႃႈ ပိူၼ်ႈယူႇႁိူၼ်းပူၼ်ႉ 3 ဝၼ်းၵႃႈ ပိူၼ်ႈႁဵတ်းပၼ်ႁဝ်း။ ပေႃးၵႂႃႇပႅတ်ႈၵႂႃႇၽဝ်မႃးယဝ်ႉၼႆ ၵမ်းမႃႁွၼ်ဝႃႈ ၵမ်းသဵင်တႂ်ႈသဵင်ၼိူဝ်မႃး ပိူၼ်ႈပေႃးဝႃႈပဵၼ်ၽဵတ်ႇယဝ်ႉၼႃႇ ယူႇဢမ်ႇလႆႈဢၼ်ၼႆႉ။ ပၢင်းသင်ႇၶႃႇမႃးသိုပ်ႇဝႃႈ မႃးလိုပ်ႈယဝ်ႉၼႃႇ ၵမ်းၼႆႉ ႁၵ်ႉၵၼ်ၵႃႈႁိုဝ်ၵေႃႈ သမ်ႉလိုပ်ႈၵၼ်ၼင်ႇၵဝ်ႇ။ ပေႃးတေဝႃႈႁၵ်ႉၵၼ်ၼၼ်ႉၵေႃႈ ယႃႇပေဢဝ်ပႅတ်ႈလႄႈယဝ်ႉ ဢဝ်ၽင်ဝႆႉၼႆလႄႈ ႁႂ်ႈမၼ်းၽွမ်ႉ။ ပဵၼ်ၸိူင်ႉၼၼ်ၼႃႇ ႁဝ်းလႅၼ်ၵၼ်ၼႃႇ ဢၼ်ႁဝ်းႁၵ်ႉၵၼ်ၼၼ်ႉ ဝႃႈၼၼ် မၼ်းၸႂ်ႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းလူဝ်ႇၽိုၵ်းဝႆႉ၊ ပေႃးၽိုၵ်းဝႆႉယဝ်ႉၵေႃႈ ပေႃးထိုင်မၼ်းမႃးၼႆတႄႉၵေႃႈ ႁဝ်းတေလႆႈႁတ်း ႁဝ်းတေႁႃ မီးဝိထီးတႃႇတေပွႆႇၽႃႈဝၢင်းမၼ်းလႆႈ၊ ႁဝ်းလႆႈၽိုၵ်းဝႆႉၼႂ်းတူဝ်ၼႂ်းၸႂ်ႁဝ်းလီလီ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆၵေႃႈ ႁႂ်ႈႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း၊ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဢဝ်ဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။